မႂ်ႇသုင်ၶႃႈ မႂ်ႇသုင်ၼႂ်းယၢမ်း ၵၢင်ၼႂ်လႃႈဢိတ်းၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃးသႂ်ႇဝၼ်းထီႉ 15 4 လိူၼ် 2025 ၶႃႈၼေႃႈ။ မႃးတွင်ႈတၵ်ႉၵၼ်ၼႆၶႃႈၼေႃႈ။ ဢၼ်ၶဝ်တေမႃးလၢႆႉသူတ်းၼႆႉၼႆႉ တေပဵၼ်လွင်ႈၵၢၼ်သၢင်ႈလၢင်းလႄႈ လွင်ႈၵၢၼ်တႅၵ်ႈၼိူင်းၼႆႉ ပၼ်မၼ်းတေယၢဝ်းဢိတ်းၼိုင်ႈၶႃႈၼႃႇ။ မၼ်းတေဢမ်ႇပွတ်းပွတ်းမိူၼ်ၼင်ႇၼႂ်းတိၵ်ႉတွၵ်ႉၶႃႈၼေႃႈ။ မၼ်းတေလၢတ်ႈယၢဝ်းဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၶဝ်ၶႂ်ႈမႃးလၢတ်ႈတေႃႇပီႈၼွင်ႉၵူၼ်းမိူင်းတႆးၶႃႈ ဝၼ်းမိူဝ်ႈၼႆႉတႄႉၵေႃႈ လွင်ႈပိူင်ပဵၼ်ၼႂ်းပိုၼ်ႉတီႈမိူင်းၸိုင်ႈတႆးၶႃႈ ပဵၼ်ပၼ်ႁႃၵၼ်ယူႇဝၼ်းမိူဝ်ႈၼႆႉ ၼႆၼႆၼႃႇၶႃႈၼႃႇ။ လွင်ႈပဵၼ်ပၼ်ႁႃၵၼ်ၼႂ်းဝၼ်းမိူဝ်ႈၼႆႉတႄႉ ၵမ်ႈၼမ်ၼမ်ၼႆႉ တႆးႁဝ်းၶႃႈၼႆႉ ဢမ်ႇလႆႈတေႃႇသူႈတင်းပိူၼ်ႈၵႃႈႁိုဝ်ၶႃႈၼေႃႈ။ မၼ်းပဵၼ်ပၼ်ႁႃတီႈတႆးတေႃႇတႆးၶႃႈၼႆႉ တေႃႇသူႈၵၼ်ႁင်းၵူၺ်း ႁဝ်းၼင်ႇၵၼ် ဢၼ်ႁဝ်းၶႃႈလူဝ်ႇၵႂႃႇတေႃႇသူႈပိူၼ်ႈၼၼ်ႉၼႆႉ ႁဝ်းၶႃႈဢမ်ႇမီးၶၢဝ်းယၢမ်း ႁဝ်းၶႃႈလူဝ်ႇၵဝ်းၵၼ် ႁဝ်းၶႃႈလူဝ်ႇယႃႉၵၼ် လူဝ်ႇၸၼ်ၶႅင်ႈၸၼ်ၶႃၵၼ် ၼႆႉပီႈၼွင်ႉၵူၼ်းမိူင်းတႆးၶႃႈၵေႃႈ တေႁူႉၸႅင်ႈႁၼ်လႅင်းၵၼ်တင်းၽႂ်မၼ်းယူႇ ၼၼ်ႉၶႃႈၼႃႇ။ ဝၼ်းမိူဝ်ႈၼႆႉ မိူင်းၸိုင်ႈတႆးၶႃႈၼႆႉၸိုင် တၢင်းဢွၵ်ႇၶူင်းတႄႉၵေႃႈ မၼ်းယဵၼ်ယူႇ တၢင်းဢွၵ်ႇၶူင်းၼႆႉ မၼ်းယဵၼ်ယူႇသေတႃႉၼႆၵေႃႈ ၸွမ်းၼင်ႇတီႈၶဝ်လႆႈႁူႉၸၵ်းၵူၼ်းၼႂ်းပိုၼ်ႉတီႈလႄႈသင် တွင်ႈထၢမ်ၵူၼ်းၼႂ်းပိုၼ်ႉတီႈလႄႈသင်ၼႆၸိုင် ပေႃးဝႃႈၸႄႈတွၼ်ႈၵဵင်းတုင်တႄႉၵေႃႈ လႆႈဝႃႈ ပီႈၼွင်ႉၸၢဝ်းၶိူဝ်းၶႄႇၶဝ် မႃးသိုဝ်ႉဝႆႉ ဢွင်ႈတီႈဢၼ်ပႄႉပုၼ်ႈမၼ်း ဢွင်ႈတီႈဢၼ်မီးၵႃႈၶၼ် ဢွင်ႈတီႈတီႈမီးပႃႇမႆႉၼႃ ပႃႇမႆႉယႂ်ႇမႆႉလူင်ၼၼ်ႉၼႆႉ ဢွင်ႈတီႈပိုၼ်ႉတီႈသုင်သုင်ၸိူဝ်းၼၼ်ႉၶႃႈၼေႃႈ သၼ်လွႆသုင်သုင်ၸိူဝ်းၼၼ်ႉ တီႈၼမ်ႉၶႅမ်ႉၶႅမ်ႉၼၼ်ႉၼႆႉ ပီႈၼွင်ႉၸၢဝ်းၶိူဝ်းၶႄႇၶဝ် မႃးသိုဝ်ႉဝႆႉတင်းၼမ်တင်းလၢႆယဝ်ႉ တၢင်းဢွၵ်ႇၶူင်းတႄႉၶႃႈၼႃႇ။ မိူၼ်ၼင်ႇမိူင်းပူးဢွၼ်ႇ မိူင်းပူးလူင် မိူင်းပဵင်းၸိူဝ်းၼႆႉၼႆၵေႃႈ တၢင်းၼၼ်ႉၼႆၵေႃႈ သိုၵ်းတႆးႁဝ်းၶႃႈၵေႃႈ ဢမ်ႇမီးၼႆၶႃႈၼေႃႈ။ မီးသေတႃႉၵေႃႈ ဢမ်ႇတူင်ႉၼိုင်သင်ၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ လႆႈမီးလႆႈႁၼ်ၼႂ်းပျီႇတူႉၸိတ်ႉ ပီႈၼွင်ႉလႃးႁူႇၶဝ် တူင်ႉၼိုင်ၵႂႃႇမႃး တွၼ်ႈတႃႇၵူၼ်းမိူင်းတႆးတႄႉၵေႃႈ ၵမ်ႈၼမ်ၼမ်တႄႉၵေႃႈ ဢမ်ႇပေႃးလႆႈမီးလွင်ႈထၢင်ႇႁၢင်ႈသင်သေ ၵမ်ႈၼမ်ၼမ်ၵေႃႈ ပႆၵႂႃႇမိူင်းထႆးၽွင်ႈ ပႆၵႂႃႇပၢင်သၢင်း မိူင်းလႃးၽွင်ႈ ၼႆၶႃႈၼႃႇ။ ၼႆႉၵေႃႈ လွင်ႈပိူင်ပဵၼ်ၼႂ်းပိုၼ်ႉတီႈၼႂ်းမိူင်းတႆးတၢင်းဢွၵ်ႇၶူင်း ၼေႃႈ။ ယဝ်ႉၵေႃႈ လွင်ႈတီႈဝႃႈ တၢင်းဢွၵ်ႇၶူင်းၼႆႉၼႆႉ မၼ်းယဵၼ်သေတႃႉၵေႃႈ မၼ်းပဵၼ်ၼႃႈတီႈ တီႈဢၼ်ဢမ်ႇၸႂ်ႈၼႃႈတီႈသိုၵ်းၸၢဝ်းၶိူဝ်း မိူၼ်ၼင်ႇၼႃႈတီႈသိုၵ်းပီႈၼွင်ႉဝႃႉ ၼႃႈတီႈသိုၵ်းပီႈၼွင်ႉမိူင်းလႃး ၼႆသေတႃႉၵေႃႈ ၼႃႈတီႈတီႈပႃႇပဝ်ႇၸိူဝ်းၼၼ်ႉ တပ်ႉသိုၵ်းၸိုင်ႈတႆး ၶွင်ႇသီႇၶိုၼ်းၸိုင်ႈတႆး RCSS ၼႆႉၵေႃႈ ဢမ်ႇထူဝ်းၼႃႈတီႈ ဢမ်ႇထူဝ်းၼႃႈသိုၵ်းသင် ဢမ်ႇၵဵပ်းသိုၵ်းတႄႉသိုၵ်းဝႃႈသေ ဢမ်ႇဝၢင်းတမ်းၽႅၼ်ၵၢၼ်သိုၵ်းသင် တၢင်းဢွၵ်ႇၶူင်းၼႆႉၶႃႈၼႃႇ။ ၵွပ်ႈၼၼ်ၸိုင် တၢင်းဢွၵ်ႇၶူင်းၼႆႉၼႆၸိုင် ၸုမ်းၶူဝ်းလၢႆးၼႆႉၵေႃႈ ဢမ်ႇမီးဢႃႇၼႃႇသင် ဢမ်ႇမီးၽွၼ်းလီ တွၼ်ႈတႃႇတၢင်းဢွၵ်ႇၶူင်း ဢမ်ႇမီးလွင်ႈတူင်ႉၼိုင်သင် တၢင်းဢွၵ်ႇၶူင်းတႄႉတႄႉဝႃႈၼၼ်ၶႃႈၼေႃႈ။ ၼႆႉၼႃႇၵေႃႈ ပဵၼ်လွင်ႈတီႈၶႂ်ႈတွင်ႈထၢမ် လႄႈ ထၢမ်တူၺ်းၵၢင်ၸႂ်ၵူၼ်းမိူင်းတႆးၶႃႈ မိူၼ်ၵၼ်ၶႃႈၼႃႇ။ ၵႂၢင်ႈမိူင်းတႆးၶႃႈၼႆႉ တၢင်းၵႂၢင်ႈမၼ်းမီးယူႇ 65,000 လၵ်းပၼ်ႇမူၼ်း။ တၢင်းၵႂၢင်ႈမၼ်းမီးယူႇ 65,000 လၵ်းပၼ်ႇမူၼ်းၼႆႉၼႆႉ မၼ်းတေမီးမိူၼ်ၼင်ႇ ဝဵင်းလူင်လူင်တႄႉ တေမီးယူႇသၢမ်ၸႄႈဝဵင်းၼေႃႈ သၢမ်ၸႄႈတွၼ်ႈၼေႃႈ ၸႄႈတွၼ်ႈၵဵင်းတုင် ၸႄႈတွၼ်ႈလႃႈသဵဝ်ႈ ၸႄႈတွၼ်ႈတူၼ်ႈတီး ၼၼ်ႉၼႆႉပဵၼ်မိူင်းဢၼ်တီႈယႂ်ႇယႂ်ႇၼႂ်းမိူင်းတႆးႁဝ်းၶႃႈ သၢမ်ဝဵင်းလူင်ၼႆႉၶႃႈၼႃႇ။ ၵွပ်ႈၼၼ်ၼႆႉ တၢင်းဢွၵ်ႇၶူင်းၼႆႉၼႆႉ ဝႃႈတၢင်းသိုဝ်ႈမၼ်းၼႆႉ တိုဝ်ႉတၢင်းတွၼ်ႈတႃႇတေႁႂ်ႈၸၢဝ်းၶိူဝ်း သိုၵ်းၸၢဝ်းၶိူဝ်းၵဝ်း ယုင်ႈယၢင်ႈတႄႉတႄႉဝႃႈၵေႃႈ ပိူၼ်ႈၵေႃႈဢမ်ႇမီးၵႃႈႁိုဝ်။ ၵွပ်ႈဝႃႈ ၼႃႈတီႈပီႈၼွင်ႉပၢင်သၢင်းၼႆႉၵေႃႈ ၼႃႈတီႈပိူၼ်ႈၵေႃႈ တႅပ်းတတ်းပၼ်ပုတ်းပုတ်းၶႃႈယဝ်ႉ။ ၼႃႈတီႈမိူင်းသၼ်ႇမိူင်းတူၼ်ၵေႃႈ ၼႃႈတီႈပီႈၼွင်ႉ 171 ၵေႃႈ ပိူၼ်ႈပေႃးႁူႉဝႆႉဝႃႈ ၼႃႈတီႈၶဝ်ႁွတ်ႈထိုင်တီႈလႂ်။ ၵူၺ်းၵႃႈ ၼွၵ်ႈသေၼႃႈတီႈ 171 ၼွၵ်ႈသေၼႃႈတီႈပၢင်သၢင်း ၼွၵ်ႈသေၼႃႈတီႈမိူင်းလႃးၼႆႉ ဝႃႈတၢင်းသိုဝ်ႈမၼ်းပဵၼ်ၼႃႈတီႈ SSA မၢတ်ႈဝႃႈတၢင်းသိုဝ်ႈပဵၼ်ၼႃႈတီႈၶွင်ၸုမ်းၶူဝ်းလၢႆး လူဝ်ႇလႆႈတူင်ႉၼိုင်ၵႂႃႇမႃး လူဝ်ႇလႆႈဝၢင်းၽႅၼ်ၵၢၼ် တမ်းဝၢင်းၽႅၼ်ၵၢၼ်သိုၵ်းယဝ်ႉ ဝႃႈတၢင်းသိုဝ်ႈမၼ်းၶႃႈၼေႃႈ။ ဢမ်ႇၵႂႃႇသုၵ်ႉသၵ်ႉတင်းပီႈၼွင်ႉဝႃႉ ဢမ်ႇဝႃႈသင်၊ ဢမ်ႇၵႂႃႇသုၵ်ႉသၵ်ႉတင်းပီႈၼွင်ႉမိူင်းလႃး ၶႃႈဢမ်ႇဝႃႈသင်။ တႄႉၶဝ်ပႅၵ်ႇၸႂ်ႁဵတ်းသင်လႄႈ ၼႃႈတီႈတၢင်းဢွၵ်ႇၶူင်းၼႆႉ ဢၼ်တီႈဢမ်ႇၸႂ်ႈၼႃႈတီႈပီႈၼွင်ႉ 171 ပီႈၼွင်ႉဝႃႉ ဢမ်ႇၸႂ်ႈၼႃႈတီႈပီႈၼွင်ႉပၢင်သၢင်း ဢမ်ႇၸႂ်ႈၼႃႈတီႈပီႈၼွင်ႉမိူင်းလႃးၼၼ်ႉ ႁဵတ်းသင်လႄႈ ၶူဝ်းလၢႆးသမ်ႉ ဢမ်ႇၽႅၼ်ၵၢၼ်သိုၵ်းသင် ဢမ်ႇၽႅၼ်ၵၢၼ်သိုၵ်း ဢမ်ႇပၵ်းတပ်ႉသိုၵ်းသင် ဢမ်ႇထူဝ်းၼႃႈသိုၵ်းသင်။ ဢၼ်ၼႆႉပဵၼ်လွင်ႈတီႈၶဝ်လၢၵ်ႇလၢႆးလႆႈမႃး လၢၵ်ႇလၢႆးလႆႈ ဢမ်ႇပႅၵ်ႇၸႂ်ၸွမ်းတႄႉတႄႉ လွင်ႈတၢင်းဢွၵ်ႇၶူင်းၼႆႉၶႃႈၼႃႇ။ ၵေႃႈလႆႈႁဝ်းၶႃႈမႃးတူၺ်းထႅင်ႈ မိူၼ်ၼင်ႇတၢင်းႁူဝ်မိူင်းၼႆႉၵေႃႈ ႁူဝ်မိူင်းၼႆႉပဵၼ်ၼႃႈတီႈၵဝ်ႇၶွင်ၸုမ်းၸဝ်ႈယွတ်ႈသိုၵ်းၶဝ်။ ႁူဝ်မိူင်းၼႆႉၵေႃႈ လႆႈဝႃႈပဵၼ်ၼႃႈတီႈတီႈၸမ်တင်းလွႆတႆးလႅင်း။ ႁူဝ်မိူင်းၼႆႉၵေႃႈ ဝႃႈတီႈပဵၼ် ဝႃႈတၢင်းသိုဝ်ႈမၼ်းပဵၼ်ၼႃႈတီႈတီႈသဵၼ်ႈတၢင်းၶဝ်ႈဢွၵ်ႇမိူင်းထႆး ၵၢၼ်ၵႃႉၶၢႆတႃႈသူပ်းတဵင်းၼႂ်းတၢင်းမိူင်းထႆး။ မိူင်းတႆးပွတ်းၸၢၼ်းၼႆႉ ၵမ်ႈၼမ်ၼမ်ၼႆႉ မၼ်းတေယဝ်ႉသဵၼ်ႈတၢင်းတႃႈသူပ်းတဵင်းၼႂ်းတၢင်းႁူဝ်မိူင်းၼႆႉ ၵၢၼ်ၵႃႉၶၢႆၵႂႃႇမိူင်းထႆးၼႆႉ။ တႄႉႁဵတ်းသင်ၼႆ ၸဝ်ႈယွတ်ႈသိုၵ်းၶဝ်ၼႆႉ သမ်ႉၶဝ်ဢမ်ႇပူၵ်းပွင်သင် တၢင်းပွတ်းတွၼ်ႈတၢင်းႁူဝ်မိူင်းၼႆႉ ဢမ်ႇပူၵ်းပွင် ဢမ်ႇၶဝ်ႈၵုမ်းထိင်းၶိုၼ်းၼႃႈတီႈတၢင်းႁူဝ်မိူင်း ဢမ်ႇၶဝ်ႈၵုမ်းထိင်းၶိုၼ်းၼႃႈတီႈတၢင်းႁူဝ်မိူင်း ယွၼ်ႉပိူဝ်ႈသင်ၼႆ ၶဝ်ဢမ်ႇပွင်ႇၸႂ်လွင်ႈၼႆႉ။ ပေႃးတေဝႃႈ ယွၼ်ႉပိူဝ်ႈပျီႇတူႉၸိတ်ႉမႁႃႇၵျႃႇၼႆႉ ပျီႇတူႉၸိတ်ႉမႁႃႇၵျႃႇၼႆႉ ႁဝ်းဝႃႈၸႂ်ႈပျီႇတူႉၸိတ်ႉမႁႃႇၵျႃႇ ၵူၺ်းဝႃႈၶဝ်ႁူႉယူႇဝႃႈ ၶဝ်လႆႈဢဝ်ငမ်းယဵၼ်ၵႂႃႇယဝ်ႉ ၶဝ်ဢမ်ႇၸႂ်ႈတိုၵ်းဢဝ်ဝၢၼ်ႈဢဝ်မိူင်းယဝ်ႉ။ တႄႉႁဵတ်းသင်လႄႈ ၸုမ်းၶူဝ်းလၢႆးသမ်ႉ ဢမ်ႇၶဝ်ႈၵုမ်းထိင်းၶိုၼ်းတၢင်းႁူဝ်မိူင်းၶိုၼ်း ဢမ်ႇၵုမ်းထိင်းသဵၼ်ႈတၢင်းၵၢၼ်ၵႃႉၶၢႆသဵၼ်ႈတၢင်းႁူဝ်မိူင်းၼႆႉ တၢင်းမႄႈႁွင်ႈသွၼ်ၼႆႉ ပေႃးဝႃႈၵႂႃႇၵုမ်းထိင်းတႃႈၶီႈလဵၵ်းၶဝ် သၢမ်ၸဵင်ႇၶမ်းၶဝ် ၵဵင်းလႃႈပႃႇလႅဝ်းၶဝ် တင်းႁူဝ်မိူင်းၶဝ်ၸိူဝ်းၼၼ်ႉ ဢမ်ႇၸႂ်ႈၵၢၼ်ၸိူဝ်ႉၸၢတ်ႈၶႃႈ။ ၼႆႉၶႃႈဢမ်ႇပွင်ႇၸႂ်ၸွမ်း လၢႆးႁဵတ်းလၢႆးသင်ၶွင်ပီႈၼွင်ႉၶူဝ်းလၢႆးတႄႉတႄႉဝႃႈၶႃႈၼႃႇ။ ယဝ်ႉၵေႃႈ လွင်ႈၵၢၼ်ၸိူဝ်ႉၸၢတ်ႈၼႆႉ ပေႃးၶႃႈတိုၵ်းသူၼ်းႁႂ်ႈၵူၼ်းမိူင်းတႆး ယႃႇပေဢွၵ်ႇဝၢၼ်ႈဢွၵ်ႇမိူင်း ႁႂ်ႈယူႇပႂ်ႉဝၢၼ်ႈပႂ်ႉမိူင်း ၸွႆႈၵၼ်ထိင်းဝၢၼ်ႈထိင်းမိူင်းၼႆႉ ၼႆႉၵေႃႈဢမ်ႇၸႂ်ႈၵၢၼ်ၸိူဝ်ႉၸၢတ်ႈၶႃႈ။ ပေႃးပၢႆႈၵႂႃႇယူႇမိူင်းထႆးယဝ်ႉ ႁဵတ်းၵိၼ်ၶီႈၶႃႈပိူၼ်ႈ မိူင်းပိူၼ်ႈယဝ်ႉၼႆ ၵၢင်ၼႂ်မိူင်းလႅင်းမႃးၵေႃႈ လူဝ်ႇႁႂ်ႈၶီႈၶႃႈပိူၼ်ႈ ၼႆႉၸွင်ႇႁွင်ႉၵၢၼ်ၸိူဝ်ႉၸၢတ်ႈၶႃႈ။ ၵူၼ်းတီႈၶၢမ်ႇပဵၼ်ၶၢမ်ႇတၢႆ ၸုၼ်ႉပဵၼ်ၸုၼ်ႉတၢႆ ယူႇၼႂ်းမိူင်းတႆးသေ ၵႅတ်ႇၶႄၽႅၼ်ႇလိၼ်ၵိူတ်ႇ ၵႅတ်ႇၶႄဝဵင်းၵိူတ်ႇဝဵင်းၼွၼ်းၽႂ်မၼ်းၼၼ်ႉ ၼႆႉဢမ်ႇၸႂ်ႈၵၢၼ်ၸိူဝ်ႉၸၢတ်ႈၶႃႈ။ ၼႆႉၶဝ်ၶႂ်ႈထၢမ်တႄႉတႄႉ ၵူၼ်းၸိူဝ်းႁွတ်ႈၽဵဝ်ႈၵႂႃႇတၢင်းမိူင်းပိူၼ်ႈသေ ဢွၼ်ဢွၵ်ႇမႃးသႄႉၼႄၵူၼ်းယူႇဝၢၼ်ႈယူႇမိူင်းတႆးၶဝ် ယူႇတီႈတိၵ်းၼၼ်ႉၼႃႇ။ ဢၼ်ၼႆႉၼႆႉၸိုင် ၶဝ်ၶႂ်ႈပီႈၼွင်ႉၵူၼ်းမိူင်းတႆးၶႃႈ မေႃထတ်းထွင်ၼႆႉ မေႃဝူၼ်ႉတူၺ်းလီလီ ဢမ်ႇၸႂ်ႈၶႃႈ။ ပေႃးၼင်ႇသိုဝ်ႈမၼ်း လွင်ႈၵၢၼ်ထတ်းထွင်ၼႆႉ မၼ်းယၢပ်ႇသင်သေၶႃႈၼႆႉ မၼ်းယၢပ်ႇသင်သေၵႃႈ လွင်ႈၸိူဝ်းၼႆႉၼႆၶႃႈၼႃႇ။ ပေႃးဝႃႈၼႃႈတီႈၽႂ်ၼႃႈတီႈမၼ်းၸိုင် တိုၼ်းဢမ်ႇၽွမ်ႉၵၼ်လႆႈၶႃႈယဝ်ႉ ပီႈတႆးဢွၼ်ႇ။ ၵွပ်ႈပိူဝ်ႈမၼ်းဢမ်ႇၽွမ်ႉၵၼ်လႆႈ ၶဝ်ၸင်ႇႁၼ်ထိုင်ဝႃႈ ႁဝ်းယူႇၽႂ်ယူႇမၼ်း ထႃႈဢွၼ်တၢင်းသေၵွၼ်ႇ။ မၼ်းမိူၼ်ၼႆ မၼ်းမိူၼ်ၼင်ႇၸိူဝ်းၼႃႇ မၼ်းမိူၼ်ၼင်ႇၵူၼ်းပဵၼ်ၼႃႈႁိူၼ်းလင်ၼိုင်ႈ ႁဝ်းသမ်ႉမီးလုၵ်ႈၸွမ်းၵၼ်ဝႆႉၼႆ ပေႃႈမႄႈသမ်ႉဢမ်ႇမႅၼ်ႈၵၼ် လုၵ်ႈလၢင်းသမ်ႉတေႁိုဝ်လႃႇ။ လုၵ်ႈလၢင်းၼႆႉ ႁဝ်းဝႃႈ ပေႃႈမႄႈၸွႆႈၵၼ်လဵင်ႉလႄႈ ပႅၵ်ႉသမ်ႉဝႃႈ ပေႃႈမႄႈၼႆႉ ပႆႇမႃးဢဝ်ၵၼ်ၶိုၼ်းလႆႈသေတႃႉၵေႃႈ လုၵ်ႈလၢင်းၼႆႉ ႁဝ်းၸွႆႈၵၼ်လဵင်ႉလႄႈ ႁဝ်းၸွႆႈၵၼ်တူၺ်းလႄႈ ဢမ်ႇၸႂ်ႈႁႃႉ။ ပေႃးဝႃႈႁဝ်းၶႃႈၸွႆႈၵၼ်လဵင်ႉ ၸွႆႈၵၼ်တူၺ်းၼႆၸိုင် မၼ်းတေပဵၼ်ၽွၼ်းလီ တွၼ်ႈတႃႇလုၵ်ႈလၢင်းလႄႈ ၼႃႈႁိူၼ်းႁဝ်းယူႇ။ ပႅၵ်ႉသမ်ႉဝႃႈ ႁဝ်းသွင်ၵေႃႉ ဢမ်ႇယူႇၸွမ်းၵၼ်လႆႈသေတႃႉၵေႃႈ ဢမ်ႇၸႂ်ႈၶႃႈ။ ၸွင်ႇမၼ်းၸႂ်ႈၶႃႈ။ ၼႆၶႃႈၼႃႇ။ ဢၼ်ၼႆႉသမ်ႉၸႂ်ႈ တိုၵ်ႉတႅၼ်းတီႈဝႃႈ ႁဝ်းၶႃႈပႆႇၽွမ်ႉၵၼ်လႆႈသေတႃႉၵေႃႈ ႁဝ်းယူႇၽႂ်ယူႇမၼ်းသေၵေႃႈ ႁဵတ်းၵၢၼ်ပုၼ်ႈၽွၼ်း တွၼ်ႈတႃႇၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း။ ၶူဝ်းလၢႆးၵေႃႈ ပူၵ်းပွင်ၼႃႈတီႈၶူဝ်းလၢႆး၊ ၶူဝ်းၶဵဝ် ပူၵ်းပွင်ၼႃႈတီႈၶူဝ်းၶဵဝ်ၵေႃႈလႄႈ ဢၼ်ၸွမ်းလႅၼ်လိၼ် ၼႃႈတီႈတေႃႇၼႃႈၵၼ်ၸိူဝ်းၼၼ်ႉ ႁဝ်းယူႇၽႂ်ယူႇမၼ်းသေၵွၼ်ႇလႄႈ ၶူဝ်းလၢႆးၵေႃႈ ယူႇတၢင်းၸၢၼ်းတၢင်းၵႃးလူင်လႄႈ ၶူဝ်းၶဵဝ် ယူႇတၢင်းႁွင်ႇသဵၼ်ႈတၢင်းၵႃးလူင်လႄႈ ယဝ်ႉၵေႃႈ တီႈၼႆႈၵေႃႈ ဢမ်ႇလူဝ်ႇလႆႈဝႆႉႁႅင်းသိုၵ်းသင်ၼမ်။ ပွတ်းႁွင်ႇၵေႃႈ လူဝ်ႇဝႆႉႁႅင်းသိုၵ်းၼမ်တၼ်း၊ ပွတ်းၸၢၼ်း လူဝ်ႇဝႆႉႁႅင်းသိုၵ်းၼမ်တၼ်း။ ဢၼ်ႁႅင်းသိုၵ်းၼမ်ၼမ် ႁဝ်းလူဝ်ႇဢဝ်ၵႂႃႇ မိူၼ်ၼင်ႇပွတ်းႁွင်ႇၵေႃႈ လူဝ်ႇဢဝ်ၶိုၼ်ႈမိူဝ်း သီႇပေႃႉ ၵျွၵ်ႉမႄး သႅၼ်ဝီ လႃႈသဵဝ်ႈ မူႇၸေႊ ၼမ်ႉၶမ်း မူင်းၵုတ်ႈ မိူင်းမိတ်ႈၼႆႉ တင်းတပ်ႉသိုၵ်းၸိုင်ႈတႆး လူဝ်ႇဢဝ်ႁႅင်းသိုၵ်းၵႂႃႇတင်းၼၼ်ႉၼမ်ၼမ် ၵႂႃႇၼင်ႇသိုဝ်ႈမၼ်း ဢမ်ႇၸႂ်ႈႁႃႉ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ တင်းၶွင်ႇသီႇၶိုၼ်းၸိုင်ႈတႆး ၸုမ်းၶူဝ်းလၢႆးၵေႃႈ တႅၼ်းတီႈလူဝ်ႇဢဝ်ႁႅင်းသိုၵ်းၼႆႉ ၵႂႃႇတၢင်းဢွၵ်ႇၶူင်းၼမ်ၼမ်၊ ၼႃႈတီႈတၢင်းဢွၵ်ႇၶူင်းၼႆႉၵေႃႈ ဢၼ်တီႈသိုၵ်းတႆးပႆႇႁွတ်ႈပႆႇထိုင် မီးၼမ်ၼႃႇ။ ယဝ်ႉၵေႃႈ တႅၼ်းတီႈလူဝ်ႇဢဝ်ႁႅင်းသိုၵ်းတႆးၶူဝ်းလၢႆးၼႆႉ လူင်းၵႂႃႇၵုမ်းထိင်းပၼ် ပီႈၼွင်ႉၵူၼ်းမိူင်းတႆးပွတ်းၸၢၼ်း မိူၼ်ၼင်ႇ သီႇသႅင်ႇ ပၢင်လွင်း ႁူဝ်ပူင်း မိူင်းပၢႆး ၽႆႇၶုၼ်ၼႆႉ လီလႆႈၵႂႃႇတၢင်းၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် သိုၵ်းတႆးပႆႇႁွတ်ႈပႆႇထိုင်ၶဝ်လႄႈ မိူၼ်ၼင်ႇတၢင်းသီႇပေႃႉ ၵျွၵ်ႉမႄးၼႆႉ သိုၵ်းတႆးၶူဝ်းလၢႆးဢမ်ႇမီးၵေႃႈ SSA ၶူဝ်းၶဵဝ်ၶဝ်မီးဝႆႉယဝ်ႉ။ မိူၼ်ၼင်ႇတၢင်းလၢႆးၶႃႈၵေႃႈ ၶူဝ်းလၢႆးဢမ်ႇမီးၵေႃႈ ၶူဝ်းၶဵဝ်မီးဝႆႉယဝ်ႉ။ မိူၼ်ၼင်ႇၵျွၵ်ႉၵူႈဢၢင်ႇတေႃးၵေႃႈ ၶူဝ်းလၢႆးဢမ်ႇမီးၼႆၵေႃႈ ၶူဝ်းၶဵဝ်မီးဝႆႉယဝ်ႉ။ တိုၵ်းတီႈ လၢတ်ႈတီႈတိုၵ်းမၼ်းၵေႃႈ ၵမ်ၶီႈၶႅၼ်းသေ ၵမ်တူတ်း ဢမ်ႇၸႂ်ႈၶႃႈ။ ၶႅၼ်းလိူဝ်သိုၵ်းပိူၼ်ႈယူႇၼႃႇ သိုၵ်းတႆးၵေႃႈယူႇဝႆႉၶႃႈၼႃႇ လီသေဢမ်ႇလီသေ ပဵၼ်သိုၵ်းတႆးၶႃႈလူး။ ၵွပ်ႈၼၼ် ႁဝ်းၶႃႈလူဝ်ႇလႆႈ ၵွင်လင် ဢိင်လင်ၵၼ်သေ ဝဵၼ်ႇၼႃႈၸူးၽူႈၶဵၼ် ဝဵၼ်ႇၼႃႈၶႂၢၵ်ႈၼႃႈတီႈမႃး ဝႃႈတင်းသိုဝ်ႈမၼ်း။ ဢၼ်ၼႆႉသမ်ႉဢမ်ႇၸႂ်ႈ ဢၼ်လူဝ်ႇၶႂၢၵ်ႈၼႃႈတီႈသမ်ႉ ၵႂႃႇၶႂၢၵ်ႈၼႃႈတီႈသမ်ႉ မႃးႁိမ်ၵၼ် တင်းမိူင်းၵိုင် တင်းလၢႆးၶႃႈၼႆႉ ၶႃႈဝႃႈတႄႉ သိုၵ်းဢၼ်တီႈဢွၵ်ႇၶေႃႈၸီႉသင်ႇႁႂ်ႈၵၢင်မၢၵ်ႇႁၢင်ႈမၢၵ်ႇ ၶႃႈဝႃႈဝၼ်းၼႆႉ ၶႃႈဝႃႈသိုဝ်ႈၼႃႇ ၶႃႈဢမ်ႇၸႂ်ႈၶဝ်ႈၶၢင်ႈတင်းလၢႆ။ ၶႃႈၶႂ်ႈလၢတ်ႈဝႃႈ ၸုမ်းၶူဝ်းလၢႆးၼႆႉ ႁဵတ်းၵၢၼ်ဢမ်ႇၸႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈတႃႇၸိူဝ်ႉၶိူဝ်း ႁဵတ်းၵၢၼ်ၵဝ်းတႆးၵူၺ်း။ ဝႃႈတင်းသိုဝ်ႈမၼ်း ၶဝ်ဢမ်ႇလူဝ်ႇလႆႈၶဝ်ႈမႃးႁၢင်ႈမၢၵ်ႇၵၢင်မၢၵ်ႇ ဢမ်ႇလူဝ်ႇလႆႈမႃးပွႆႇမၢၵ်ႇသႂ်ႇၼႂ်းၼႃႈတီႈ SSA တီႈၼႃႈတီႈ SSA တိုၵ်းသိမ်းလႆႈၼၼ်ႉ ဢမ်ႇၸႂ်ႈဢႃႈ။ ၶဝ်တိုၵ်းသိမ်းလႆႈသေတႃႉၵေႃႈ ပဵၼ်ၼႃႈတီႈတပ်ႉသိုၵ်းတႆးၶႃႈၵူၺ်းၶႃႈလႄႈ။ ၵွပ်ႈၼၼ် ႁဝ်းၵိုင်ႇလႄႈၵိုတ်းယင်ႉတေႃႇၵၼ်ၼႃႇ လွင်ႈႁဝ်းပီႈၼွင်ႉၽိတ်းၵၼ်ၼႃႇ ဝၼ်းမိူဝ်ႈၼႆႉ ဝၢၼ်ႈမိူင်းႁဝ်းတေလူႉတေၵွႆ တေၸူမ်တေႁၢႆဢႃႈ။ ၶူဝ်းလၢႆးၵေႃႈ သမ်ႉဝႆႉၼမ်ႉၼၵ်းသင် တင်းၼႃႈတီႈတၢင်ႇတီႈ သမ်ႉမႃးဝႆႉၼမ်ႉၼၵ်းတင်းလၢႆးၶႃႈၶဝ် ၵုၼ်ပွၼ်သၼိၼ်းၶဝ် ၵျွၵ်ႉၵူႈဢၢင်ႇတေႃးၼႆႉ။ ၵွပ်ႈၼၼ်ၼႃႇ ၶႃႈၸင်ႇပႅၵ်ႇၸႂ် ယွၼ်ႉသင်မိူင်းတႆးၼႆႉ ၵွပ်ႈသင်လႄႈ မိူင်းတႆးၼႆႉ ၶူဝ်းလၢႆးၶဝ်မႃးႁဵတ်းၸိူင်ႉၼႆ။ မိူင်းတႆးၼႆႉ ပေႃးဝႃႈတိုၵ်းတင်းလၢႆးၶႃႈ တင်းၵုၼ်ပွၼ်သၼိၼ်း ၸင်ႇႁွင်ႉဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈၶႃႈၼႆ ၶႃႈၵေႃႈၶႂ်ႈထၢမ်ၶူဝ်းလၢႆးယူႇ။ သင်ၶူဝ်းလၢႆးၶဝ် ဢဝ်ႁႅင်းသိုၵ်းၵႂႃႇၵုမ်းထိင်း တၢင်းပွတ်းတွၼ်ႈ တၢင်းဢွၵ်ႇၶူင်း တႃႈၶီႈလဵၵ်းၶဝ် သၢမ်ၸဵင်ႇၶမ်းၶဝ် ၵဵင်းလၢပ်ႈပႃႇလႅဝ်းၶဝ် ၵဵင်းတုင်ၶဝ် ၸွမ်းၼင်ႇတၢင်းႁူဝ်မိူင်းၶဝ် မႄႈဢေႃးၶဝ် တႃႈသူပ်းတဵင်းၶဝ် ၸိူဝ်းၼႆႉၸိုင် ပေႃးၶူဝ်းလၢႆးၵႂႃႇၵုမ်းထိင်းၸိူဝ်းၼႆႉၸိုင် ဢမ်ႇၸႂ်ႈၵၢၼ်ၸိူဝ်ႉၸၢတ်ႈၶႃႈလူး။ ဢမ်ႇၸႂ်ႈၵၢၼ်ၸိူဝ်ႉၸၢတ်ႈၶႃႈ။ ပေႃးႁဵတ်းၸိူင်ႉၼၼ်ၸိုင် ႁဝ်းပီႈၼွင်ႉၵေႃႈ ဢမ်ႇလႆႈၽိတ်းၵၼ်။ ၶူဝ်းၶဵဝ်ၵေႃႈ ႁွတ်ႈထိုင်တၢင်းၼမ်ႉမူလႄႈ တၢင်းလၢႆးၵၢမ်ၵူၺ်း၊ ၶူဝ်းၶဵဝ်ၵေႃႈ ဢမ်ႇၵႂႃႇၼမ်ႉၸၢင်ၼႆ။ ႁွတ်ႈထိုင်တၢင်းၵျွၵ်ႉၵူႈဢၢင်ႇတေႃးၵေႃႈ တီႈၼၼ်ႈၵူၺ်း၊ ၶူဝ်းၶဵဝ်ၵေႃႈ ဢမ်ႇၵႂႃႇၵဝ်းၶူဝ်းလၢႆး တၢင်းဢွၵ်ႇတၢင်းသင်ဢႃႈ။ ပေႃးႁဵတ်းၸိူင်ႉၼၼ် မၼ်းဢမ်ႇၸႂ်ႈၵၢၼ်ၸိူဝ်ႉၸၢတ်ႈၶႃႈလူး။ ပေႃးဢမ်ႇလႆႈၽိတ်းၵၼ် ဢမ်ႇလႆႈဢဝ်ၵၼ်တၢႆၼႆ ဢမ်ႇၸႂ်ႈၵၢၼ်ၸိူဝ်ႉၸၢတ်ႈၶႃႈ။ ၶႃႈၶႂ်ႈထၢမ်ၸုမ်းၶူဝ်းလၢႆးၵႄႈလွင်ႈၸိူဝ်းၼႆႉ။ ပေႃးလၢတ်ႈမႃးၼႃႈတီႈၵဝ်ႇၼႃႇ၊ ပေႃးဝႃႈလၢတ်ႈၼႃႈတီႈၵဝ်ႇၼႆၸိုင် မိူင်းၸိုင်ႈတႆးၼႆႉ တပ်ႉသိုၵ်းၸိုင်ႈတႆး SSA ၼႆႉ ၵေႃႇတင်ႈမႃးဢွၼ်တၢင်းပိူၼ်ႈဢႃႈ။ ၼႂ်းမိူင်းၸိုင်ႈတႆးၼႆႉ ပဵၼ်ၼႃႈတီႈၵဝ်ႇၶွင် SSA တင်းသဵင်ႈဢႃႈ။ ၶူဝ်းလၢႆးၵေႃႈ မႃးၵမ်းလိုၼ်းၵူၺ်း၊ MT ၵေႃႈ မႃးၵမ်းလိုၼ်းၵူၺ်း၊ ၸဝ်ႈၵွၼ်းၸိူင်းၵေႃႈ မႃးၵမ်းလိုၼ်းၵူၺ်း။ ၼႂ်းမိူင်းၸိုင်ႈတႆးၼႆႉ ပဵၼ်ၼႃႈတီႈၶွင် SSA တင်းသဵင်ႈဢႃႈ။ ၵွပ်ႈဝႃႈ တပ်ႉသိုၵ်းၸိုင်ႈတႆး SSA လႆႈၵေႃႇတင်ႈမႃးတင်းပိူၼ်ႈ ပေႃးဝႃႈၼႃႈတီႈၵဝ်ႇ ပေႃးတေမၢင်ႇလၢတ်ႈၼႃႈတီႈၵဝ်ႇၼႆၸိုင် ၼႂ်းၶၼႃႇပီႈၼွင်ႉၵူၼ်းမိူင်းတႆးၶႃႈ ၵွပ်ႈၼၼ် ႁဝ်းၶႃႈလူဝ်ႇလႆႈႁူႉၶိုတ်းတၼ်း လွၵ်းလၢႆးၸုမ်းႁဵတ်းၵၢၼ်ၸိူဝ်ႉၸၢတ်ႈၸိူဝ်းၼႆႉ ၵမ်ႈၽွင်ႈႁဵတ်းၵိၼ်ၵၢၼ်ၸိူဝ်ႉၸၢတ်ႈၵူၺ်း ဢမ်ႇၸႂ်ႈႁဵတ်းၸိူဝ်ႉၸၢတ်ႈ ႁဵတ်းၵၢၼ်ၸိူဝ်ႉၸၢတ်ႈ ၼႃႇ။ ဢၼ်ၵဝ်ၶႃႈလၢတ်ႈပၼ်သၢၼ်လၢင်းပၢၼ်ၼႆႉ ပီႈၼွင်ႉၶႃႈ ဢွၼ်ၵၼ်ဢဝ်ၵႂႃႇဝူၼ်ႉတူၺ်းလီလီ ထတ်းထွင်တူၺ်းလီလီ။ ပေႃးဝႃႈဢမ်ႇမႃးတိုၵ်းတီႈမိူင်းၵိုင်ၼႆႉ ဢမ်ႇၸႂ်ႈၵၢၼ်ၸိူဝ်ႉၸၢတ်ႈယဝ်ႉႁႃႉ။ ၼႆႉပဵၼ်ၶေႃႈၶႂ်ႈထၢမ်ထိုင်ၸုမ်းၶူဝ်းလၢႆး။ ပေႃးဢမ်ႇမႃးတိုၵ်းတီႈတၢင်းၵျွၵ်ႉၵူႈဢွင်ႇတေႃႇၼႆႉ ပေႃးဝႃႈဢမ်ႇႁဵတ်းၵၢၼ်ၸိူဝ်ႉၸၢတ်ႈယဝ်ႉၶႃႈႁႃႉ။ ပေႃးဝႃႈတိုၵ်းတၢင်းသီႇသႅင်ႇပၢင်လွင်းၼႆႉ ဢမ်ႇၸႂ်ႈၵၢၼ်ၸိူဝ်ႉၸၢတ်ႈၶႃႈႁႃႉ။ ပေႃးဝႃႈမႃးတိုၵ်းတၢင်းၵျွၵ်ႉၵူႈဢွင်ႇတေႃႇ မႃးတိုၵ်းတႆးတေႃႇတႆး ၸွင်ႇႁွင်ႉၵၢၼ်ၸိူဝ်ႉၸၢတ်ႈၼႆ ၵဝ်ၶႂ်ႈထၢမ်ထိုင်ၶိင်းယွတ်ႈသိုၵ်းၼႃႇ ၶိင်းယွတ်ႈသိုၵ်းယူႇၶႃႈၼႃႇ။ ၶႃႈဢမ်ႇပွင်ႇၸႂ်သေဝၼ်းမိူဝ်ႈၼႆႉ။ ၼႃႇ မၼ်းဢလႃးၶႃႈ ဝၼ်းမိူဝ်ႈၼႆႉ မၼ်းဢလႃးၼႃႇၶႃႈ ပႅၵ်ႇၸႂ်တႄႉတႄႉၶႃႈၼႆႉ။ သမ်ႉမႃးလၢတ်ႈသင် ဝၼ်းမိူဝ်ႈၼႆႉ ၸုမ်းၶူဝ်းလၢႆးၼႆႉ ဢမ်ႇလၢတ်ႈသင်သေမဵဝ်းၶႃႈ။ တေလၢတ်ႈလူင်းၵႂႃႇ ၸွႆႈထႅမ်ပီႈၼွင်ႉၵူၼ်းမိူင်းတႆး တင်းပွတ်းတွၼ်ႈၽၢႆႇၶုၼ်မိူင်းပၢႆးၵေႃႈ ၶဝ်ဢမ်ႇလၢတ်ႈသေပွၵ်ႈ။ ၵူၼ်းဢွၵ်ႇလၢႆႉသူတ်းၶဝ်ၵေႃႈ ဢမ်ႇႁတ်းလၢတ်ႈသေပွၵ်ႈ။ လၢတ်ႈတႄႉဝႃႈ ၶႂ်ႈၶိုၼ်းၼႃႈတီႈမိူင်းၵိုင်ဝႃႈ ၼႃႈတီႈလၢႆးၶႃႈ လၢတ်ႈတႄႉလွင်ႈၼႆႉၵူၺ်း။ ဢွၼ်တၢင်းၵေႃႈ ၸဵဝ်းသိုၵ်းပဵၼ်ၵူၼ်းလၢတ်ႈၵူၺ်း ၽႂ်တိုၵ်းပေႉၵေႃႈ မၼ်းယူႇ။ ဢွၼ်တၢင်းၵေႃႈ ၸဵဝ်းသိုၵ်းပဵၼ်ၵူၼ်းလၢတ်ႈၵူၺ်းဝႃႈ ၼႃႈတီႈႁဝ်း တႄႉတႄႉပၼ်ၵၼ်မိူဝ်ႈလႂ် ၸဵဝ်းသိုၵ်းပဵၼ်ၵူၼ်းလၢတ်ႈၵူၺ်း။ ဢွၼ်တၢင်းၵေႃႈ ၸဵဝ်းသိုၵ်းပဵၼ်ၵူၼ်းလၢတ်ႈၵူၺ်းဝႃႈ ၶေႃႈၵႂၢမ်းၵူႈၶေႃႈၶေႃႈ ၸဵဝ်းသိုၵ်းပဵၼ်ၵူၼ်းလၢတ်ႈဢႃႈလႄႈ တႄႉဝႃႈ ၸဵဝ်းသိုၵ်းပဵၼ်ၵူၼ်းလိုမ်းၵႂၢမ်းလၢတ်ႈ။ ၼႆႉ ၵူၼ်းဢွၵ်ႇလၢႆႉသူတ်း ၵူၼ်းတိုၵ်းသူၼ်းၸဵဝ်းသိုၵ်းၵေႃႈ ပဵၼ်ၵူၼ်းတီႈဢမ်ႇဢဝ်လွင်ႈပိူင်ပဵၼ်တႄႉ လၢတ်ႈပၼ်ၵူၼ်းဝၢၼ်ႈၵူၼ်းမိူင်း သႂ်ႇႁၢႆႉတင်းတပ်ႉသိုၵ်းၸိုင်ႈတႆး SSA တင်းဝၼ်းတင်းဝၼ်းၵူၺ်း။ သူၸဝ်ႈလဵပ်ႈႁဵၼ်းတူၺ်းလီ ဝၼ်းမိူဝ်ႈၼႆႉ ၸဝ်ႈယွတ်ႈသိုၵ်းၶဝ်လႄႈ ၸုမ်းၵူၼ်းဢွၵ်ႇလၢႆႉသူတ်းပၼ်ႁႅင်းၶဝ်ၼႆႉ ၶဝ်တေဢီးတင်းၽိတ်းသဵတ်ႇ ၶူဝ်းၶဵဝ်တူၺ်းလီဢႃႈ။ ၶဝ်တေၼႄဢဝ်ဝႃႉပဵၼ်ၶႂၢင်ႉ ၼႄဢဝ်ၶူဝ်းၶဵဝ်ပဵၼ်ၶီႈၶႃႈဝႃႉတူၺ်းလီဢႃႈ။ ပေႃးၶဝ်ၸၢင်ႈဝႃႉပဵၼ်ၼၼ်ႉ ၼင်ႇလင်ႁဵတ်းသင်ၼႆ ၶဝ်သမ်ႉတိုၵ်းဝႃႉလင် တၢင်းဢွၵ်ႇၶူင်း။ ၼႆႉၵေႃႈ ၶဝ်ဝႃႈၼႆႉၵေႃႈ ၶဝ်ဢမ်ႇၸႂ်ႈၸၢင်ႈပီႈၼွင်ႉဝႃႉၼႃႇ။ ပေႃးၶူဝ်းလၢႆးၸၢင်ႈဝႃႉလႆႈသင်ၼႆ သမ်ႉတိုၵ်းဝႃႉလႃႇ တၢင်းဢွၵ်ႇၶူင်း။ ပီႈၼွင်ႉဝႃႉၵေႃႈ ဢဝ်ၼႃႈတီႈၶူဝ်းလၢႆး ၼမ်မႃးၼမ်ၼမ် တၢင်းဢွၵ်ႇၶူင်းၼႆႉ ၸမ်မႃး ၸပ်းမႃးတီႈတိၼ်လွႆတႆးလႅင်းသေၵွၼ်ႇ။ ၼႆႉႁဵတ်းသင်ၼႆ ၵူၼ်းဢွၵ်ႇလၢႆႉသူတ်းပၼ်ၶူဝ်းလၢႆး ဢမ်ႇလၢတ်ႈသေပွၵ်ႈ။ ၵွပ်ႈပိူဝ်ႈ ပေႃးၶဝ်လၢတ်ႈၸိူင်ႉၼႆၵႂႃႇၼႆ ၸိုဝ်ႈသဵင် SSA တပ်ႉသိုၵ်းၸိုင်ႈတႆးၶႃႈ ပွတ်းႁွင်ႇ တေဢမ်ႇလႆႈလူႉၼၼ်ႉၼႃႇ ပေႃးၶဝ်လၢတ်ႈၸိူင်ႉၼႆ။ ၵွပ်ႈၼၼ်လႄႈ ၶဝ်ၸင်ႇဢမ်ႇလၢတ်ႈ။ ၼင်ႇၸိုဝ်ႈသဵင် တပ်ႉသိုၵ်းၸိုင်ႈတႆး ပွတ်းႁွင်ႇ တေလူႉၼၼ်ႉ ၶဝ်ၸင်ႇပႆႇမႃးလၢတ်ႈတၢင်းၼႆႉတိၵ်းတိၵ်း။ ၼႃႈတီႈတၢင်းဢွၵ်ႇၶူင်းၼႆႉ ၶူဝ်းလၢႆးဢမ်ႇဢဝ်သင်သေတီႈ ဢမ်ႇတိုၵ်းသေတီႈ ပၼ်ပိူၼ်ႈတူင်ႉၼိုင်လိပ်း လေႃးလေႃးလႄးလႄး တူဝ်ၼင်ႇၸုမ်းပျီႇတူႉၸိတ်ႉ လႃးႁူႇ ယင်းမီးဢႃႇၼႃႇ တူင်ႉၼိုင်တင်းသၢႆမိူင်းပူးဢွၼ်ႇ မိူင်းပူးလူင် မိူင်းပဵင်းၼႆႉ ပီႈၼွင်ႉလႃးႁူႇ ယင်းမီးဢႃႇၼႃႇသေ တူင်ႉၼိုင်ၵႂႃႇၵူႈတီႈ။ ၵူၼ်းၶိူဝ်းတႆး ၵူၼ်းမိူင်းတႆး ၼမ်ၵႅမ်ႇႁတ်းတၵ်ႉသဵင်သင် ၵွပ်ႈပိူဝ်ႈဝႃႈ ဢမ်ႇမီးသိုၵ်းတႆး တီႈပိုင်ႈဢိင်လႆႈ။ ၼႆႉ လဵပ်ႈႁဵၼ်းတူၺ်းၶႃႈ လဵပ်ႈႁဵၼ်းတူၺ်း။ ၵဝ်ၶႃႈလၢတ်ႈၼႆႉ ဢမ်ႇၸႂ်ႈၵဝ်ၶႃႈၸၢင်ႈႁႂ်ႈလၢတ်ႈ ဢမ်ႇၸႂ်ႈ။ ၵဝ်ၶႃႈလၢတ်ႈပၼ်ႁႂ်ႈၵူၼ်းတႆးႁဝ်း ၸူးမေႃလိူၵ်ႈသဵၼ်ႈတၢင်း ဢၼ်မၼ်ႈမႅၼ်ႈမၼ်း တူဝ်ၼႃႈ ၸိူဝ်ႉၸၢတ်ႈၵၢၼ်ၸိူဝ်ႉၶိူဝ်းႁဝ်းၶႃႈဢေႃႈ ၼႃႈ။ လဵပ်ႈႁဵၼ်းတူၺ်းလီၶႃႈလႄႈ။ သူၸဝ်ႈထွမ်ႇတူၺ်း ပႆႇဝၼ်းၶဝ်မႃးလၢတ်ႈ ၶဝ်မႃးလၢတ်ႈသင်ဢႃႈ၊ လိူဝ်သေမႃးသဵၼ်ႈၼႆႉ SSA ပွတ်းႁွင်ႇ ၶဝ်ဢမ်ႇလၢတ်ႈသင်လႆႈ။ ၼႆႉ ပေႃးဝႃႈၶဝ်မႃးလၢတ်ႈသမ်ႉ ဢၢႆႈတႄႉ ၵူႈမႃးလၢတ်ႈလွင်ႈၶူဝ်းလၢႆးၵူၺ်း။ ဢၼ်ၵဝ်လၢတ်ႈၼႄလွင်ႈၶူဝ်းလၢႆးၼႆႉ ၵဝ်ၶႃႈလၢတ်ႈၼႄပၼ် တီႈပွင်ႇမၼ်း တီႈတိုၵ်းမၼ်း တီႈတႅၵ်ႈမၼ်း တူဝ်တႅၵ်ႈတူဝ်ယၢင်ႇမၼ်း ၵဝ်ၶႃႈလၢတ်ႈၼႄပၼ်တင်းမူတ်း။ ၵူၺ်းၵႃႈ ဢၢႆႈဝၼ်းၶဝ် ဢၢႆႈသင်ၶဝ် ၸႂ်ႈၸွင်ႇၶဝ်လၢတ်ႈၼႄပၼ် တူဝ်တႅၵ်ႈတူဝ်ယၢင်ႇမၼ်းၼေႃႈ။ ၶဝ်ဢမ်ႇလၢတ်ႈၼႄသေပွၵ်ႈ ၶဝ်ၵုပ်ႈလၢတ်ႈဝႃႈ ၶူဝ်းၶဵဝ်ၼႆႉ ပဵၼ်ၶီႈၶႃႈဝႃႉဢေႃႈ၊ ၶူဝ်းၶဵဝ်ပဵၼ်ၶီႈၶႃႈလွႆဢေႃႈ၊ ၶူဝ်းၶဵဝ်တေႁူမ်ႈတင်းမၢၼ်ႈ ၶဝ်ႈၼႃႈတီႈပွတ်းႁွင်ႇၶိုၼ်းဢေႃႈ၊ ၶူဝ်းၶဵဝ်တင်းၸၢဝ်းၶိူဝ်း ႁူမ်ႈၵၼ်ၼႆႉ မႃးၵၼ်ၼႆႉ ၵၼ်ၼႆႉဢေႃႈၼႆ။ ဢၼ်ၶဝ်လၢတ်ႈၼႆႉ ၶဝ်လၢတ်ႈႁႂ်ႈၶူဝ်းၶဵဝ်ၼႆႉ ပဵၼ်လွင်ႈတီႈဢၼ်ဢမ်ႇလီတင်းသဵင်ႈဢေႃႈဝႃႈ။ ပေႃးလၢတ်ႈတင်းမၢၼ်ႈၵေႃႈ မၢၼ်ႈၼႆႉလီသေၶူဝ်းၶဵဝ်ဢႃႈ၊ ပေႃးလၢတ်ႈတင်းၸၢဝ်းၶိူဝ်း ၸၢဝ်းၶိူဝ်းလီသေၶူဝ်းၶဵဝ်ဢႃႈ၊ လၢႆးၶဝ်လၢတ်ႈၶဝ်ၼႆႉ ၼႆႉသမ်ႉမႃးၵႂႃႇႁၵ်းတႆးၼႆႉၼႃႇ။ ၶဝ်ဢမ်ႇတွၼ်ႉမႃးသၢင်ႈတၢင်းၼႆႉပၼ်ဝႃႈ သင်ဝႃႈၶူဝ်းလၢႆးယူႇၸိူင်ႉၼႆ ၶူဝ်းၶဵဝ်ယူႇၸိူင်ႉၼႆၸိုင် ပၼ်ႁႃတႆးတေႃႇတႆး တေဢမ်ႇပဵၼ်မႃး။ ၵၢၼ်ၸိူဝ်ႉၸၢတ်ႈ မၼ်းၵေႃႈ သင်ၶူဝ်းလၢႆးႁဵတ်းၵၼ်ၼႆၼႆႉၵေႃႈ မၼ်းၵေႃႈ ၵၢၼ်ၸိူဝ်ႉၸၢတ်ႈယူႇ၊ သင်ၶူဝ်းၶဵဝ်ႁဵတ်းၵၼ်ၼႆၵေႃႈ ၵၢၼ်ၸိူဝ်ႉၸၢတ်ႈယူႇ။ ၵၢၼ်ၸိူဝ်ႉၸၢတ်ႈၼၼ်ႉ ၸဝ်ႈတေမႃးတိုၵ်းၵၼ် မႃးႁိမ်ၵၼ်တီႈမိူင်းၵိုင်ၵူၺ်း၊ မိူင်းတႆးၵေႃႈ ဢမ်ႇၸႂ်ႈမီးတီႈမိူင်းၵိုင်လႆႈၶႃႈၵူၺ်းၼႆ။ ႁဝ်းလူဝ်ႇတႅၵ်ႈၼိူင်းၼႆပၼ်ၵူၼ်းမိူင်း ႁႂ်ႈၵူၼ်းမိူင်းပေႃးပွင်ႇၸႂ်ငၢႆႈငၢႆႈၸိူင်ႉၼႆ။ ၵူၺ်းၶဝ်ၸင်ႇဢမ်ႇတွၼ်ႉတႅၵ်ႈၼိူင်းၼႆပၼ်သေပွၵ်ႈ။ မိူင်းတႆးၵေႃႈ ၵႂၢင်ႈလၢႆ ၵႂၢင်ႈလၢႆလၵ်း ၶဝ်ၵေႃႈဢမ်ႇႁူႉ။ မိူင်းတႆးၵေႃႈ ဝဵင်းၼႆႉမီး ၸႄႈတွၼ်ႈၼႆႉမီးတင်းလႂ် ၸႄႈဝဵင်းၼႆႉမီးတင်းလႂ် ၶွင်မိူင်းတႆးၵေႃႈ ၶဝ်ဢမ်ႇႁူႉ။ ၵူၼ်းၸိူဝ်းဢွၵ်ႇမႃးလၢတ်ႈလႆႈသူၼ်ၼႃႇ ဢၢႆႈၶူၼ်ၼၢင်းပိၼ်ႇၶဝ် ဢၢႆႈဝၼ်းၵေႃႈ ထၢမ်တူၺ်းလႃႈ ၶဝ်ဢမ်ႇႁူႉၸၵ်းၶႃႈၵူၺ်းၼၼ်ႉ။ သူၸဝ်ႈဢွၼ်ၵၼ်ထၢမ်တူၺ်းၶႃႈလႃႈ။ သီႇၵိပ်ႇၼႆႉ မီးတင်းလႂ် ၸၢႆးဝၼ်းၼႆႉ ထၢမ်တူၺ်းၸၢႆးဝၼ်းၼႃႇ ၸွင်ႇမၼ်းႁူႉၸၵ်း မိူင်းသီႇၵိပ်ႇ။ ၸွင်ႇမၼ်းႁူႉၸၵ်း ထၢမ်တူၺ်းမၼ်းၶႃႈလႄႈ။ သီႇၵိပ်ႇမီးတင်းလႂ် ၸၢႆးဝၼ်းၼႆႉ ထၢမ်တူၺ်းၸွမ်းမၼ်းၶႃႈ ၸွင်ႇႁူႉၸၵ်း။ မိူင်းယွင်းမီးတင်းလႂ် ၸၢႆးဝၼ်းၼႆႉ ထၢမ်တူၺ်းၸွမ်းမၼ်းၶႃႈလႃႈ။ ၵူၼ်းဢွၵ်ႇလၢတ်ႈလၢႆႉသူတ်းၵႂႃႇ ဝၢၼ်ႈၵၢၼ်မိူင်းၼႆႉ ပေႃးဝႃႈမၼ်းႁူႉဝႃႈ ၼႂ်းမိူင်းတႆးၼႆႉ ဝဵင်းၼႆႉမီးၵႃႈၼႆႉ ဝဵင်းၼႆႉမီးၵႃႈၼႆႉ ပေႃးဝႃႈဝၢၼ်ႈၼႆႉမီးၵႃႈၼႆႉ ဢိူင်ႇၼႆႉမီးၵႃႈၼႆႉ ပေႃးဝႃႈ 100% ၼႆ မၼ်းဢမ်ႇႁူႉထိုင် 30% ၼႆ ပွင်ႇၵူၼ်းၵေႃႈ ဢမ်ႇပွင်ႇလွင်ႈသင်ၶႃႈ။ တေသုၼ်ႇမၼ်းတွင်ႈႁူႉမွၵ်ႈ 70% ဢမ်ႇႁူႉတင်းသဵင်ႈၵေႃႈ ၼႆၶႃႈၼႃႇ။ ၵွပ်ႈပိူဝ်ႈၵူၼ်းဢွၵ်ႇလၢႆႉသူတ်းလႄႈ ၵူၼ်းတိုၵ်းသူၼ်းပၼ်တၢင်းႁူႉၵူၼ်းမိူင်းတႆးဝၼ်းမိူဝ်ႈၼႆႉ ၶဝ်တမ်းႁူႉသင် သမ်ႉတေတၢင်းႁူႉသင်မႃးပၼ်ပီႈၼွင်ႉၵူၼ်းမိူင်းႁဝ်းၶႃႈလႆႈၶႃႈလႃႇ။ ၵူၼ်းဢွၵ်ႇလၢႆႉသူတ်းလႄႈ ဝႃႈၼင်ႇသိုဝ်ႈၶဝ်လႄႈ လူင်းပိုၼ်ႉတီႈ လူင်းတူဝ်ထူပ်း လူင်းၶူပ်းႁၼ် ၼမ်သေၵူၼ်းဝၢၼ်ႈၵူၼ်းမိူင်းဢႃႈ ၶဝ်ၸင်ႇတေမႃးလၢတ်ႈပၼ်ၵူၼ်းမိူင်းလႆႈဢႃႈ။ ဢၼ်ၼႆႉ တူဝ်ၶဝ်သမ်ႉမႃးမိူင်းတႆး သမ်ႉယူႇမိူင်းတႆး ယူႇမိူင်းထႆးဢေႈ ဢဝ်ၵူၼ်းမိူင်းဢေႈ ၶိုၼ်းလၢတ်ႈၼႄၶိုၼ်းဢေႈ သမ်ႉမႃးလၢတ်ႈၼႄၵူၼ်းမိူင်း သမ်ႉဢဝ်ၵူၼ်းမိူင်းလၢတ်ႈၼႄၵူၼ်းမိူင်းၶိုၼ်း တေပွင်ႇလွင်ႈသင်။ တူဝ်ၵဝ်ႇၼႆႉ ပဵၼ်ႁဵတ်းၵူၼ်းႁဵတ်းၵၢၼ်တႃႇၵူၼ်းမိူင်း လူဝ်ႇလႆႈႁဵတ်းၵၢၼ်လိူဝ်သေၵူၼ်းမိူင်း လူဝ်ႇလႆႈႁူႉၼမ်သေၵူၼ်းမိူင်းဢႃႈ ၸင်ႇပႆႇၵိုင်ႇတၢၼ်ႇမႃးပဵၼ်ၵူၼ်းၼႆႉ လၢတ်ႈၼႄပၼ်ၵူၼ်းမိူင်း။ မိူၼ်ၼင်ႇၼၼ် မုၼ်ၸဝ်ႈဢွၼ်ႇၸၢင်ႈၶႃႈၼႃႇ ႁေႃး တေလႆႈႁေႃးတြႃးပၼ်တၵႃႇၶဝ်ၼႆႉ ပေႃးဝႃႈဢမ်ႇႁူႉတြႃးလိူဝ်သေတၵႃႇ သမ်ႉတေမႃးႁေႃးတြႃးပၼ်တၵႃႇလႆႈၸိူင်ႉႁိုဝ်။ ၵူၼ်းဢွၵ်ႇၶၢဝ်ႇလၢတ်ႈၶၢဝ်ႇဝႃႈၼၼ် ပေႃးဢမ်ႇႁူႉၶၢဝ်ႇလိူဝ်သေၵူၼ်းဝၢၼ်ႈၵူၼ်းမိူင်း တေမႃးလၢတ်ႈၶၢဝ်ႇပၼ်ၵူၼ်းဝၢၼ်ႈၵူၼ်းမိူင်းလႆႈၸိူင်ႉႁိုဝ်။ ၵူၼ်းတိုၵ်းသူၼ်းဝႃႈ ပေႃးဝႃႈဢမ်ႇႁူႉလွၵ်းလၢႆးတိုၵ်းသူၼ်း တေႃႇၼႃႈၵူၼ်းဝၢၼ်ႈၵူၼ်းမိူင်း သမ်ႉတေမႃးတိုၵ်းသူၼ်းပၼ်ၵူၼ်းဝၢၼ်ႈၵူၼ်းမိူင်းလႆႈၸိူင်ႉႁိုဝ်။ တိုၵ်းသူၼ်းၵႂႃႇၵေႃႈ လႆႈတင်းလွင်ႈတႅၵ်ႇယႅၵ်ႈၵၼ်ၵူၺ်းၶႃႈဢေႃႈ ပီႈၼွင်ႉၵူၼ်းမိူင်းတႆးၶႃႈ ၼႃႇ။ ၸိူင်ႉၼၼ်ၵူၺ်းၶႃႈ ပီႈၼွင်ႉၵူၼ်းမိူင်းတႆးၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ မိူင်းတႆးႁဝ်းၶႃႈၼႆႉ ပေႃးတေဢဝ်ၼင်ႇၵၢင်ၸႂ်ၵူၼ်းဢွၵ်ႇလၢႆႉသူတ်းမိူင်းထႆးၶဝ်ဝႃႈၼႆႉ မၼ်းလီဢၢႆပိူၼ်ႈၼႃႇၶႃႈ။ ပေႃးႁဵတ်းၼင်ႇၸွမ်းၼင်ႇၵူၼ်းဢွၵ်ႇလၢႆႉသူတ်းမိူင်းထႆးၶဝ်ဝႃႈၼႆႉ လီဢၢႆပိူၼ်ႈၼႃႇ။ ႁဝ်းလီဢၢႆပိူၼ်ႈၼႃႇ။ ဢမ်ႇႁူႉသေ ႁဵတ်းၵႅင်ႈႁူႉႁေလၢတ်ႈၼၼ်ႉၼႃႇ။ တူၺ်းၶႃႈ တူၺ်းလၢႆႉသူတ်းဢၢႆႈဝၼ်းၶႃႈလႃႈ။ ပေႃးဝႃႈမၼ်းမႃးသႄႉၼႄပွတ်းႁွင်ႇ မၼ်းမေႃလၢတ်ႈသင်ထႅင်ႈၶႃႈ။ ၼၢင်းမႄႈၸိင်ႇၶဝ်ၸိူဝ်းၼႆႉ ၸၼ်ႉထၢၼ်ႈၶဝ်ၼၼ်ႉ လိူဝ်သေမႃးသႄႉတၢင်းၽိတ်းတၢင်းပွတ်းႁွင်ႇဝႆႉ မေႃလၢတ်ႈသင်ထႅင်ႈၶႃႈ။ ယဝ်ႉၵေႃႈ ပေႃးဢမ်ႇလၢတ်ႈၼၼ်ၵေႃႈ မႃးလၢတ်ႈဢၢႆႈလွႆၶေႃး မီးမႃးထႅင်ႈဢၢႆႈၵေႃႉၼိုင်ႈၼၼ်ႉ ဢီႈသင်ၼၼ်ႉ ဢၢႆႈလွႆၶေႃး သွင်ပွၵ်ႈယွပ်းပွတ်းႁွင်ႇ ဢၼ်ၼၼ်ႉ ႁဵတ်းၵွမ်ႈၼၼ်ႉ ၼႆႉၼၼ်ႉ ၶႃႈႁဝ်းလၢတ်ႈသိုဝ်ႈသိုဝ်ႈ ၶဝ်ႁွင်ႉၶဝ်ၵူႈၵေႃႉ ၽွမ်ႉတႃႇတေၶဵင်ႇတႃႉၵူႈၵေႃႉ တႃႇတေဢွၵ်ႇလၢႆႉသူတ်းၸွမ်းၵၼ် မႃးဢိၼ်ႇထႃႇဝိဝ်းၸွမ်းၵၼ်ၵေႃႈလႆႈ ပေႃးဝႃႈႁူႉတႄႉၵႄႈတႄႉ မၼ်းတႄႉမႅၼ်ႈတႄႉ ၼႄႈ ပေႃးလၢတ်ႈၶဝ်ႈမႃးလူလႃႇၶဝ်တင်းဢႃႈ ပေႃးလႃႇၶဝ်ၸင်ႇၸိုဝ်ႈသဵင်လင်ၶႃႈၼႃႈ ပေႃးဢမ်ႇလႃႇၶဝ် လႃႇတပ်ႉသိုၵ်းၸိုင်ႈတႆး SSA ဢႃႈ ၶဝ်ၸိူဝ်းၼႆႉ လိူဝ်သေသႄႉၼႄ တပ်ႉသိုၵ်းၸိုင်ႈတႆး SSA လႄႈတင်း လႃႇၶဝ် ၶဝ်ဢမ်ႇမေႃလၢတ်ႈသင်ထႅင်ႈ ၶဝ်ဢမ်ႇမေႃတႅၵ်ႈၼိူင်းၼႆပၼ် မိူင်းတႆးၶဝ် ႁဝ်းၶႃႈလႆႈႁဵတ်းၸိူင်ႉႁိုဝ်။ မိူဝ်ႈၼႂ်းမိူင်းၸိုင်ႈတႆး မီးသိုၵ်းၸၢဝ်းၶိူဝ်းလၢႆၸုမ်း ယဝ်ႉသိုၵ်းတႆးသမ်ႉ ႁွတ်ႈၽႅဝ်ၵႃႈလႂ်လၢႆလၢႆ ၶဝ်ဢမ်ႇတွၼ်ႉႁူႉၼႃႈတီႈၸိူဝ်းၼႆႉ ႁူႉသေပွၵ်ႈၼႃႈတီႈၸိူဝ်းၼႆႉ ၶဝ်ဢမ်ႇမေႃလၢတ်ႈ ၶဝ်ယဝ်ႉ ၶဝ်ၵေႃႈဢမ်ႇမီးတၢင်းႁူႉသင်ၶႃႈ။ ၼႂ်းမိူင်းၸိုင်ႈတႆးၼႆႉ တင်းမူတ်းမူတ်းၼႆႉၼႆ သိုၵ်းတႆးၶႃႈ ယူႇဝႆႉသမ်ႉ မီးၵႃႈလႂ်လၢႆလၢႆ ၶဝ်ဢမ်ႇမေႃလၢတ်ႈ ၶဝ်ဢမ်ႇႁူႉၶႃႈ ၼႃႈတီႈၸိူဝ်းၼၼ်ႉ။ ဢၼ်တီႈသိုၵ်းတႆးၶဝ် ပႆႇႁွတ်ႈပႆႇထိုင် မီးၵႃႈလႂ် ၶဝ်ၵေႃႈဢမ်ႇႁူႉၶႃႈ ၸိူဝ်းၼၼ်ႉ။ ၶဝ်တေႁၼ်ၼႂ်းလွင်ႈမိူင်းၵိုင်လၢႆးၶႃႈ လိူဝ်သေၼႂ်းတႆး ၶဝ်ဢမ်ႇႁူႉသင်ထႅင်ႈၶဝ် ၸိူဝ်းၼၼ်ႉ။ ႁူႉတႄႉလွင်ႈၶူဝ်းၶဵဝ်ၶူဝ်းလၢႆးၵၼ်ၼၼ်ႉၵူၺ်းၶႃႈ။ ဢၼ်တီႈဝႃႈ ၵႄႈၵၢင်ၶူဝ်းၶဵဝ်လႄႈၶူဝ်းလၢႆးၼၼ်ႉ တေဢမ်ႇတိုၵ်းၵၼ်ၼႆ တေၸိူင်ႉႁိုဝ်။ ယဝ်ႉၵေႃႈ တီႈၶဝ်တိုၵ်းၵၼ်ၼႆႉ ၽွၼ်းလီၽွၼ်းၸၢမ်း မၼ်းပဵၼ်ၸိူင်ႉႁိုဝ်။ ၽႂ်ပဵၼ်ၵူၼ်းသၢင်ႈလွင်ႈတႅၵ်ႇယႅၵ်ႈတႄႉတႄႉ ၼႃႈတီႈတိတ်းၸပ်းၵၼ် ၶူဝ်းၶဵဝ်လႄႈၶူဝ်းလၢႆးၼႆႉ ၶဝ်ဢမ်ႇတွၼ်ႉလၢတ်ႈသေပွၵ်ႈ လွင်ႈၸိူဝ်းၼႆႉ လၢတ်ႈသေပွၵ်ႈ။ လွင်ႈႁၢင်ႈမၢၵ်ႇၵၢင်ႇမၢၵ်ႇဝႃႈ ၶူဝ်းလၢႆးတေမိူဝ်းၵၢင်ႇမၢၵ်ႇႁၢင်ႈမၢၵ်ႇၵၼ်ၼၼ်ႉတႄႉႁႃႉ တေပဵၼ်ၼႆတႄႉႁႃႉၼႆ။ ၵေႃႈပိူၼ်ႈယွပ်းလႆႈၵူၼ်းဝၢၼ်ႈ ဢၼ်ပိူၼ်ႈႁၢင်ႈမၢၵ်ႇၵၢင်ႇမၢၵ်ႇ သမ်ႉဝႃႈယွပ်းၵူၼ်းဝၢၼ်ႈၼႃႇ ၵူၼ်းဝၢၼ်ႈမီးတၢင်းၽိတ်းသင်ဢႃႈ။ ၵွပ်ႈပိူဝ်ႈၶဝ်ၸိူဝ်းၼႆႉယဝ်ႉ ပဵၼ်ၵူၼ်းႁၢင်ႈမၢၵ်ႇၵၢင်ႇမၢၵ်ႇၼၼ်ႉ ပေႃးပိူၼ်ႈယွပ်းလႆႈ သမ်ႉဝႃႈယွပ်းၵူၼ်းဝၢၼ်ႈလူၺ်ႈ မီးတၢင်းၽိတ်းသင်ဢႃႈ။ ၵွပ်ႈပိူဝ်ႈၶူဝ်းလၢႆးၸဝ်ႈလွၵ်းလၢႆးၽႅၼ်ၵၢၼ်တီႈဝႃႈ ဢဝ်သိုၵ်းသေမႃးသႂ်ႇၶူဝ်းၵူၼ်းမိူင်းသေ ႁဵတ်းၵၢၼ်ပၼ်ၶဝ်။ ပေႃးဝႃႈယွပ်းလႆႈမႃး သမ်ႉတေဢီးတၢင်းၽိတ်းပၼ် ဢီးတၢင်းၽိတ်းပၼ်တပ်ႉသိုၵ်းတႆး SSA ဝႃႈ ယွပ်းၵူၼ်းမိူင်းလူၺ်ႈ မီးတၢင်းၽိတ်းသင်ဢိူဝ်ႈၼႆ တီႈတႄႉမၼ်းၼႃႇ ၵူၼ်းမိူင်းၵေႃႉၼၼ်ႉ ပဵၼ်ၵူၼ်းသိုၵ်းၶူဝ်းလၢႆးၵမ်းလဵဝ်ဝႃႈ ဢၼ်ႁၢင်ႈမၢၵ်ႇၵၢင်ႇမၢၵ်ႇၼၼ်ႉ။ ၼႆႉ လွၵ်းလၢႆးၽႅၼ်ၵၢၼ်ၸၼ်ႉတႅမ်ႇၼႆႉ ၶဝ်ဢမ်ႇၸႂ်ႉတေႃႇပိူၼ်ႈ ၶဝ်ဝႃႈၼႃႇ။ ၸုမ်းၶူဝ်းလၢႆးၶဝ်ၼႃႇ ၶဝ်ၸႂ်ႉတေႃႇႁဝ်းၼင်ႇၵၼ်ၵူၺ်း။ ၵေႃႈၸႂ်ႉတေႃႇပိူၼ်ႈလူး ဢမ်ႇၸႂ်ႈ ၸႂ်ႉတေႃႇႁဝ်းၼင်ႇၵၼ်ၵူၺ်း။ ၶဝ်ႁူႉမႃး ဢၵျၢင်ႉၸႂ်သိုၵ်းၼႆႉ ႁိုင်ယဝ်ႉ။ ၶဝ်ႁူႉမႃး တင်ႈတႄႇမိူဝ်ႈပီ 2018 ပုၼ်ႉၼႃႇ ႁူႉမႃး ဢၵျၢင်ႉၸႂ်သိုၵ်းၶဝ်ၼႃႇ။ ၸင်ႇဝႃႈ ၵဝ်ၶႃႈဢမ်ႇၶႂ်ႈပၼ်ႁႅင်းၸုမ်းၸႂ်သိုၵ်းၶဝ်ဢႃႈ။ ၵဝ်ၶႃႈႁူႉတင်ႈတႄႇမိူဝ်ႈဝႃႈ မၢၼ်ႈပၼ်မၢၵ်ႇၶဝ် ဢၼ်တီႈၼႆႉ ဢၼ်တီႈပၢင်တိုၵ်း တၢင်းၵဵတ်းၽူၼ်ၸိူဝ်းၼႆႉ တၢင်းၵဵတ်းၽူၼ်ၸိူဝ်း တီႈပၢင်တိုၵ်းၵၼ်ၸိူဝ်းၼႆႉ တီႈမၢၼ်ႈယိုဝ်းပၼ်ၶဝ် တၢင်းလွႆယၢင်ႇၵေႃႈၼၼ်ႉ တေပဵၼ်တၢင်းၵဵတ်းၽူၼ်ၼႆႉၶႃႈယဝ်ႉ။ ဢၼ်ၼႆႉ ၵဝ်ၶႃႈႁူႉၶႃႈဝႃႈ မၢၼ်ႈၸွႆႈၶဝ် ယိုဝ်းၶူဝ်းၶဵဝ်ပႅတ်ႈၼၼ်ႉ။ ႁဝ်းတေႁဵတ်းသင် ႁဝ်းလဵပ်ႈႁဵၼ်းလွင်ႈပိူင်ပဵၼ်တႄႉတႄႉတႄႉ။ ပေႃးႁဵတ်းလူၺ်ႈဢမ်ႇလွင်ႈဢမ်ႇၸိုဝ်ႈဢမ်ႇၸႂ်ႈ တၢႆၵေႃႈ တၢင်းၽိတ်းၵေႃႈဢမ်ႇပူၼ်ႉသေဢမ်ႇၵႃး တေၵႂႃႇတူၵ်းငရၢႆးထႅင်ႈ တမ်းဢမ်ႇႁူႉ။ ႁဝ်းႁဵတ်းႁႂ်ႈၵူၼ်းဢမ်ႇႁၼ်လီၵေႃႈ ၽီႁူႉၸွမ်းႁၼ်ၸွမ်းလွင်ႈပိူင်ပဵၼ်တႄႉ ႁဝ်းလၢတ်ႈၵႂႃႇၼႆႉ ႁဝ်းဢမ်ႇလူဝ်ႇလႆႈၸႂ်လဵၵ်ႉသင် ပီႈၼွင်ႉၵူၼ်းမိူင်းတႆးႁဝ်းၼႃႇ။ သူၸဝ်ႈဝူၼ်ႉတူၺ်းလူး လွင်ႈ NCA ဝၼ်းမိူဝ်ႈၼႆႉ လွင်ႈ NCA ၸႂ်သိုဝ်ႈ ဢမ်ႇႁတ်းႁဵတ်းသင် ဢမ်ႇႁတ်းတတ်းသိၼ်သင် လွင်ႈ NCA ၼႆႉ။ ဢၼ်ၶႃႈၶႂ်ႈဝႃႈၼႆႉ မႃးၼႃႈတီႈၵၼ်သေတႃႉ ယႃႇၽိတ်းၵၼ် ၼင်ႇႁိုဝ် လွင်ႈၽွမ်ႉႁူမ်ႈ တေၸၢမ်မႃးလွႆးလွႆး ဢမ်ႇၸႂ်ႈၶႃႈႁႃႉပီႈ။ မၼ်းပဵၼ်ၸိူင်ႉၼႆၶႃႈလႄႈ လင်ႇၵႃႇသွင်ႁူဝ်ၼႆႉၼေႃႈ ၸိုဝ်ႈၽဵတ်ႉၼေႃႈ။ မၼ်းပဵၼ်ၸိူင်ႉၼႆ ၶဝ်မႃးလဵပ်ႈႁဵၼ်းတူၺ်းယဝ်ႉၼႆၸိုင် မိူဝ်ႈပီ 2011 12 13 14 15 မႃးၼႆႉၼႆၸိုင် သိုၵ်းတႆးႁဝ်းၶႃႈၼႆႉၼႆ မိူဝ်ႈဝႆးသေၶုၼ်သႃႇ ၶႄႉလႅင်းၵႂႃႇၼႆႉၼႆ ၸဝ်ႈယွတ်ႈသိုၵ်းၼႆႉၵေႃႈ လႆႈၵႂႃႇၶႄႉလႅင်းၸွမ်းၸဝ်ႈၶုၼ်သႃႇယဝ်ႉ မၼ်းၵေႃႈၶိုၼ်းၵျွၵ်ႉဢွၵ်ႇမႃးၶိုၼ်း။ ၵျွၵ်ႉဢွၵ်ႇမႃးၶိုၼ်းသေၵေႃႈ ၽိတ်းၵၼ်တင်းမၢၼ်ႈၼႆ ယိုဝ်းၵၼ်တင်းမၢၼ်ႈသေၵေႃႈ မၼ်းၵေႃႈလႆႈပၢႆႈမိူဝ်းၵႂႃႇၸူးတပ်ႉသိုၵ်းၸိုင်ႈတႆး SSA ပွတ်းႁွင်ႇ မိူဝ်ႈပီ 1996။ ဝၢႆးသေၼၼ်ႉၵေႃႈ ၸဝ်ႈသိုၵ်းၵေႃႈ လႆႈႁပ်ႉတၢင်းၵမ်ႉထႅမ်တီႈတၢင်းၸဝ်ႈပၢင်ႇၾႃႉၶဝ် တၢင်းၸဝ်ႈမိူင်းၸိုၼ်ႈၶဝ် တၢင်းၸဝ်ႈ လၢႆလၢႆၸဝ်ႈၼေႃႈ တၢင်းၸဝ်ႈၼႃႈတီႈတပ်ႉသိုၵ်းၸိုင်ႈတႆးပွတ်းႁွင်ႇ ၸွႆႈထႅမ်ၸဝ်ႈသိုၵ်း ႁႂ်ႈၸဝ်ႈသိုၵ်းလႆႈလူင်းၵႂႃႇပဵၼ်တိူင်းသိုၵ်းတႆးႁဝ်းၶႃႈ တၢင်းပွတ်းတွၼ်ႈ ပွတ်းၸၢၼ်း။ ၵႂႃႇပွတ်းၸၢၼ်းၼႆႉ သိုၵ်းတႆးၶႃႈ ဝၢႆးသေၶုၼ်သႃႇမီးၵေႃႈ ႁဝ်းမီးသိုၵ်းတႆးယဝ်ႉလႄႈ ၵွပ်ႈၼၼ် ႁႂ်ႈၸဝ်ႈသိုၵ်းၼႆႉ ပဵၼ်ၽူႈၵုမ်းတိူင်းသိုၵ်းတႆးပွတ်းၸၢၼ်း ပူၵ်းတင်ႈၶိုၼ်ႈလွႆတႆးလႅင်း။ ဢမ်ႇၸႂ်ႈတေလႆႈၵႂႃႇတင်ႈငဝ်ႈငုၼ်းၼႃႇ။ ငဝ်ႈငုၼ်းၼႆႉ ႁႂ်ႈမီးတီႈသႅင်ၵႅဝ်ႈတီႈလဵဝ်ၵူၺ်း ယႃႇပေမီးလၢႆတီႈ။ မိူဝ်ႈၼၼ်ႉၼၼ်ႉၼႆႉ ၶဝ်လႆႈႁူႉၸွမ်းလွင်ႈဢိတ်းဢွတ်းတႄႉ မီးၸိူင်ႉၼႆ။ ၵူၺ်းၸဝ်ႈသိုၵ်းၼႆႉ လႆႈႁပ်ႉတၢင်းၵမ်ႉထႅမ်တီႈၸဝ်ႈပၢင်ႇၾႃႉ တင်းတီႈၸဝ်ႈမိူင်းၸိုၼ်ႈ တီႈပျီႇတူႉၸိတ်ႉ 17 ယၢင်ႇၵေႃႈ 758 တီႈလႆႈၶႃႈၼႆႉ။ မိူဝ်ႈၼၼ်ႉ ပျီႇတူႉၸိတ်ႉၼၼ်ႉၵေႃႈ ၸဝ်ႈမိူင်းၸိုၼ်ႈၵေႃႈ ႁႅင်းသိုၵ်းမီးမွၵ်ႈ 3000 ထိုင် 4000 ၶႃႈၼႃႇ၊ ႁႅင်းသိုၵ်းမၼ်းၼမ်မႆႈၶေႃႈၼႃႇ။ ၵေႃႈၼႆ ၸဝ်ႈသိုၵ်းၼႆႉ လႆႈႁပ်ႉတၢင်းၵမ်ႉထႅမ်တီႈတၢင်းပွတ်းႁွင်ႇၼႆႉ တၢင်းၶူဝ်းၶဵဝ်ၸွႆႈထႅမ်ၵႂႃႇ တၢင်းၸဝ်ႈမိူင်းၸိုၼ်ႈၸွႆႈထႅမ်ၵႂႃႇ မၼ်းၵေႃႈၶိုၼ်ႈၵႂႃႇပူၵ်းတင်ႈလွႆတႆးလႅင်း။ လွႆတႆးလႅင်းၵေႃႈ ၸဝ်ႈၶမ်းလႅင်းၵေႃႉဢွၼ်ၵႂႃႇပူၵ်းတင်ႈလွႆတႆးလႅင်း။ ပူၵ်းတင်ႈလွႆတႆးလႅင်း ၸင်ႇတင်ႈၸိုဝ်ႈဝႃႈ လွႆတႆးလႅင်း။ ပူၵ်းတင်ႈလွႆတႆးလႅင်းယဝ်ႉၼႆ ၶဝ်တင်ႈမွၵ်ႈ 10 ပီ ၶဝ်တင်ႈမွၵ်ႈ 10 ပီၼႆ ၸဝ်ႈသိုၵ်းၵေႃႈ ၶိုၼ်းမီးႁႅင်းမႃး။ မီးႁႅင်းမႃးယဝ်ႉၼႆၵေႃႈ ဝၢႆးသေ ၶဝ်တင်ႈ 1996 တေႃႇထိုင် 2010 ၼႆႉတႄႉ ၸဝ်ႈသိုၵ်းၵေႃႈ တိုၵ်ႉသႂ်ႇၶူဝ်းၶဵဝ်ယူႇ မဵၵ်ႈမႆႇဢၼ်လဵဝ်ယူႇ။ ၵူၺ်းဝၢႆးသေၼၼ်ႉမႃး ဢဵၼ်ႁႅင်းမၼ်းၵေႃႈ ယႂ်ႇမႃးၵႂႃႇ ၸဝ်ႈမိူင်းၸိုၼ်ႈ ၵဵပ်းသိုၵ်းသူင်ႇပၼ်မၼ်း ၵဵပ်းငိုၼ်းၵဵပ်းတွင်းသူင်ႇပၼ်မၼ်း။ ၵွင်ႈၵၢင်ႇၵေႃႈ ၸဝ်ႈမိူင်းၸိုၼ်ႈၵေႃႈ ၸွႆႈထႅမ်မၼ်းၼႆႉ ၸဝ်ႈပၢင်ႇၾႃႉၵေႃႈ ၸွႆႈထႅမ်မၼ်း တင်းၼမ်တင်းလၢႆ ၸဝ်ႈသိုၵ်းၼႆႉ ၵွင်ႈၵၢင်ႇၵေႃႈ ၼမ်မႃးယဝ်ႉ ႁႅင်းမၼ်းၵေႃႈ ၼမ်မႃးယဝ်ႉၼႆ မၼ်းၵေႃႈ မႃးပိၼ်ႇလႅၵ်ႈလၢႆႈပႅတ်ႈ ၶူဝ်းၶဵဝ်ၼႆႉ ပဵၼ်ၶူဝ်းလၢႆးပႅတ်ႈ မိူဝ်ႈပီ 2011 ၼၼ်ႉၼႆႉ မႃးပိၼ်ႇပႅတ်ႈ မိူဝ်ႈပီ 2011 ၽိူဝ်ႇထိုင်မၼ်းမႃးပိၼ်ႇပႅတ်ႈ သိူဝ်ႈၶူဝ်းမၼ်းၼႆႉ မႃးပိၼ်ႇပႅတ်ႈ ၶူဝ်းၶဵဝ် ပဵၼ်ၶူဝ်းလၢႆးယဝ်ႉ သမ်ႉၶိုၼ်းႁွင်ႉႁႃလွင်ႈၽွမ်ႉႁူမ်ႈၵၼ်ၼႆႉ။ မၼ်းၼႆႉ ႁွင်ႉႁႃလွင်ႈၽွမ်ႉႁူမ်ႈႁဵတ်းသင်၊ ပေႃးမၼ်းၶႂ်ႈၽွမ်ႉႁူမ်ႈတႄႉ မၼ်းဢမ်ႇလူဝ်ႇလႆႈလႅၵ်ႈပဵၼ်ၶူဝ်းလၢႆးၶဝ်လူး။ မိူဝ်ႈၼၼ်ႉ သိုၵ်းတႆးၶဝ်ၼၼ်ႉ ပဵၼ်ဢၼ်လဵဝ်ၵၼ်ယဝ်ႉ၊ မဵၵ်ႈမႆႇဢၼ်လဵဝ်ၵၼ်ယဝ်ႉ။ ဝၢႆးသေၶုၼ်သႃႇမႄႈ သိုၵ်းတႆးၶဝ် ပဵၼ်ဢၼ်လဵဝ်ၵၼ်ယဝ်ႉ။ ၸဝ်ႈသိုၵ်းတင်း SSA ပွတ်းႁွင်ႇၼႆႉ သႂ်ႇမဵၵ်ႈမႆႇဢၼ်လဵဝ်ၵၼ်ယဝ်ႉၶဝ်။ ၵူၺ်း 2011 ၼၼ်ႉ ၸဝ်ႈသိုၵ်းမႃးပိၼ်ႇလႅၵ်ႈလၢႆႈမဵၵ်ႈမႆႇ တီႈႁူဝ်မၢၵ်ႇၼႆႉ ႁူဝ်သိူဝ်ၼႆႉ ယဵၼ်းပဵၼ်ၵႂႃႇသိူဝ်ယႃႇၶႄႇလႅတ်ႉပႅတ်ႈႁေ မႃးပိၼ်ႇပႅတ်ႈၶူဝ်းလၢႆးပႅတ်ႈႁေ မူႇႁူဝ်ၵေႃႈ လၢႆးပိူင်ႈပႅတ်ႈႁေ ၼၼ်ႉသမ်ႉ တုၵ်းယွၼ်းႁွင်ႉလွင်ႈၽွမ်ႉႁူမ်ႈတင်းပွတ်းႁွင်ႇ။ ပွတ်းႁွင်ႇၵေႃႈ ပိူၼ်ႈသူင်ႇၵႂႃႇ ၸဝ်ႈၽူင်းၼုမ်ႇႁေ ၸဝ်ႈသၢႆၾႃႉႁေ ၸဝ်ႈၶမ်းတီႇႁေ ၸဝ်ႈၵျေႃႇလႃႉႁေ ၸဝ်ႈၵမ်ႉမိူင်းမေးထီးၼၼ်ႉၼေႃႈ။ ၼၼ်ႉၼႆႉၼႆႉ ၶဝ်ႁႃႈၸဝ်ႈၼႆႉ ၵႂႃႇထူပ်းၸဝ်ႈသိုၵ်းတီႈလွႆတႆးလႅင်း တႃႇတေပဵၼ်မႃးတပ်ႉသိုၵ်းဢၼ်လဵဝ်ၵၼ် တႃႇတေသွၼ်ၵၢၼ်သိုၵ်းၸွမ်းၵၼ်။ တွၼ်ႈတႃႇၵူၼ်းသိုၵ်းတင်းတႂ်ႈ သွၼ်ၵၢၼ်သိုၵ်းၸွမ်းၵၼ်ၼႆႉ ၽူႈမီးၸၼ်ႉ တႃႇတေသွၼ်ၵၢၼ်သိုၵ်းၸွမ်းၵၼ် တႃႇတေသၢင်ႈလွင်ႈၸမ်ၸႂ် ပဵၼ်တပ်ႉသိုၵ်းဢၼ်လဵဝ်ၵၼ်။ ၵူၺ်းၵႃႈဝႃႈ ၸဝ်ႈသိုၵ်းၼၼ်ႉ ဢဝ်တိုဝ်ႉတၢင်းၼၼ်ႉသေ သူင်ႇႁႅင်းသိုၵ်းၶိုၼ်ႈမိူင်း မိူင်းတႆးပွတ်းႁွင်ႇ။ မၼ်းလိုမ်းသူင်ႇႁႅင်းသိုၵ်းၶိုၼ်ႈမိူင်းတႆးပွတ်းႁွင်ႇၵမ်းၼႆႉ။ ယဝ်ႉၵေႃႈ လွင်ႈဢုပ်ႇဢူဝ်း လွင်ႈၽွမ်ႉႁူမ်ႈၵၼ်ၼႆႉ မၼ်းဢဝ်ပဵၼ်ၶေႃႈဢၢင်ႈဝႆႉ ၸဝ်ႈသိုၵ်း။ ပေႃးဝႃႈမၼ်းၶႂ်ႈၽွမ်ႉတႄႉ မၼ်းပဵၼ်ၶူဝ်းၶဵဝ် ပဵၼ်ၶူဝ်းလၢႆး။ ၸဝ်ႈသိုၵ်းလႅၵ်ႈလၢႆႈပဵၼ်ၶူဝ်းၶဵဝ် ၶူဝ်းလၢႆးပဵၼ်မႃးၼႆႉ တီႈႁဵတ်းတႆးပဵၼ်သွင်ၸုမ်းမႃးၼႆႉ ၶူဝ်းၶဵဝ် ၶူဝ်းလၢႆးပဵၼ်မႃး တီႈၸဝ်ႈသိုၵ်းႁဵတ်းပဵၼ်မႃး မိူဝ်ႈပီ 2011 ၼႆႉ ႁဝ်းလႆႈႁဵၼ်းတူၺ်းပိုၼ်းၼႆလီ။ ဝၢႆးသေ 2011 မႃးၼႆႉၵေႃႈ ၶႃႈမီးၶႅပ်းႁၢင်ႈမႃးၼေႃႈ ဝႃႈတၢင်းပွတ်းႁွင်ႇၼႆႉ သူင်ႇတူဝ်တႅၼ်းၶိုၼ်ႈၵႂႃႇဢုပ်ႇတင်းၸဝ်ႈသိုၵ်းၼႆႉ ၸဝ်ႈၽူင်းၼုမ်ႇၼႆႉ ပဵၼ်လုၵ်ႈၸၢႆးၸဝ်ႈပၢင်ႇၾႃႉ လုၵ်ႈၸၢႆးၸဝ်ႈပၢင်ႇၾႃႉၼႃႇ ၸဝ်ႈၽူင်းၼုမ်ႇၼႃႇ။ ယဝ်ႉၵေႃႈ ၽူႈၼမ်းၼႂ်းၼိုင်ႈ မိူၼ်ၼင်ႇၸဝ်ႈၵျေႃႇလႃႉ ၸဝ်ႈသၢႆၾႃႉ ၽူႈဢုပ်ႉပိူင်ႇၼႃႇ ယဝ်ႉၵေႃႈ ၸဝ်ႈမေးထီး ၸဝ်ႈသၢႆၾႃႉ ၸဝ်ႈမေးထီး ၸဝ်ႈၵျေႃႇလႃႉ ၸဝ်ႈၽူင်းၼုမ်ႇ မီးႁႃႈၸဝ်ႈၶႃႈ။ မိူဝ်ႈတီႈလွႆတႆးလႅင်း ၶဝ်တင်ႈပဵၼ်လိူၼ်ပၢႆ တွၼ်ႈတႃႇပဵၼ်မႃးလွင်ႈၽွမ်ႉႁူမ်ႈၵၼ်ၼႆႉ ၵူၺ်းၵႃႈဝႃႈ ၸဝ်ႈသိုၵ်း ပႆႇလႅၵ်ႈလၢႆႈၶူဝ်းပဵၼ်ၶူဝ်းလၢႆးပႅတ်ႈလႄႈ တီႈၽွမ်ႉႁူမ်ႈၵၼ်ၶႃႈလႃႇ။ ယွၼ်ႉပိူဝ်ႈဝႃႈ သုတ်းၸမ်ၵၼ်မႃးၼႆႉ ၸဝ်ႈသိုၵ်းသုတ်းဢွၵ်ႇၵႂႃႇၵႆပႅတ်ႈၼၼ်ႉၶႃႈၼႃႇ။ ၼႆႉ ဢွၼ်ၵၼ်လဵပ်ႈႁဵၼ်းတူၺ်းပိုၼ်းလီလီၶႃႈ။ သူတေဢွၼ်ၵၼ်ၼႄတၢင်းႁွင်ႇလႆႈလီၵူၺ်း။ ၵေႃႈလႆႈဝၢႆးသေၼၼ်ႉမႃးၼႆ 2011 မႃး ၸဝ်ႈသိုၵ်းၵေႃႈ ဢုပ်ႇတင်းတဵင်းၸဵင်ႇ ဢုပ်ႇၸွမ်းတဵင်းၸဵင်ႇ တွၼ်ႈတႃႇတေလူင်းလၢႆးမိုဝ်း NCA ၼႆႉ တဵင်းၸဵင်ႇမိူဝ်ႈၼၼ်ႉ တဵင်းၸဵင်ႇၼၼ်ႉ ပဵၼ်ၵူၼ်း ပဵၼ်ၽူႈၵွၼ်းတိူင်းတၢင်းၵဵင်းတုင်ၼႆႉ တဵင်းၸဵင်ႇၼႆႉၼႃႇ။ တႄႇမႃးတႃႉ တဵင်းၸဵင်ႇၼႆႉ မၼ်းယူႇၵဵင်းတုင်မိူဝ်ႈၼၼ်ႉ မၼ်းဢုပ်ႇၵၼ်တင်းၸဝ်ႈသိုၵ်းဝႆႉဝႃႈ ၶဝ်ၽႅၼ်ၵၢၼ်ႁူမ်ႈၵၼ်ဝႆႉတင်းၸဝ်ႈသိုၵ်း တႃႇတေလူင်းလၢႆးမိုဝ်း NCA ၼၼ်ႉ။ ဢၼ်ၼႆႉၶႃႈ လွင်ႈၵၢၼ်မိူင်းဢုပ်ႇ လဵပ်ႈႁဵၼ်းတူၺ်းလီ။ ဝၢႆးသေၼၼ်ႉမႃး ဢမ်ႇႁိုင်ၼၼ်ႉၵေႃႈ လွင်ႈ NCA လိုဝ်းလင်ၶိုၼ်ႈမႃး လိုဝ်းလင်ၶိုၼ်ႈမႃးၵေႃႈၼႆႉ တၢင်းပွတ်းႁွင်ႇႁေ တင်းလၢႆမူႇလၢႆၸုမ်းႁေ လၢတ်ႈဝႃႈ ပေႃးႁဝ်းတေလူင်းလၢႆးမိုဝ်း NCA ၵေႃႈ ႁဝ်းလူင်းၸွမ်းၵၼ် တင်းသဵင်ႈသဵင်ႈ ဢမ်ႇဝႃႈလွႆတႆးလႅင်းလႄႈ ဢမ်ႇဝႃႈတၢင်းဝၢၼ်ႈႁႆး ပေႃးဢမ်ႇလူင်း ႁဝ်းဢမ်ႇလူဝ်ႇလႆႈလူင်း။ ပေႃးလူင်းၸုမ်းၼိုင်ႈ ဢမ်ႇလူင်းၸုမ်းၼိုင်ႈ ၵူဝ်ပိူၼ်ႈႁဵတ်းႁႂ်ႈႁဝ်းၽိတ်းၵၼ် ၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ မိူဝ်ႈတဵင်း မိူဝ်ႈဝၢႆးသေၼၼ်ႉမႃး ဝၢႆးသေ 2011 12 မႃးယဝ်ႉၼႆၸိုင် တဵင်းၸဵင်ႇၵေႃႈ ၶိုၼ်းမႃးပဵၼ်တမ်ႇမတႃႉ၊ မႃးပဵၼ်တမ်ႇမတႃႉယဝ်ႉ တဵင်းၸဵင်ႇၵေႃႈ မီးၽႅၼ်ၵၢၼ် မိပ်ႇငႅၼ်းႁႂ်ႈ တပ်ႉသိုၵ်းၸိုင်ႈတႆး SSA ပွတ်းႁွင်ႇ ပဵၼ်ပျီႇတူႉၸိတ်ႉ။ မိူဝ်ႈယၢမ်းၼင်ႇၼၼ်ၼၼ်ႉ တပ်ႉသိုၵ်းပွတ်းႁွင်ႇၼႆႉ ယင်းတိုၵ်ႉပဵၼ် ၼႃႈတီႈၵႃလိၵေႃႈ တိုၵ်ႉပဵၼ်ၶူဝ်းၶဵဝ်ယူႇ၊ ၵႃလိၶုၼ်ႁဵင်ၼႆႉ။ ယဝ်ႉၵေႃႈ သႅင်ၵႅဝ်ႉၵေႃႈ ပဵၼ်ၶူဝ်းၶဵဝ်ယူႇ၊ ဝၢၼ်ႈႁၢႆး ပဵၼ်ၶူဝ်းၶဵဝ် ပဵၼ်ဢၼ်လဵဝ်ၵၼ်ယူႇ။ ၵူၺ်းၵႃႈ ဝၢႆးသေ တဵင်းၸဵင်ႇ ၶိုၼ်းမႃးပဵၼ်တမ်ႇမတႃႉ တဵင်းၸဵင်ႇၵေႃႈ မိပ်ႇငႅၼ်းႁႂ်ႈ သိုၵ်းတႆး SSA ၼႆႉ ႁဵတ်းပျီႇတူႉၸိတ်ႉ။ ၵမ်းၼႆႉ ၸုမ်းၸဵတ်း တီႈၵႃလိၶုၼ်ႁဵင်ၵေႃႈ ႁဵတ်းပျီႇတူႉၸိတ်ႉၵႂႃႇႁေ ယဝ်ႉၵေႃႈ သႅင်ၵႅဝ်ႉ ႁဵတ်းပျီႇတူႉၸိတ်ႉၵႂႃႇႁေ ၵိုတ်းယူႇဝၢၼ်ႈႁၢႆးၵူၺ်း ဢၼ်တီႈၸဝ်ႈပၢင်ႇၾႃႉဢွၼ်ႁူဝ် ထူဝ်းၼႃႈၵူၺ်း တီႈဢမ်ႇႁဵတ်းပျီႇတူႉၸိတ်ႉၼၼ်ႉ။ ယွၼ်ႉပိူဝ်ႈၼၼ်သေၵေႃႈ တဵင်းၸဵင်ႇၸႂ်လမ်ၼႆႉ တဵင်းၸဵင်ႇၸင်ႇၵေႃႈ ႁႅၼ်းသိုၵ်းသေ လေႃႇတိုၵ်းဝၢၼ်ႈႁၢႆး ႁဝ်းႁဝ်းႁႅင်းႁႅင်း တိုၵ်းတေႃႇ ပေႃးႁွတ်ႈထိုင်မႃး ပီ 2015၊ 2015 မႃးၼႆႉၵေႃႈ သိုၵ်းမၢၼ်ႈ တိုၵ်းႁဝ်းႁႅင်းၶဝ် တင်း 2 လိူၼ်ပၢႆပၢႆ မိူဝ်ႈပီ 2015 ၼႆႉ။ ၵမ်းၼႆႉ မၢၼ်ႈတိုၵ်းတၢၼ်ႇႁိုဝ်ၵေႃႈ မိူဝ်ႈတႄႇမၼ်း မၢၼ်ႈဝႃႈ ဝၢၼ်ႈႁၢႆး တေလူမ်ႉၸူမ် တေၵူၼ်ႇပင်းယူႇၵေႃႈဝႃႈ ၵႃလိၵေႃႈ ႁဵတ်းပျီႇတူႉၸိတ်ႉယဝ်ႉ၊ သႅင်ၵႅဝ်ႉ ႁဵတ်းပျီႇတူႉၸိတ်ႉယဝ်ႉ။ ၵိုတ်းဝၢၼ်ႈႁၢႆးၵူၺ်းၵေႃႈၼႆ ဢဵၼ်ႁႅင်းသိုၵ်းၵေႃႈ ဢမ်ႇမီးၼမ်ၼႆ မၢၼ်ႈတေဢၢၼ်းထဵဝ်ႈၵႂၢတ်ႇလၢင်ႉပႅတ်ႈႁႂ်ႈမူတ်းသဵင်ႈ။ ယၢမ်းၽွင်းမိူဝ်ႈမၢၼ်ႈၵႂၢတ်ႇလၢင်ႉဝၢၼ်ႈႁၢႆးယူႇၼၼ်ႉ ၸဝ်ႈသိုၵ်းၵပ်းၽူင်းမိူဝ်းၶႃႈ၊ ၵပ်းၽူင်းမိူဝ်းတီႈၸဝ်ႈပၢင်ႇၾႃႉ ၸဝ်ႈပီႈဢၢႆႈႁဝ်းၶႃႈ။ မိူဝ်ႈလဵဝ်ၼႆႉ ငိၼ်းဝႃႈမၢၼ်ႈၼႆႉ ဢဝ်ၵႅမ်ႇၼႃႇၼႆ ၸွင်ႇလူဝ်ႇတၢင်းၸွႆႈထႅမ်ၶႃႈၼႆဝႃႈ။ ဢၼ်ၼႆႉ ၶဝ်လႆႈႁူႉမႃး ဢၼ်လပ်ႉလပ်ႉလပ်ႉမၼ်းၶႃႈၼႃႇ။ ၵမ်းၼႆႉ ၸဝ်ႈပၢင်ႇၾႃႉၵေႃႈ လီဢိူဝ်ႈၼွင်ႉဢိူဝ်ႈ ၸဝ်ႈၼွင်ႉၼႆဝႃႈ။ ၵေႃႈမၢၼ်ႈၼႆႉ လုၵ်ႉတၢင်းမိူင်းတႆးပွတ်းၸၢၼ်း ၶိုၼ်ႈမႃးတင်းၼမ်တင်းလၢႆ၊ ဢၼ်မႃးလေႃႇႁဝ်းၼႆႉ ပဵၼ်ပွတ်းၸၢၼ်းၶိုၼ်ႈမႃးဢိူဝ်ႈ။ ၵေႃႈၼႆ ႁႂ်ႈၸဝ်ႈၼွင်ႉၸၢၼ်ႁႅင်းၾႆး ပၼ်တၢင်းၸၢၼ်းၼႆႉ ႁႂ်ႈၸဝ်ႈၼွင်ႉၸၢၼ်ႁႅင်းၾႆး ပၼ်တၢင်းၸၢၼ်း တင်းၶူဝ်လမ်ၶဝ် တင်းၼမ်ႉၸၢင်ၶဝ် တင်းလၢႆးၶႃႈၼႆႉ မၢၼ်ႈၼႆႉ မႃးတၢင်းၼႆႉ ၵမ်ႈၼမ်ၼမ်ၼႆႉ။ ၸဝ်ႈသိုၵ်းဝႃႈ ဢေႃႈၶႃႈၼႆႉ ၸဝ်ႈသိုၵ်းသူင်ႇႁႅင်းသိုၵ်းမႃး 300 ထိုင် 500 တေမႃးၸၢၼ်ႁႅင်းၾႆးပၼ်ၼႆႉ။ ၵူၺ်းၵႃႈဝႃႈ ၸဝ်ႈသိုၵ်းၸၢၼ်ႁႅင်းၾႆးပၼ်ၼၼ်ႉၼႆႉ မၼ်းၸႂ်ႈမႃးတိုၵ်းတင်း သၢႆတၢင်းမိူင်းၼွင် သၢႆတၢင်းၶူဝ်လမ်။ ၵူၺ်းၸဝ်ႈသိုၵ်းသမ်ႉ ဢဝ်ႁႅင်းသိုၵ်းၼႆႉ ၶိုၼ်ႈမိူဝ်းၵႂႃႇ တၢင်းပုင်ႇမူႇႁႆး ၵုၺ်သီႇပေႃႉ ၵျွၵ်ႉမႄး။ ယွၼ်ႉပိူဝ်ႈဝႃႈ တပ်ႉသိုၵ်းၸိုင်ႈတႆး SSA တၢင်းပွတ်းတွၼ်ႈၼၼ်ႉသမ်ႉ ၶဝ်ႁွင်ႉၵႂႃႇတီႈဝၢၼ်ႈႁၢႆးသဵင်ႈဢႃႈ၊ မၼ်းပဵၼ်ၼႃႈတီႈၶွင် SSA ၶူဝ်းၶဵဝ်ၼႃႇၼေႃႈ၊ သီႇပေႃႉ ၵျွၵ်ႉမႄး ပုင်ႇမူႇႁႆး ၵုၺ်ၼႆႉ။ ယၢမ်းၽွင်းမိူဝ်ႈမၢၼ်ႈလေႃႇတိုၵ်းဝၢၼ်ႈႁၢႆးၼၼ်ႉ ၶဝ်ၵေႃႈဢဝ်ႁႅင်းသိုၵ်းၵႂႃႇႁူမ်ႇလူမ်ႈဝၢၼ်ႈႁၢႆး။ ၵေႃႈၼၼ် ၸဝ်ႈသိုၵ်းသမ်ႉ ဝႃႈတေမိူဝ်းၸွႆႈသေ ၸဝ်ႈသိုၵ်းသူင်ႇႁႅင်းသိုၵ်း ပူၼ်ႉမိူဝ်းၵႂႃႇသေ မိူဝ်းၵႂႃႇ ဢဝ်ပႅတ်ႈတပ်ႉပၢင်သဝ်း SSA တၢင်းပုင်ႇမူႇႁႆး ၵုၺ်သီႇပေႃႉ ၵျွၵ်ႉမႄးပႅတ်ႈ မိူဝ်ႈပီ 2015 ၼႆႉ ပီႈၼွင်ႉတႆးႁဝ်း ဢမ်ႇႁူႉၵၼ်ၸိူင်ႉၼႆ။ ဢၼ်ၼႆႉၶႃႈ လွင်ႈပေႃးမၼ်းပဵၼ်မႃးလႆႈၼၼ်ႉ ၼႆႉ မိူဝ်းဢဝ်ပႅတ်ႈတီႈယူႇၶွင် ၸဝ်ႈယွတ်ႈသိုၵ်းၼႆႉ ပႆမိူဝ်းဢဝ်ပႅတ်ႈၼႃႈတီႈသိုၵ်းတႆးႁဝ်း ၼင်ႇၵၼ်ၶိုၼ်းၼႃႇ။ ယဝ်ႉ တေမိူဝ်းၸွႆႈၼႆႉ သမ်ႉဢဝ် သမ်ႉၸွႆႈသေ သမ်ႉမိူဝ်းၵႂႃႇ ဢဝ်ၼႃႈတီႈၶွင်ၶူဝ်းၶဵဝ်ပႅတ်ႈ တၢင်းပုင်ႇမူႇႁႆး ၵုၺ်သီႇပေႃႉ ၵျွၵ်ႉမႄးပႅတ်ႈထႅင်ႈၼႆ။ ၽိူဝ်ႇထိုင်ၵပ်းၽူင်းတူၺ်းၵမ်းၼႆႉ ၶဝ်မႃးၸၼ်ႁႅင်းၾႆးပၼ် တၢင်းသီႇပေႃႉ ၵျွၵ်ႉမႄးၼႆႉ သိုၵ်းမၢၼ်ႈတမ်ႉမႃးတၢင်းသီႇပေႃႉ ၵျွၵ်ႉမႄး။ ဢၼ်သိုၵ်းမၢၼ်ႈမႃးၼႆႉ မႃးတၢင်းလၢႆးၶႃႈ တၢင်းမိူင်းၼွင် မႃးတၢင်းၶူဝ်လမ်လႄႈ မႃးတၢင်းဝၢၼ်ႈၸိင်း။ ဢၼ်သိုၵ်းမၢၼ်ႈမႃးတိုၵ်းလႄႈ တၢင်းၼမ်ႉၸၢင် မႃးတိုၵ်းတၢင်းဝၢၼ်ႈႁၢႆး တၢင်းတႃႈၽႃသွင်ႇ တႃႈသၢမ်ပူး တၢင်းဝၢၼ်ႈႁၢႆး မိူင်းၼွင်ၸိူဝ်းၼႆႉ မၢၼ်ႈလုၵ်ႉတၢင်းပွတ်းၸၢၼ်းမႃးလၢႆလၢႆ တၢင်းၼမ်ႉၸၢင်မႃးလၢႆ။ ၵူၺ်းၵႃႈ ၸဝ်ႈသိုၵ်းမိူဝ်းဢဝ် မိူဝ်းၸၼ်ႁႅင်းၾႆးဝႃႈ တၢင်းသီႇပေႃႉ ၵျွၵ်ႉမႄးမႃးၼႆႉၵေႃႈ ၵဵဝ်ႇဢီႈသင်ၵၼ်။ ၼႆၶႃႈၼႃႇ လွင်ႈတၢင်းမၼ်း ၼႆႉ ၸဝ်ႈသိုၵ်းႁၵ်းလင်ပွၵ်ႈၼိုင်ႈၶႃႈၼႃႇ။ ၵမ်းၼႆႉၵေႃႈ ၸဝ်ႈ တၢင်းပွတ်းႁွင်ႇၵေႃႈ ၸဝ်ႈလၢတ်ႈမႃးၼေႃႈ ႁဵတ်းသင်တေမႃးၸွႆႈ သမ်ႉဝႃႈ ၵႂႃႇဢဝ်ၼႃႈတီႈႁဝ်းလႃႇ သမ်ႉၵႂႃႇသိမ်းၼႃႈတီႈႁဝ်းလႃႇ ဢၼ်တီႈပဵၼ်ပၢင်တိုၵ်း သမ်ႉဢမ်ႇၸွႆႈၵၼ်လႃႇ ႁဵတ်းသင်ဢမ်ႇၸွႆႈၸၼ်ႁႅင်းၾႆးပၼ်လႃႇ တီႈမၢၼ်ႈထူဝ်းသိုၵ်းၶိုၼ်ႈမႃး ဢမ်ႇၸွႆႈတတ်းတၢင်းပၼ်လႃႇ သမ်ႉဢမ်ႇတတ်းတၢင်းၵူၺ်းဢမ်ႇၵႃး သမ်ႉဢဝ်ႁႅင်းသိုၵ်းၶိုၼ်ႈၵႂႃႇသိမ်းပႅတ်ႈ တပ်ႉပၢင်သဝ်း တၢင်းပုင်ႇမူႇႁႆး ၵုၺ်သီႇပေႃႉ ၵျွၵ်ႉမႄးၼႆႉ ၼႆႉမၼ်းလီၸႂ်လမ်ၶႃႈ ပီႈၼွင်ႉတႆးႁဝ်းၶႃႈ။ တီႈၸဝ်ႈသိုၵ်းႁဵတ်း ၸွင်ႇမၼ်းလီၸႂ်လမ်ၶႃႈ ၸွင်ႇလီၸႂ်လမ်ၶႃႈ။ ၼႆၶႃႈ ၼႆႉသူၸဝ်ႈဢမ်ႇႁူႉသေပွၵ်ႈ ၸွင်ႇၸႂ်ႈ ၼႂ်းလွင်ႈတၢင်းမၼ်း။ ၵမ်းၼႆႉၼႃႇ ၸိုင် ၶိုၼ်ႈမိူဝ်းၵႂႃႇယဝ်ႉၵေႃႈ ဝၢႆးသေပၢင်တိုၵ်းယဝ်ႉၵႂႃႇ မၢၼ်ႈၵေႃႈဢမ်ႇပဵၼ်လႆႈ မၢၼ်ႈၵေႃႈယွၼ်းၵိုတ်းတိုၵ်းႁေ ဢဝ်ငမ်းယဵၼ်ၼင်ႇတပ်ႉသိုၵ်းၸိုင်ႈတႆး SSA ႁဝ်းၶႃႈ မိူဝ်ႈပီ 2015။ ဝၢႆးၼၼ်ႉမႃးၵေႃႈ ၵမ်းၼႆႉၼႆႉ ၵူႈလွင်ႈၵူႈလၢင်းၵေႃႈ မၼ်းၵေႃႈယဵၼ်ၵႂႃႇယဝ်ႉၵေႃႈ ၵမ်းၼႆႉ တင်းတပ်ႉသိုၵ်းၸိုင်ႈတႆး SSA ၸင်ႇၵႂႃႇဝၢင်းၸဝ်ႈသိုၵ်းဝႃႈ သူၶိုၼ်းထွႆၶိုၼ်းမိူဝ်းပွတ်းၸၢၼ်းသေလႄႈ ပုင်ႇမူႇႁႆး ၵုၺ်သီႇပေႃႉ ၵျွၵ်ႉမႄး ပဵၼ်ၼႃႈတီႈႁဝ်း သူၶိုၼ်းမိူဝ်းၶိုၼ်းသေလႄႈ တၢင်းပွတ်းၸၢၼ်းၼႆႉ။ ၵူၺ်းၵႃႈ ၸဝ်ႈသိုၵ်းဢမ်ႇယွမ်းမိူဝ်းၵမ်းၼႆႉ လၢတ်ႈဝႃႈတေမိူဝ်းတိုၵ်းလွႆဢႃႈ တေမိူဝ်းယိုဝ်းသိုၵ်းလွႆဢႃႈၵမ်းၼႆႉ။ ဢဝ်ၶေႃႈဢၢင်ႈၼႆႉသေ မိူဝ်ႈၼၼ်ႉ သိုၵ်းလွႆၼႆႉ ဢမ်ႇပႆႇမီး သိုၵ်းလွႆၼႆႉ ဢမ်ႇမီးၼမ်ဢႃႈ သိုၵ်းလွႆႁဵတ်းပျီႇတူႉၸိတ်ႉဢႃႈ သိုၵ်းလွႆႁဵတ်းပျီႇတူႉၸိတ်ႉ မီးတင်းတူၵ်းၵျွၵ်ႉမႄး ၸိုဝ်ႈႁွင်ႉ ငြိမ်းချမ်းရေးကုန်းၼႃႇ သိုၵ်းလွႆမီးဢႃႈ 200-300 ၵူၺ်းဢႃႈ။ ဢဝ်တိုဝ်ႉတၢင်းၼၼ်ႉၼႆႉ ၸဝ်ႈသိုၵ်းဝႃႈ ႁဝ်းလူဝ်ႇတိုၵ်းသိုၵ်းလွႆဢႃႈ လွႆပေႉၵိၼ်တႆး ၸိူဝ်းၼၼ်ႉၸိူဝ်းၼႆႉၼႆႁေ ဢဝ်ၶေႃႈဢၢင်ႈၼႆႉ တိုၵ်းလွႆဢႃႈ။ ၵူၺ်းၵႃႈ တိုၵ်းလွႆသေတႃႉၵေႃႈ ၶေႃႈဢၢင်ႈမၼ်းၵူၺ်း။ ဢၼ်တိုၵ်းတႄႉတႄႉသမ်ႉ တိုၵ်းတႆးၶဝ် တိုၵ်းတႆးၸိူဝ်းဢႃႈ သူၸဝ်ႈဝူၼ်ႉတူၺ်း ၸဝ်ႈသိုၵ်းမိူဝ်းၵႂႃႇဢဝ် သီႇပေႃႉ ၵျွၵ်ႉမႄး ပုင်ႇမူႇႁႆး ၵုၺ်ယဝ်ႉ ထူဝ်းသိုၵ်းၶိုၼ်ႈမိူဝ်းၵႂႃႇ တၢင်းၼမ်ႉတူႈ ပၢင်ႁၢႆး တၢင်းၶူဝ်းၶဵဝ်လၢတ်ႈဝႃႈ သူပႆႇမိူဝ်းယဝ်ႉ တၢင်းၼၼ်ႉႁဝ်းမီးဝႆႉယဝ်ႉ။ ပေႃးသူမိူဝ်းၼႆ သူႁဵတ်းပိူၼ်ႈတိုၼ်ႇၵၼ်၊ ပေႃးပိူၼ်ႈတိုၼ်ႇၵၼ်ၼႆ ႁဝ်းတေၵုမ်းထိင်းယၢပ်ႇ။ ၸဝ်ႈၶိူဝ်းၵေႃႈၼမ်ၼႃႇ ယိပ်းၵွင်ႈၵၢင်ႇၵေႃႈၼမ်၊ ယႃႇပေႁႂ်ႈပိူၼ်ႈတိုၼ်ႇၵၼ်၊ ပေႃးပိူၼ်ႈတိုၼ်ႇၼႆ ႁဝ်းသုၵ်ႉသၵ်ႉမူတ်းဢေႃႈ။ သူပႆႇမိူဝ်းၼႆ ၶူဝ်းလႆႈဢမ်ႇထွမ်ႇ ၶူဝ်းလႆႈမိူဝ်းတိၵ်းတိၵ်း။ ပေႃးမိူဝ်းတိၵ်းတိၵ်းၵေႃႈ မိူဝ်းဢွၼ်တိုၵ်းတင်းသိုၵ်းလွႆ၊ သိုၵ်းလွႆႁႄႉတိုၵ်းၶဝ်တီႈတၢင်းမိူင်းဝီး။ ပေႃးယဝ်ႉၵေႃႈ ဢဝ်ၾႆးၽဝ်ဝႆႉဝၢၼ်ႈမိူင်းဝီး မႆႈတင်းဝၢၼ်ႈၽွင်ႈၼၼ်ႉ။ ဝၢၼ်ႈမိူင်းဝီးၼႆႉ မႆႈတင်းဝၢၼ်ႈဢႃႈ။ ပေႃးၾႆးမႆႈတင်းဝၢၼ်ႈဢႃႈ ၶူဝ်းလႆႈၵေႃႈဢမ်ႇမိူဝ်းလႆႈ၊ ၶူဝ်းလႆႈၶိုၼ်းထွႆမႃးတၢင်းၼမ်ႉတူႈပၢင်ႁၢႆး တီႈဝၢၼ်ႈၸၢႆးသႅၼ်ၽႃႉၶဝ်ယူႇၼႆႉ။ ၵေႃႈၼႆ တၢင်းၶူဝ်းၶဵဝ်လၢတ်ႈဝႃႈ သူလူင်းမိူဝ်းၶိုၼ်းၼႃႈ ငဝ်းလၢႆးမၼ်းတေသုၵ်ႉသၵ်ႉ တီႈတီႈၵမ်းၼႆႉ သူလူင်းမိူဝ်းၶိုၼ်းလႄႈၼႆ။ ၶူဝ်းလႆႈၶိုၼ်းလၢတ်ႈဝႃႈႁိုဝ်၊ ၶူဝ်းလႆႈဝႃႈ ႁဝ်းတေဢမ်ႇႁဵတ်းသင်၊ ႁဝ်းယူႇထႃႈၸိူင်ႉၼႆၵူၺ်း။ သိုၵ်းၵေႃႈ ႁဝ်းတေဢမ်ႇၵဵပ်း၊ ဢုပ်ႉပိူင်ႇၵေႃႈ ႁဝ်းတေဢမ်ႇဝၢင်း၊ ၶွၼ်ႇၵေႃႈ ႁဝ်းၵေႃႈတေဢမ်ႇၵဵပ်းၼႆ။ ၶူဝ်းလႆႈၼႆႉ ၼိုင်ႈ ယူႇတီႈၼမ်ႉတူႈပၢင်ႁၢႆး၊ ဝၢႆးမႃးယဝ်ႉ ယူႇတီႈၼၼ်ႈယဝ်ႉ ဢမ်ႇႁိုင်ဢမ်ႇၼၢၼ်းသမ်ႉ လၵ်ႉႁႅမ်တၢႆၵွၼ်းဢိူင်ႇၶွင်ၶူဝ်းၶဵဝ်၊ လၵ်ႉႁႅမ်တၢႆၽၢႆႇဢုပ်ႉပိူင်ႇၶွင်ၶူဝ်းၶဵဝ်။ ပေႃးဝႃႈၶူဝ်းၶဵဝ်မိူဝ်းလႆႈႁိူၼ်းဝႃႈ ၺွပ်းၸေႃပႅတ်ႈ ၺွပ်းႁႅမ်ပႅတ်ႈ၊ မၼ်းမီးၸိူင်ႉၼႆမႃးၵမ်းၼႆႉ။ ၵေႃႈလႆႈသမ်ႉဝၢင်းတမ်းဢုပ်ႉပိူင်ႇတႅၼ်းတီးၵူၼ်းတီႈ ဢုပ်ႉပိူင်ႇၶွင်ၶူဝ်းၶဵဝ်မီးဝႆႉ ၶဝ်ဝၢင်းတမ်းဢုပ်ႉပိူင်ႇတႅၼ်းတီးၶူဝ်းၶဵဝ်ပႅတ်ႈ၊ ႁိမ်ၼႃႈတီႈၶူဝ်းၶဵဝ်ၼႃႇၵမ်းၼႆႉ။ ဢုပ်ႉပိူင်ႇၵေႃႈဝၢင်းၵမ်းၼႆႉ၊ သိုၵ်းၵေႃႈၵဵပ်းၵမ်းၼႆႉ၊ ၶွၼ်ႇၵေႃႈၵဵပ်းၵမ်းၼႆႉ။ ၼႆႉၶူဝ်းလၢႆးၶဝ်ႁဵတ်း ၼႆႉတၢင်းၽိတ်းၶူဝ်းလၢႆး သူၶႂ်ႈႁူႉ။ ၼႆႉၶူဝ်းၶဵဝ်ဝႃႈၼႆဝႃႈ သူဝႃႈသူဢမ်ႇၵဵပ်းၶွၼ်ႇ သူဢမ်ႇၵဵပ်းသိုၵ်း၊ ႁဵတ်းသင်သူဢမ်ႇႁဵတ်းၸိူင်ႉၼႆသမ်ႉ မၼ်းဢမ်ႇလီဢေႃႈ။ သူလူင်းမိူဝ်းၶိုၼ်းတၢင်းပွတ်းၸၢၼ်းလႄႈ ၶူဝ်းၶဵဝ်ႁေ ပႃႇတီႇၵၢၼ်မိူင်းႁေ သင်ႇၶႃႇၸဝ်ႈႁေ ႁွင်ႉတူဝ်တႅၼ်းႁေ ဢုပ်ႇဢူဝ်းၵၼ်တင်းၶူဝ်းလၢႆး။ ၶူဝ်းလၢႆးဝႃႈ ႁဝ်းဢမ်ႇၸၢင်ႈထွႆမိူဝ်းၶိုၼ်းယဝ်ႉၼႆႉ၊ ႁဝ်းဢမ်ႇၸၢင်ႈထွႆၵမ်းလဵဝ်ၼႆႉ။ ပေႃးဢမ်ႇၸၢင်ႈထွႆၵမ်းလဵဝ် ပေႃးၼၼ်ၵေႃႈ ႁဝ်းတေတတ်းပၼ်ၵၼ် တၢင်းတူၵ်းၼမ်ႉတူႈၼႆႉ သူယူႇလႄႈ တၢင်းဢွၵ်ႇၼမ်ႉတူႈၼႆႉ ႁဝ်းတေယူႇၼႆ ၶူဝ်းၶဵဝ်ဝႃႈပၼ်ၶဝ်ၸိူင်ႉၼႆ။ ၶူဝ်းၶဵဝ်ယွမ်းထွႆပၼ်ၶဝ်သေ ပၼ်ၶဝ်ယူႇတၢင်းတူၵ်းၼမ်ႉတူႈ။ ၵမ်းၼႆႉ ၼႆဝႃႈ တူၵ်းလူင်းၵၼ်ဝႃႈ ယူႇတၢင်းတူၵ်းၼမ်ႉတူႈ ၵမ်းၼႆႉ။ ၽိူဝ်ႇထိုင်ဢမ်ႇႁိုင်ဢမ်ႇၼၢၼ်း သင်မႃး သူၵေႃႈႁၼ်ၼႃႇ ၶူဝ်းလၢႆးမႃးၽႅဝ်တၢင်းမိူင်းယႆ ၽႅဝ်တၢင်းဢွၵ်ႇၼမ်ႉပွင်ႈ မႃးၵဝ်းၶူဝ်းၶဵဝ် ၽႅဝ်တၢင်းမိူင်းယႆ ၽႅဝ်တၢင်းမိူင်းၶိူဝ်း သူၵေႃႈႁူႉလူး။ ၼႆႉမၼ်းတင်းၼမ်ႉတူႈၸွင်ႇၵႆၵၼ်ၼေႃႈ၊ ၼမ်ႉတူႈမီးတင်းသီႇပေႃႉပုၼ်ႉ။ ၶူဝ်းလၢႆးသမ်ႉမႃးၵဝ်းၽႅဝ်တၢင်းမိူင်းယႆၼႆႉ သူဝူၼ်ႉတူၺ်းၶႃႈလူး။ ၼႆႉၶႃႈၼႃႇ ၸင်ႇၵွႆႈလႆႈႁူပ်ႉထူပ်းဢုပ်ႇၵၼ်ထႅင်ႈ၊ ႁွင်ႉပႃႇတီႇတူဝ်တႅၼ်း ႁူဝ်သိူဝ်ဢေႇ သင်ႇၶႃႇၸဝ်ႈဢေႇ ၶူဝ်းၶဵဝ်ၶူဝ်းလၢႆးဢေႇ ဢုပ်ႇၵၼ်ထႅင်ႈ။ ၵေႃႈၼႆႉ ႁႂ်ႈၶဝ်ယူႇမႃးၽႅဝ် တၢင်းလႂ်လႃႇ ၽႄပၼ်ၶဝ်ထႅင်ႈ တင်ႈတႄႇသဵၼ်ႈတၢင်းတႃႈလူင် တေႃႇပေႃးႁွတ်ႈထိုင်ၼမ်ႉမၢၵ်ႇၶေႃ ၼမ်ႉလၢၼ်ႇၼႆႉ တၢင်းၸၢၼ်းတၢင်းၵႃးၼႆႉ ႁႂ်ႈပၼ်ၶူဝ်းလၢႆးယူႇလႄႈ ထွႆပၼ်ၶဝ်ထႅင်ႈၼႃႇ၊ ပၼ်ၶဝ်ၶၢမ်ႈၼမ်ႉတူႈမႃးထႅင်ႈၼႃႇ၊ ထွႆပၼ်ၶဝ်ထႅင်ႈ တၢင်းၸၢၼ်းတၢင်းၵႃးလူင်ၼႆႉ ပၼ်ၶူဝ်းလၢႆးယူႇ၊ တၢင်းဢွင်ႇသဵၼ်ႈတၢင်းၵႃးၼႆႉ ပၼ်ၶူဝ်းၶဵဝ်ယူႇလႄႈ ပေႃးၼၼ်ၵေႃႈၼႆႉ ထွႆပၼ်ၶဝ်ထႅင်ႈဢႃႈ။ ၵူၺ်းၵႃႈဝႃႈ ထွႆပၼ်ယဝ်ႉ ၵူၺ်းဢမ်ႇၵႃး ၶူဝ်းလၢႆးသမ်ႉမႃးဢဝ်တၢႆထႅင်ႈ ၸၢႆးယၢင်ႇၼႆႉ ၼမ်ႉမၢၵ်ႇၶေႃၼႆႉ တီႈမၼ်းမီးလုၵ်ႈၽႄသွင်ၵေႃႉၼၼ်ႉ လုၵ်ႈၽႃႇၽႄသွင်ၵေႃႉၼၼ်ႉ ၶူဝ်းလၢႆးမႃးဢဝ်တၢႆထႅင်ႈ ၵူၼ်းၶူဝ်းၶဵဝ်တီႈမီးတီႈဝၢၼ်ႈၼမ်ႉမၢၵ်ႇၶေႃထႅင်ႈ။ ယဝ်ႉၵေႃႈ တီႈဝၢၼ်ႈၼမ်ႉမၢၵ်ႇၶေႃၼႆႉ သဵၼ်ႈတၢင်းၵႃးၼႆႉ ဝၢၼ်ႈၼိုင်ႈမီးတၢင်းဢွၵ်ႇ တၢင်းႁွင်ႇတၢင်း ပႃႇႁဵဝ်ႈသမ်ႉမီးတၢင်းၸၢၼ်းတၢင်း။ ၵေႃႈၼႆ ၵူၼ်းဝၢၼ်ႈၼၼ်ႉ ၵူၼ်းဝၢၼ်ႈၼႆႉ ဝၢၼ်ႈၼႆႉတၢႆ တေၵႂႃႇၽင်တီႈပႃႇႁဵဝ်ႈ ၶူဝ်းလၢႆးဢမ်ႇပၼ်မႃးၽင်ၶဝ်ဢႃႈ။ ၵွပ်ႈပႃႇႁဵဝ်ႈမီးတၢင်းၸၢၼ်းတၢင်း ပဵၼ်ၼႃႈတီႈၶူဝ်းလၢႆးၶဝ်ဢႃႈ။ သူမီးၼႃႈတီႈၶူဝ်းၶဵဝ်လႄႈ သူတေဢမ်ႇလႆႈမႃးၽင်ၵူၼ်းတၢႆသူတၢင်းၸၢၼ်းတၢင်းဢႃႈ။ တင်းၼႂ်းပႃႇႁဵဝ်ႈမီးမႃးၸဵမ်ၵွၼ်ႇၸဵမ်လႅၼ် ပႃႇႁဵဝ်ႈၵူၼ်းတၢႆတၢင်းၸၢၼ်းတၢင်းၵႃးၼႆႉ။ ၼႆႉၵေႃႈ ၶူဝ်းလၢႆးႁဵတ်းတီႈၶူဝ်းၶဵဝ် ႁဵတ်းၸိူင်ႉၼႆမႃးၶဝ်ဢႃႈ။ ၵွပ်ႈၼၼ်ၼႃႇ ဢၼ်တီႈပၼ်ယူႇၸွမ်းၵၼ်ၼႆႉ ၶဝ်ႁဵတ်းၸိူင်ႉၼႆၶႃႈၼႆႉ ၶူဝ်းလၢႆးၼႆႉ ၶဝ်ၽိုတ်ႉၸိမ်ႁိမ်ၼႃႈတီႈၶူဝ်းၶဵဝ်တီႈၵူၺ်း။ ၵူၼ်းဝၢၼ်ႈၼႆႉ ဝၢၼ်ႈမီးတၢင်းႁွင်ႇတၢင်း မိူဝ်ႈၶဝ်ၽႄၵၼ် ၵူၺ်းၵႃႈ ပႃႇႁဵဝ်ႈသမ်ႉမီးတၢင်းၸၢၼ်းတၢင်းၵၼ်ၼႃႇ။ ၽိူဝ်ႇထိုင်ၵူၼ်းဝၢၼ်ႈၼၼ်ႉ ၵူၼ်းၼႂ်းဝၢၼ်ႈၼၼ်ႉတၢႆ တေၵႂႃႇၽင်ပႃႇႁဵဝ်ႈၼႆႉ ပႃႇႁဵဝ်ႈသမ်ႉမီးတၢင်းၸၢၼ်းတၢင်းၵႃးၼႆႉ ၶူဝ်းလၢႆးဢမ်ႇပၼ်ၽင်ၵေႃႈ ပဵၼ်တၢင်းၸၢၼ်းတၢင်း ပဵၼ်ၼႃႈတီႈၶူဝ်းလၢႆးၼႆၶဝ်ၼႆႉ။ ယဝ်ႉၵူၼ်းတၢင်းႁွင်ႇတၢင်း တေၵႂႃႇႁဵတ်းႁႆႈႁဵတ်းသူၼ် တၢင်းၸၢၼ်းတၢင်းၵေႃႈ ဢမ်ႇပၼ်ႁဵတ်းဢႃႈ။ တၢင်းၸၢၼ်းတၢင်းၼႆႉ ပဵၼ်ၼႃႈတီႈၶူဝ်းလၢႆးၼႃႇ။ တၢင်းသူၼ်ႁႆႈၵူၼ်းဝၢၼ်ႈၵူၼ်းမိူင်းၼႆႉ သမ်ႉပေႃးမီးဝႆႉ တင်ႈတႄႇမိူဝ်ႈႁဝ်းပႆႇၽႄၼႃႈတီႈၵၼ်ၼႃႇ ၶူဝ်းၶဵဝ်ၶူဝ်းလၢႆး။ ပေႃးဝႃႈၵူၼ်းတၢင်းၸၢၼ်းတၢင်း ႁဵတ်းၵၢၼ်တၢင်းပွတ်းႁွင်ႇၼႆႉ ပွတ်းႁွင်ႇဝႃႈသင်ၶႃႈ၊ ၵူၼ်းဝၢၼ်ႈၵေႃႈႁဵတ်းသူၼ်တၢင်းပွတ်းႁွင်ႇ ၼႃႈတီႈတၢင်းႁွင်ႇတၢင်းၼႆႉ ၶူဝ်းၶဵဝ်ဝႃႈသင် ႁဵတ်းလႆႈပဵၼ်သင်။ တႄႇဝႃႈၵူၼ်းတၢင်းႁွင်ႇတၢင်း တေၵႂႃႇႁဵတ်းႁႆႈႁဵတ်းသူၼ်တၢင်းၸၢၼ်းတၢင်းၵႃးၼႆႉ ၶူဝ်းလၢႆးဢမ်ႇပၼ်ႁဵတ်း ဝႃႈပဵၼ်ၼႃႈတီႈၶူဝ်းလၢႆးၶဝ်ၼႆႉ။ ၼႆၸိူင်ႉၼႆ ပီႈၼွင်ႉၵူၼ်းမိူင်းတႆး ဢမ်ႇတွၼ်ႉလဵပ်ႈႁဵၼ်းလွင်ႈပိူင်ပဵၼ်တႄႉသေပွၵ်ႈ ၵႄႈၵၢင်ၶူဝ်းၶဵဝ်လႄႈၶူဝ်းလၢႆးၼႆႉ ၽႂ်ၵျၵ်ႉၽႂ်ယွၵ်းဢၼ်မၼ်းၼၼ်ႉ ၵူၼ်းမိူင်းတႆးဢမ်ႇတွၼ်ႉႁူႉသေပွၵ်ႈ ဝႃႈၵူၼ်းမိူင်းတႆး ဢွၵ်းဢေႃဢမ်ႇၶိုတ်း ဢွၵ်းဢေႃၸၼ်ႉတႅမ်ႇ တၢင်းဝူၼ်ႉလတ်းလႅမ် ဢမ်ႇမေႃထတ်းထွင် ၸင်ႇႁၼ်တၢင်းၽိတ်းၼိူဝ်ၶူဝ်းၶဵဝ်တႄႉ တီႈတႄႉ ၵူၼ်းႁဵတ်းယွၵ်းႁဵတ်းၵျၵ်ႉၼႆႉ ၸုမ်းၶူဝ်းလၢႆးဢေႃႈ။ ၶဝ်ၵေႃႈတွင်းၸိုဝ်ႈဝႃႈ ၸၢႆးလဝ် ၸၢႆးလဝ်ဢႃႈၼႃႇ။ ဢၼ်ၼႆႉ ၶူဝ်းလၢႆးမိူဝ်းယိုဝ်းတီႈၼႃႈၽၵ်းတူႁူဝ်ႉၼၼ်ႉ ႁွင်ႉလူင်းမႃးတီႈၼႃႈၵိူၼ်ႇတူဝ် ယိုဝ်းတၢႆတီႈၼႃႈၵိူၼ်ႇတူဝ်ၼၼ်ႉ ၼႆႉပဵၼ်ၵူၼ်းႁၢပ်ႇၵၢၼ်ၼႂ်းၶူဝ်းၶဵဝ်ၼၼ်ႉ ၶူဝ်းလၢႆးမႃးယိုဝ်းတၢႆၼၼ်ႉ သူၸဝ်ႈၶႂ်ႈႁူႉၵေႃႈ ဢၵျၢင်ႉၵေႃႈ ၶူဝ်းလၢႆးမၼ်းႁဵတ်းၼႆတႃႇသေႇဢေႃႈ။ တီႈၵဵတ်းၽူၼ် ၵဵတ်းၽူၼ်ၼၼ်ႉ လွႆသင်ၵေႃႈၼႆ လွႆသင်ၵေႃႈၼႆ ဢၼ်ၼႆႉၵေႃႈၼင်ႇၼၼ်ၼေႃႈ ၶူဝ်းလၢႆးယိုဝ်းၶူဝ်းၶဵဝ်လႆႈ ယိုဝ်းၶဝ်တင်းပဵၼ်လၢႆပွၵ်ႈလၢႆၵမ်းၼႆႉ ဢမ်ႇပႄႉလႆႈၶႃႈဢႃႈ။ ထိုင်တီႈဝႃႈ ဢမ်ႇပႄႉလႆႈ ၸင်ႇလႆႈယွၼ်းတၢင်းၸွႆႈထႅမ်တီႈမၢၼ်ႈၼႆႉ ဢဝ် ႁႂ်ႈမၢၼ်ႈဢဝ် ၶူင်ႈမိၼ် မႅင်းဝီႈၼႆႉ မႃးပွႆႇမၢၵ်ႇႁေ မႃးယိုဝ်းၸွႆႈ ၸင်ႇလႆႈၶူဝ်းၶဵဝ်လႆႈ သုတ်ႉထွႆလူင်းတီႈလွႆ တီႈၵဵတ်းၽူၼ်ၼႆႉ။ ပေႃးဝႃႈမၢၼ်ႈယိုဝ်းလႆႈယဝ်ႉၵေႃႈ မၢၼ်ႈယူႇမွၵ်ႈၵႃႈတၢင်းလိူၼ်ၼိုင်ႈပၢႆၵေႃႈ ပၼ်ၶူဝ်းလၢႆးမႃးၵေႃႈယူႇၼႃႇ ၵဵတ်ႉၽူၼ်။ တူၺ်းလႄႈ ၵႃႈလိုၼ်းမႃး ယီႈၵၼ်ၼၼ်ႉ ပေႃးမၢၼ်ႈတိုၵ်းပၼ်ၶူဝ်းလၢႆး ၶူဝ်းလၢႆးတေမႃးယူႇလႆႈၸိူင်ႉႁိုဝ် ၵဵတ်ႉၽူၼ်။ ၵႃႈလိုၼ်းမႃးလႄႈ ယီႈၵၼ်ထႅင်ႈ မိူဝ်ႈပီ 2021 ၼႆႉ ၸွင်ႇလႆႈယီႈမၢၼ်ႈၼႃႇလႃႇ၊ တမ်ႈလႆႈယီႈမၢၼ်ႈ ယီႈၶူဝ်းလၢႆးၵူၺ်းႁိုဝ်လႃႇ။ ၼႆႉ ၵူၼ်းမိူင်းတႆးႁဝ်းၶႃႈ ဢမ်ႇႁူႉၵၼ်ၼႃႇ လွင်ႈၸိူဝ်းၼႆႉ ဝႃႈၶူဝ်းလၢႆးၼၼ်ႉ မၼ်းႁဵတ်းၸိူင်ႉႁိုဝ် တေႃႇၶူဝ်းၶဵဝ်မႃးလၢႆလၢႆ။ ၵမ်းၼႆႉ ၵူၺ်းဢမ်ႇၵႃး ႁွင်ႉဢုပ်ႇၵၼ်ထႅင်ႈ ဝႃႈယိုဝ်းတၢႆၸၢႆးလဝ်ႈဢႃႈ။ ၶူဝ်းၶဵဝ် ၶူဝ်းလၢႆး ပႃႇတီႇၵၢၼ်မိူင်းလႄႈ တူဝ်တႅၼ်းသင်ႇၶႃႇၸဝ်ႈ ႁွင်ႉဢုပ်ႇၵၼ်ထႅင်ႈ တီႈပၢင်လူင် တီႈတူၼ်ႈတီးၼႆႉ ဢုပ်ႇၵၼ်ၼႆႉ ဢုပ်ႇၵၼ်ယဝ်ႉ ၵမ်းၼႆႉၼႆႉ တူၵ်းလူင်းၵၼ်ၸိူဝ်း ၶူဝ်းလၢႆးယွၼ်းတူင်ႉၼိုင်ထႅင်ႈ ယွၼ်းတူင်ႉၼိုင်ထႅင်ႈ။ ၵမ်းၼႆႉ ၶူဝ်းၶဵဝ်ၵေႃႈ ၸႂ်လီ ယွမ်းမၼ်းထႅင်ႈ ယွမ်းမၼ်းၸိူဝ်း ပေႃးၼၼ်ၵေႃႈယူႇလႄႈ ပေႃးၼၼ်ၵေႃႈပဵၼ်သင် တင်းၼမ်ၼၼ်ႉၵေႃႈယူႇ သူယူႇလႄႈ ၵူၺ်းဢဝ်လွႆၶိူဝ်းလႄႈ သူပဵၼ်မႃး ႁဝ်းတေဢဝ်လွႆႁူၼ်းၼႆႉ ႁဵတ်းပဵၼ်လႅၼ်ၶႅၼ်ႈၼၼ်ႉ လွႆႁူၼ်းၼႆႉ ၶူဝ်းၶဵဝ်ၵေႃႈ တေဢမ်ႇတင်ႈတပ်ႉ ၶူဝ်းလၢႆးသူၵေႃႈ ပဵၼ်မႃးတင်ႈတပ်ႉၼႃႇ လွႆႁူၼ်းၼႆႉ ႁဝ်းတေဢဝ်ႁဵတ်းလႅၼ်ၶႅၼ်ႈမၼ်း။ ၵမ်းလိုၼ်းမႃး သူၵေႃႈႁၼ်ၵၼ်တင်းဝၢၼ်ႈတင်းမိူင်းၼႃႇ ၵမ်းလိုၼ်းမႃး လွႆႁူၼ်းၼႆႉ ၶူဝ်းလၢႆးမိူဝ်းပၵ်းတပ်ႉယႂ်ႇတပ်ႉလူင် ယဵမ်ႇမိူဝ်းပၢၼ်သၽေႃးတြႃး တီႈလွႆႁူၼ်းၼႆႉ သူၵေႃႈႁၼ်ၵၼ်ၼႃႇ။ ၼႆႉၼႃႇ ၼႆႉ ၶူဝ်းလၢႆးႁဵတ်းတီႈၶူဝ်းၶဵဝ် မွၵ်ႈၵႃႈႁိုဝ် သူတူၺ်းၼႆၵူၺ်း။ တူၵ်းလူင်းသေ ၶဝ်ႈၵႂႃႇ တူၵ်းလူင်းႁိမ် ၶဝ်ႈၵႂႃႇတိၵ်းတိၵ်းဢႃႈ။ ပေႃးဝႃႈ ၶူဝ်းၶဵဝ်ငၢႆႈၼႃႇ ၶဝ်ၸင်ႇလႆႈၽိုတ်ႉၸိမ်ႁိမ်ၼႃႈတီႈၶူဝ်းၶဵဝ်တိၵ်း။ ပေႃးလၢတ်ႈလႆႈဝႃႈ လၢတ်ႈဝႃႈ တိုၵ်းသိုၵ်းလွႆဢႃႈ ၸွင်ႇဢဝ်ယိုဝ်းသိုၵ်းလွႆ ဢမ်ႇယိုဝ်းသိုၵ်းလွႆၶႃႈ။ ၶေႃႈဢၢင်ႈဝႃႈ ယိုဝ်းသိုၵ်းလွႆၵေႃႈ ၽိုတ်ႉၸိမ်ႁိမ်ၼႃႈတီႈၶူဝ်းၶဵဝ်ၶဝ် လၢႆးၶူဝ်းလၢႆးၶဝ်ႁဵတ်း သူၸဝ်ႈၶႂ်ႈႁူႉၵေႃႈ ၸႂ်ႈၵူၼ်းမိူင်းတႆးဢမ်ႇႁူႉ။ ၵေႃႈၵူၼ်းမိူင်းတႆးၶဝ်ၼၼ်ႉ ၺႃးပိူၼ်ႈယွၵ်ႇလႅၼ်ငၢႆႈၼႃႇ ယုမ်ႇပိူၼ်ႈငၢႆႈ။ ဢမ်ႇမီးတၢင်းႁူႉပဵၼ်ၶွင်တူဝ်ၵဝ်ႇ၊ ဢမ်ႇမီးမၢၵ်ႇဢွၵ်ႇဝူၼ်ႉႁင်းၵူၺ်းတူဝ်ၵဝ်ႇ၊ ဢမ်ႇမီးမၢၵ်ႇတႃပဵၼ်ၶွင်တူဝ်ၵဝ်ႇ၊ ဢမ်ႇမီးႁူပဵၼ်ၶွင်တူဝ်ၵဝ်ႇ။ ၵွပ်ႈၼၼ်လႄႈ ဢဝ်ပိူၼ်ႈမႃးသႂ်ႇလၢႆလၢႆၵူၺ်း၊ ဢမ်ႇႁႃလဵပ်ႈႁဵၼ်းတူၺ်းႁင်းၵူၺ်းတူဝ်ၵဝ်ႇ။ တႆးႁဝ်းၶႃႈၼၼ်ႉ ၸင်ႇႁၼ်ၽိတ်းၼႂ်းၶူဝ်းၶဵဝ်လၢႆလၢႆဢႃႈ။ ၵမ်းလိုၼ်းမႃးၼႆႉ ယွၼ်ႉပိူဝ်ႈသင်လႄႈ ပဵၼ်ပၢင်တိုၵ်းတၢင်းၵႄႈၵၢင်ၶူဝ်းၶဵဝ်လႄႈၶူဝ်းလၢႆးလႃႇ ၸွင်ႇသူၶႂ်ႈႁူႉ။ ယွၼ်ႉပိူဝ်ႈဝႃႈ ၶူဝ်းလၢႆးၼႆႉ မီးၽႅၼ်ၵၢၼ်တီႈလွႆႁူၼ်း ၶဝ်ဢဝ်ဢဵၼ်ႁႅင်းသိုၵ်းမႃး မီးဝႆႉမွၵ်ႈ 1500 ထိုင် 1600 ဝႆႉတီႈလွႆႁူၼ်း။ ၶဝ်မီးဝႆႉႁႅင်းသိုၵ်းဢႃႈ။ ယဝ်ႉထႅင်ႈသၢႆၼိုင်ႈ ၶဝ်မီးတၢင်းဢွၵ်ႇမိူင်းၼွင်။ ၶဝ်မိူဝ်းႁဵတ်းဝႆႉႁူင်းယႃယႃၶဝ် တၢင်းဢွၵ်ႇမိူင်းၼွင် မိူင်းၼွင်ၵဝ်ႇၸိူဝ်းၼၼ်ႉ။ ႁူင်းယႃယႃၸူဝ်ႈၶၢဝ်းၶဝ် တႃႇယႃၵူၼ်းမၢတ်ႇၸဵပ်း ၶဝ်ႁဵတ်းဝႆႉႁၢင်ႈႁႅၼ်းၼႆႉမူတ်းဢႃႈ။ ႁႅင်းၵူၼ်းမွၵ်ႈ 500 ထိုင် 600 ၶူဝ်းလၢႆးၶဝ် ႁၢင်ႈႁႅၼ်းဢဵၼ်ႁႅင်းသိုၵ်းဝႆႉ တႃႇတေလေႃႇတိုၵ်းဝၢၼ်ႈႁႆး သူၶႂ်ႈႁူႉ။ ၵမ်းၼႆႉ ဝၢႆးသေၼၼ်ႉ ဢဝ်လွႆႁူၼ်းႁဵတ်းလႅၼ်ၶႅၼ်ႈၵၼ်ၼႃႇၼႆႉ ၶူဝ်းလၢႆးၵေႃႈ သမ်ႉမႃးၵုမ်းထိင်းလွႆႁူၼ်းထႅင်ႈဢႃႈ။ မႃးၵဵပ်းၶွၼ်ႇၽႅဝ်တင်းမိူင်းၼၢင်းၶဝ် မိူင်းၼွင်ၶဝ် ၵေးသီးၶဝ်ၼႆႉ ၶူဝ်းလၢႆးၵဵပ်းၶွၼ်ႇၽႅဝ်မူတ်းၵမ်းၼႆႉ။ ႁွင်ႉဢုပ်ႇၵၼ်ထႅင်ႈပွၵ်ႈၼိုင်ႈ။ ပေႃးဝႃႈႁွင်ႉဢုပ်ႇၵၼ်ထႅင်ႈပွၵ်ႈၼိုင်ႈယဝ်ႉ ၵမ်းၼႆႉ ၶူဝ်းၶဵဝ်ၵေႃႈထွႆပၼ်ထႅင်ႈ။ ၶူဝ်းၶဵဝ်ထွႆပၼ်ထႅင်ႈၸိူင်ႉႁိုဝ်လႃႇ။ ၶူဝ်းၶဵဝ်ထွႆပၼ်ထႅင်ႈဝႃႈ ႁႂ်ႈဢဝ်သဵၼ်ႈတၢင်းၵႃးၼႆႉ ပဵၼ်လႅၼ်ၶႅၼ်ႈ။ သဵၼ်ႈတၢင်းၵႃး မိူင်းၼွင် မိူင်းၼၢင်း ၵေးသီးၼႆႉ ပဵၼ်လႅၼ်ၶႅၼ်ႈလႄႈ တၢင်းၸၢၼ်းတၢင်းလႄႈ တၢင်းတူၵ်းတၢင်းၼႆႉ ႁႂ်ႈၶူဝ်းလၢႆးယူႇလႄႈ မၼ်းပဵၼ်သင်။ ၵူၺ်းတၢင်းဢွၵ်ႇတၢင်းၼႆႉ ပဵၼ်မႃး ၼၼ်ႉပဵၼ်ၼႃႈတီႈငဝ်ႈငုၼ်းၶွင်ဝၢၼ်ႈႁႆးယဝ်ႉ ပဵၼ်မႃးယဝ်ႉၼႆႉ တူၵ်းလူင်းၵၼ်ထႅင်ႈပွၵ်ႈၼိုင်ႈ။ ၵမ်းၼႆႉ ဝၢၼ်ႈႁႆးၼႆႉ သုတ်းသုတ်းၼႆႉ သုတ်းၽႅဝ် သုတ်းၽႅဝ်ဝၢင်းႁိူၼ်းတူဝ်ၸဝ်ႈၵဝ်ႇဢႃႈ။ သူၼ်ၵေႃႈဢမ်ႇမီးဢႃႈ သူၼ်ၵေႃႈၶူဝ်းလၢႆးၵေႃႈသဵင်ႈဢႃႈ ပေႃးပဵၼ်ဝၢင်းသူၼ်ၵေႃႈ ၵိုတ်းဢဝ်တီႈလွမ်ႉဝႆႉတီႈဝၢင်းတူဝ်ႁိူၼ်းၵူၺ်းဝႃႈ။ ၼႂ်းၼႃးၵေႃႈ ၶူဝ်းလၢႆးဢဝ်မူတ်း၊ ၼႂ်းသူၼ်ၵေႃႈ ၶူဝ်းလၢႆးဢဝ်မူတ်းဢႃႈ၊ ၵိုတ်းဝၢင်းႁိူၼ်းၵူၺ်းၵမ်းၼႆႉ။ ၵမ်းၼႆႉ ၵိုတ်းဝၢင်းႁိူၼ်းၵေႃႈ ၵိုတ်းတီႈသဵၼ်ႈတၢင်းၵႃး မိူင်းၼွင် မိူင်းၼၢင်း ပဵၼ်လႅၼ်ၶႅၼ်ႈမၼ်းၵူၺ်းဝႃႈ။ ၽိူဝ်ႇထိုင်ၵမ်းၼႆႉ ဢမ်ႇႁိုင်ၼၼ်ႉ ၶူဝ်းလၢႆးသမ်ႉမႃးလႄႇတပ်ႉၶူဝ်းၶဵဝ် တီႈတၢင်းဝၢၼ်ႈမႂ်ႇ ၼႃႈ တီႈတၢင်းဝၢၼ်ႈမႂ်ႇ မီးတၢင်းဢွၵ်ႇမိူင်းၼၢင်း၊ တၢင်းဢွၵ်ႇမိူင်းၼၢင်း ပွင်ႇဝႃႈ ၶဝ်ႈၼႂ်းၼႃႈတီႈငဝ်ႈငုၼ်းၶွင်ဝၢၼ်ႈႁႆးၶႃႈၼႃႈ။ ဢၼ်ၶူဝ်းၶဵဝ်တိုၵ်ႉၼင်ႈၵိၼ်ၶဝ်ႈၵၼ် ၵူၼ်းသွင်သၢမ်ၵေႃႉ တင်းၽူႈမီးၸၼ်ႉၵေႃႉၼိုင်ႈ ၵေႃႈလႆႈ ၶူဝ်းလၢႆးၶဝ်ႈမႃး ၶူဝ်းလၢႆးၵေႃႈ ၶူဝ်းၶဵဝ်ထၢင်ႇဝႃႈ ၶူဝ်းလၢႆးမႃးလႄႇဝႆႉၼႃႇ တႆးၼင်ႇၵၼ်ၼႃႇၼေႃႈ ဢမ်ႇႁူႉၼႃႇ ဢမ်ႇၽၢင်ႉၼႃႇ။ ၶူဝ်းလၢႆးၵေႃႈၼႆႉ ၵွင်ႈႁၢတ်ႇသႂ်ႇၶဝ်သၢမ်ၵေႃႉၼႃႇ တၢႆထၢင်ႇတီႈသွင်ၵေႃႉ ၽူႈမီးၸၼ်ႉတၢႆထၢင်ႇတီႈၵေႃႉၼိုင်ႈ ၵေႃႉၼိုင်ႈၼႆႉ လႅၼ်ႈပၢႆႈတၢႆ ၵူၼ်းၶူဝ်းၶဵဝ်။ ယဝ်ႉၵေႃႈ ၵူၼ်းၸိူဝ်းတၼ်းတင်ႈတူဝ်လႆႈ ၶိုၼ်းယိုဝ်းၶိုၼ်းၶူဝ်းလၢႆး ၶူဝ်းလၢႆးမၢတ်ႇၸဵပ်းၵေႃႉၼိုင်ႈ မိူဝ်းၵႂႃႇတၢႆတၢင်းတူၵ်းမိူင်းၼၢင်း တၢင်းၶိုၼ်ႈလွႆႁူၼ်းၼႆႉ မိူဝ်းတၢႆၵေႃႉၼိုင်ႈ ၶူဝ်းလၢႆး။ ဝၢႆးသေၼၼ်ႉၵေႃႈ မၼ်းႁၢင်ႈႁၢႆႉဢႃႈ ၵမ်းၼႆႉ ၵွပ်ႈပိူဝ်ႈၶူဝ်းလၢႆးမႃးယိုဝ်းၼႂ်းငဝ်ႈငုၼ်းၶွင်ဝၢၼ်ႈႁႆးႁဝ်းၶႃႈၼႃႇ။ ၸင်ႇဝႃႈ လွင်ႈတႅၵ်ႇယႅၵ်ႈတႆးၼႆႉ မၼ်းၵုမ်းထိင်းဢမ်ႇလႆႈၵမ်းၼႆႉ။ ဝၢၼ်ႈႁႆးၵေႃႈ ၸႂ်ဢမ်ႇလီၼႃႇ။ ယွၼ်ႉသင်လႄႈ ၶဝ်မႃးယိုဝ်းႁဝ်းၽႅဝ်တီႈငဝ်ႈငုၼ်းႁဝ်း၊ ႁဝ်းတမ်းၵႂႃႇၵဝ်းၵေႃႈ ႁဝ်းထွႆပၼ်ၶဝ်ၼႆႉ လၢႆတီႈၼႆယဝ်ႉ။ ႁဵတ်းသင်ၶဝ်မိပ်ႇႁဝ်း မိပ်ႇႁဝ်း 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 မိပ်ႇႁဝ်းထိုင်ပေႃးႁွတ်ႈၽႅဝ်ငဝ်ႈငုၼ်းၼႆႉ ၶဝ်တိုၵ်ႉမႃးမိပ်ႇႁဝ်းထႅင်ႈတီႈငဝ်ႈငုၼ်းၼႆႉ ယွၼ်ႉပိူဝ်ႈသင်ၼႆၼႃႇ ၵမ်းၼႆႉ။ ပေႃးယွၼ်ႉပိူဝ်ႈသင်ဢေႃႈ လွႆတႄႉလႄႈဢေႃႈ ႁဵတ်းပၢင်ၵုမ်ၵၼ်ၼႆႉ ၶဝ်ၸီႉသင်ႇႁႂ်ႈယိုဝ်းဝၢၼ်ႈႁႆးပႅတ်ႈယဝ်ႉၼႆႉ ႁႂ်ႈၽဵဝ်ႈပႅတ်ႈဝၢၼ်ႈႁႆးဢႃႈ။ ၵူၺ်းၵမ်ႈၽွင်ႈသမ်ႉ ဢမ်ႇၶႂ်ႈယိုဝ်း ဢမ်ႇၶႂ်ႈၽဵဝ်ႈၼႃႇ။ ၸဝ်ႈသိုၵ်းၸဝ်ႈလမ် ၸဝ်ႈသိုၵ်းႁွင်ႉႁဵတ်းပၢင်ၵုမ် ၸဝ်ႈသိုၵ်းဝႃႈၼႂ်းပၢင်ၵုမ်ဢႃႈ သူတေႁႂ်ႈဝၢၼ်ႈႁႆးၼႆႉ ဢွၼ်ႁူဝ်လုမ်းလုမ်းႁႃႉ၊ ႁဝ်းတေမိူဝ်းၶျႃးၵွင်ႈၵၢင်ႇပၼ်ဝၢၼ်ႈႁႆးတင်းသဵင်ႈႁႃႉ၊ ဢမ်ႇၼၼ် ႁဝ်းတေၽဵဝ်ႈပႅတ်ႈဝၢၼ်ႈႁႆးႁႃႉၼႆ ၸဝ်ႈသိုၵ်းထၢမ်ၶေႃႈ ထၢမ်သၢမ်ၶေႃႈ ၼႂ်းပၢင်ၵုမ်လွႆတႄႉလႄႈ။ ၵမ်းၼႆႉ ၸဝ်ႈသိုၵ်းဝႃႈ ပေႃးဝႃႈယင်းတိုၵ်ႉမီးဝၢၼ်ႈႁႆးၼႆၸိုင် ႁဝ်းတေဢမ်ႇႁဵတ်းၵၢၼ်သင်လႆႈ၊ မၼ်းတေၸၼ်ၶႅင်ႈၸၼ်ၶၢဝ်ဢႃႈ။ ၵွပ်ႈၼၼ် ႁဝ်းလူဝ်ႇၽဵဝ်ႈပႅတ်ႈၵူၺ်းဝၢၼ်ႈႁႆးၼႆၼႆဝႃႈ။ မိူဝ်ႈၶေႃႈတႄႉတတ်းၼႆႉဢွၵ်ႇမႃးၵေႃႈ ၶေႃႈလပ်ႉၼႂ်းပၢင်ၵုမ်ၵေႃႈ ႁွတ်ႈထိုင်ၼႂ်းဝၢၼ်ႈႁႆးၼႃႇ။ ပေႃးဝႃႈ ၶေႃႈလပ်ႉၼႂ်းပၢင်ၵုမ် တီႈလွႆတႆးလႅင်း ႁွတ်ႈထိုင်ဝၢၼ်ႈႁႆးၵေႃႈ ဝၢၼ်ႈႁႆးၵေႃႈ ႁႅၼ်းသိုၵ်းသေ လေႃႇတိုၵ်းၶဝ်ပႅတ်ႈၵမ်းလဵဝ်ၼၼ်ႉၶႃႈၼေႃႈ။ တိုၵ်းပႅတ်ႈၶဝ်ၵမ်းလဵဝ်။ ပေႃးဢမ်ႇတိုၵ်းဢွၼ်တၢင်းၼႆ ၶဝ်တေမၢင်ဝၢၼ်ႈႁႆး ဝၢၼ်ႈႁႆးတေတုၵ်ႉၶ။ ၵေႃႈႁႅင်းသိုၵ်းၶဝ်ၼႆႉ 600 ၼႆႉ မႃးတၢင်းသၢႆ တၢင်းတႃႈၽႃသွင်ႇ တႃႈသၢမ်ပူး ၶဝ်ၶိုၼ်ႈမႃးတၢင်းႁႆးပႃ။ ထႅင်ႈသၢႆၼိုင်ႈသမ်ႉ တီႈလွႆႁူၼ်း တေလူင်းမိူဝ်းတၢင်းမိူင်းၶိူဝ်း တေလူင်းမႃးတၢင်းမိူင်းၼၢင်း ၼႆၶႃႈၼႃႇ။ ၶဝ်ၽႅၼ်ၵၢၼ်ဝႆႉ လွႆႁူၼ်းၼႆႉ ႁႅင်းသိုၵ်းမီး 1500 ထိုင် 1600 ၶႃႈၼႃႇ။ ၶေႃႈလႆႈၶဝ်ႁၢင်ႈႁႅၼ်းဝႆႉ ဢဵၼ်ႁႅင်းသိုၵ်း သူၶႂ်ႈႁူႉၵေႃႈ ၼႆႉ သူဢမ်ႇလၢတ်ႈၼႄၵူၼ်းမိူင်းသေပွၵ်ႈ။ သူဝႃႈ ၶူဝ်းၶဵဝ်ၼႆႉ ၶူဝ်းၶဵဝ်ၼႆႉ ဢမ်ႇလီဝႃႈ တႆးတေႃႇတႆးယူႇၸွမ်းၵၼ်ၼႆႉ ၶူဝ်းၶဵဝ်ပၼ်ၶူဝ်းလၢႆးယူႇၸွမ်းၼႆႉ ၸင်ႇဝႃႈမၼ်းပဵၼ်လွင်ႈမႃး လွင်ႈသုၵ်ႉသၵ်ႉၸိူင်ႉၼႆမႃးၼႆႉ ယဵၼ်းပၼ်ၶဝ်မႃးၼႆႉ ၼမ်မႃးၼႃႇၼႃႇ ၶူဝ်းၶဵဝ်ယဵၼ်းပၼ်ၶူဝ်းလၢႆးမႃးၼႆႉ သူၸဝ်ႈၶႂ်ႈႁူႉၵေႃႈ မၼ်းပဵၼ်လွင်ႈတၢင်းၸိူင်ႉၼႆဢႃႈ။ ဢမ်ႇၸႂ်ႈ ဢမ်ႇတွၼ်ႉယွၼ်ႇယၢၼ်ပၼ်ၶူဝ်းလၢႆးသေပွၵ်ႈၶႃႈ။ ၶဝ်မႃးဢၢၼ်ႇတူၺ်းပိုၼ်းၼႆႉ လွင်ႈပိူင်ပဵၼ်တႄႉ တူဝ်ထူပ်းၶဝ်ၼႆႉ ၶဝ်ႁူႉမႃးလွင်ႈပိူင်ပဵၼ်တႄႉမႃးၼႆႉ ဢၵျွင်းၶူဝ်းၶဵဝ်ၼႆႉ ယွၼ်ႇယၢၼ်ပၼ်ၶူဝ်းလၢႆးၼႆႉ ပွၵ်ႈမႃးၼႆႉ ၼမ်ၼႃႇယဝ်ႉဝႃႈ။ လွင်ႈတီႈၶူဝ်းလၢႆးမႃးယိုဝ်းၶူဝ်းၶဵဝ်ဢေႃႈ ပၼ်ႁႃလွင်ႈလဵၵ်ႉၼွႆႉ တီႈတႃႈၼမ်ႉၼၼ်ႉၵေႃႈ ၶူဝ်းၶဵဝ်လႆႈသူင်ႇတူဝ်တႅၼ်းၼႆႉ ၶိုၼ်ႈၵႂႃႇဢုပ်ႇတင်းၸဝ်ႈသိုၵ်းလွႆ ၽႅဝ်လွႆတႆးလႅင်းပုၼ်ႉၼေႃႈ။ ၼင်ႇတီႈမၼ်းလႆႈပဵၼ်ပၼ်ႁႃၵၼ်ၼႆႉ ၵူၺ်းၸဝ်ႈသိုၵ်းဢမ်ႇယွမ်းထူပ်း ဢမ်ႇယွမ်းဢုပ်ႇ ဢမ်ႇယွမ်းၵႄႈၶႆပၼ်ႁႃမၼ်း ၼႆႉ လွင်ႈတၢင်းမၼ်း သူၶႂ်ႈႁူႉၵေႃႈ ၶူဝ်းၶဵဝ်ၼႆႉ ၶိုၼ်ႈထူပ်းၸဝ်ႈသိုၵ်းၼႆႉ ဢမ်ႇတႅမ်ႇၵႂႃႇ 17 ပွၵ်ႈၶႃႈ။ တႃႇတေႁႂ်ႈၵိုတ်းယင်ႉလွင်ႈပၼ်ႁႃတႆးတေႃႇတႆးၼႆႉ ၼႆႉ သူၸဝ်ႈဢမ်ႇလႆႈႁဵၼ်းၵၢၼ်မိူင်း သူဢမ်ႇႁူႉၶႃႈလႄႈ။ ၼႆႉၶႃႈ ၶဝ်တေလၢတ်ႈၼႄပၼ် သၢင်ႈၼႄပၼ် ႁႂ်ႈသူၸဝ်ႈပွင်ႇၸႂ် လွင်ႈဝႃႈ ၵွပ်ႈပိူဝ်ႈဝႃႈ ႁဝ်းတႆးၼင်ႇၵၼ် လူဝ်ႇလႆႈဢုပ်ႇၵၼ် ၵႂႃႇမႃးၼႂ်းၼႃႈတီႈၵၼ် ဢုပ်ႇၵၼ်လႆႈ လၢတ်ႈၵၼ်လႆႈ မၼ်းဢမ်ႇလႆႈၶႃႈ။ ၸုမ်းၸဝ်ႈသိုၵ်းၵၼ်ၼႆႉ မၼ်းဢမ်ႇလႆႈလႃႈၶႃႈ။ ပွၵ်ႈၼိုင်ႈ မိူင်းၺွပ်းၵူၼ်းၼွင်သွမ်း ဢဝ်ၶေႃႈဢၢင်ႈဝႃႈ ၽဵဝ်ႈမူၺ်ႉယႃႈမဝ်းၵမ် ဢေႃႈ ၼၼ်ႉၼေႃႈၶႃႈ။ ၶေႃႈလႂ်ၶဝ်ႁဵတ်းၼႆမႃးတႃႇသေႇၶဝ်ဢေႃႈ။ ႁဵတ်းၼႆမႃးတႃႇသေႇ ၶေႃႈလႂ်ၶဝ်ႁဵတ်းၼႆမႃးတႃႇသေႇၶဝ်ဢေႃႈ။ ပီႈၼွင်ႉၵူၼ်းမိူင်းတႆးၶႃႈ သူၸဝ်ႈဢမ်ႇႁူႉသင်ၶႃႈၼႃႇ။ သူၸဝ်ႈ ၵမ်ႈၽွင်ႈၵေႃႈ ယူႇမိူင်းထႆးၼႆႉ လွင်ႈပိူင်ပဵၼ်ၼႂ်းပိုၼ်ႉတီႈၼႆႉ ဢမ်ႇႁူႉသင်ၶႃႈလူး။ ယုမ်ႇၸႂ်သိုဝ်ႈၶဝ်ၵူၺ်းၶႃႈလႄႈ။ ယဝ်ႉမိူဝ်ႈလႂ် သူၸဝ်ႈဝူၼ်ႉတူၺ်းၶႃႈလူး။ မိူဝ်ႈယၢမ်းၽွင်းၶဝ်ၶိုၼ်ႈမိူဝ်းယူႇၼႂ်းၼႃႈတီႈပေႃးထွင်ၼႆႉ ပေႃးထွင်တွၼ်ႈၵဝ်းၶဝ်သေပွၵ်ႈ။ ပေႃးဝႃႈလူဝ်ႇဢုပ်ႇၵေႃႈ ပေႃးထွင်ၼႆႉ ႁွင်ႉတူဝ်တႅၼ်းပႃႇတီႇၵၢၼ်မိူင်းဢေႃႈ တူဝ်တႅၼ်းသင်ႇၶႃႇၸဝ်ႈဢေႃႈ ႁွင်ႉဢုပ်ႇလၢတ်ႈတေႃႇၵၼ်ၼႆလီဝႆႉ။ ၶူဝ်းၶဵဝ်ၼႆႉ ဢမ်ႇၵႂႃႇႁၢင်ႈမၢၵ်ႇ ဢမ်ႇၵႂႃႇသွၼ်ႉမၢၵ်ႇသႂ်ႇၶူဝ်းလၢႆးသေပွၵ်ႈ။ သူၸဝ်ႈဝူၼ်ႉတူၺ်းၵမ်းၼႆႉ ၶူဝ်းလၢႆးၵေႃႈ ၶူဝ်းၶဵဝ်ႁွတ်ႈၽႅဝ်ၼႂ်းၼႃႈတီႈၶဝ်ၼႆႉ မိူင်းၵိုင်လၢႆးၶႃႈ မိူင်းၵိုင်လၢႆးၶႃႈ ၵျွၵ်ႉဝၢင်ႇတူင်ႇၼႆႉ ၸွင်ႇၶူဝ်းၶဵဝ်လႆႈယူႇလီလီဢေႃႈ။ ၶူဝ်းလၢႆးမႃးႁၢင်ႈမၢၵ်ႇၵၢင်ႈမၢၵ်ႇ မႃးသွၼ်ႉမၢၵ်ႇ တင်းဝၼ်းတင်းဝၼ်း ၸွင်ႇပၼ်ၵူၼ်းမိူင်းလႆႈယူႇလီလီဢေႃႈ။ မိူဝ်ႈၶူဝ်းလၢႆးမိူဝ်းတူင်ႉၼိုင်ၼႃႈတီႈၶူဝ်းၶဵဝ်ပေႃးထွင်ၼႆႉ ၶူဝ်းၶဵဝ်ဢမ်ႇၵႂႃႇၵဝ်းၸွမ်းသင်။ ပၼ်ၶူဝ်းလၢႆးတိုၵ်းသူၼ်းၵူၼ်းမိူင်းတဵမ်တီႈ၊ ပၼ်ၶူဝ်းလၢႆးၵဵပ်းသိုၵ်းတဵမ်တီႈ၊ ပၼ်ၶူဝ်းလၢႆးၽဵဝ်ႈမူၺ်ႉယႃႈမဝ်းၵမ်တဵမ်တီႈ။ ၵူၺ်းၵႃႈဝႃႈ ၶူဝ်းလၢႆးသမ်ႉဢမ်ႇႁဵတ်းဢၼ်ၼၼ်ႉ မၢႆၼိုင်ႈ။ မၢႆၼိုင်ႈသမ်ႉ ၶူဝ်းလၢႆးသမ်ႉ ၽိုတ်ႉၸိမ်ႁိမ်ၼႃႈတီႈၶူဝ်းၶဵဝ်ၵူၺ်း။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၵူၼ်းမိူင်းတႆးၶႃႈ။ သူလဵပ်ႈႁဵၼ်းတူၺ်းလီလီၶႃႈ လွင်ႈပိူင်ပဵၼ်တႄႉမၼ်းၵူၺ်း ၵဝ်ၶႃႈလၢတ်ႈ ၵဝ်ၶႃႈဢမ်ႇၸႂ်ႈသႂ်ႇႁႂ်ႈၼႃႇ။ ႁဝ်းၶႃႈတႄႉ ဢမ်ႇပဵၼ်ၸႂ်တၢင်းလႂ်ၶႃႈ။ မႅၼ်ႈယူႇ လွင်ႈပီႈႁဝ်းလၢတ်ႈၼၼ်ႉ ၸဵမ်မိူဝ်ႈပီ 2021 ပၢၼ်လွႆႁူၼ်းယဝ်ႉ။ ၵူၺ်းၵႃႈ ႁဝ်းၶႃႈတႄႉ ဢမ်ႇႁတ်းဝႃႈတၢင်းလႂ် ႁၼ်ၸွမ်းယူႇ လွင်ႈဝႃႈမီးပၼ်ႁႃၵၼ်ၸွမ်းဝၼ်းပေႃးဝၼ်းၼိမ် ဝၼ်းပေႃးဝၼ်းၼိမ် ၸိူဝ်းၼၼ်ႉၵေႃႈ ပဵၼ်ႁိုဝ်မီးႁိုဝ်ၵေႃႈ ၶႃႈတႄႉ မေႃႁဵဝ်ႈမေႃၸၢင်ႈယူႇၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ တီႈပွင်ႇၸႂ်ပၼ် ယိၼ်းၸူမ်းၶွပ်ႈၸႂ်ၶႃႈ။ ႁဝ်းဢမ်ႇပဵၼ်ၸႂ်တၢင်းလႂ်သေတႃႉၵေႃႈ ယွမ်းႁပ်ႉလွင်ႈမၢၼ်ႇမႅၼ်ႈၼႆႉၼႆ ၶႃႈယိၼ်းၸူမ်းတႄႉတႄႉၶႃႈၼႃႈ။ ၶွမ်ႇမႅၼ်ႉယဝ်ႉ တွပ်ႇပၼ်ဢိတ်းၼိုင်ႈလူး ဢေႃႈၶႃႈ။ လၢတ်ႈမႅၼ်ႈလွၼ်ႉၵႅၼ်ႇတင်းမူတ်းၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ဢေႃႈ ၼႆၶႃႈ ၶဝ်သၢင်ႈၼင်ႇၼႆပၼ်ၼႆႉၼႆ ၶႃႈဢမ်ႇၸႂ်ႈၸပ်းၽၵ်းၸပ်းၽႂ်တင်းလၢႆၼႃႈ။ ဢေႃႈ ယဝ်ႉၵေႃႈ မိူဝ်ႈယၢမ်းၽွင်းၼင်ႇၼၼ် မိူဝ်ႈယၢမ်းၽွင်း ၶူဝ်းၶဵဝ်ဝၢင်း ၶူဝ်းလၢႆးဝႃႈ သူထွႆမိူဝ်းၶိုၼ်းသေလႄႈ တၢင်းပွတ်းၸၢၼ်းၼႆႉ ႁဝ်းယူႇၸွမ်းၵၼ်ၵေႃႈ ၵမ်းၵူဝ်ပဵၼ်ပၼ်ႁႃၵၼ် ႁဝ်းဢမ်ႇပဵၼ်ဢၼ်လဵဝ်ၵၼ်လႆႈၼႆ မၼ်းပဵၼ်ပၼ်ႁႃတၢင်းၼႃႈ။ ၶူဝ်းလၢႆးဝႃႈလႃႇ ၶူဝ်းလၢႆးဝႃႈ ႁဝ်းဢမ်ႇထွႆမိူဝ်းၶိုၼ်းလႆႈၼႆဝႃႇ။ ႁဝ်းၵဵပ်းသိုၵ်းၵဵပ်းဝၢင်းဢုပ်ႉပိူင်ႇ ႁဝ်းဢမ်ႇၸၢင်ႈထွႆမိူဝ်းၶိုၼ်းၼႆဝႃႇ။ မိူဝ်ႈတႄႇသမ်ႉဝႃႈ ဢမ်ႇဢၼ်ယူႇဢႃႈ ဢမ်ႇဢၼ်ၵဵပ်းၶွၼ်ႇ ဢမ်ႇဢၼ်ၵဵပ်းသိုၵ်း ဢမ်ႇဢၼ်ဝၢင်းဢုပ်ႉပိူင်ႇဢႃႈ။ ၵၢင်လိုၼ်းမႃးသမ်ႉဝႃႈ ႁဝ်းဝၢင်းဢုပ်ႉပိူင်ႇ ႁဝ်းၵဵပ်းသိုၵ်း ႁဝ်းဢမ်ႇၸၢင်ႈထွႆမိူဝ်းၶိုၼ်းဢႃႈ။ ဝူၼ်ႉတူၺ်းၶႃႈလူး။ ၽႂ်ၸႂ်ယိၼ်းၸႂ်ယဝ်းတေႃႇၽႂ်ဢွၼ်တၢင်း ယဝ်ႉၽႂ်ၵျၵ်ႉတေႃႇၽႂ်ဢွၼ်တၢင်းၶႃႈ။ ၼႆႉ လဵပ်ႈႁဵၼ်းတူၺ်းၶႃႈလႄႈ ပီႈၼွင်ႉၵူၼ်းမိူင်းတႆးႁဝ်းၼႃႈ။ ၵၢင်လိုၼ်းမႃးသမ်ႉ ပႆႇလၢတ်ႈဝႃႈ ၽႂ်တိုၵ်းပေႉမၼ်းယူႇ ၼႃႈတီႈၼႂ်းမိူင်းတႆးၼႆႉ ၽႂ်တေတတ်းပၼ် တၼ်းတေတတ်းပၼ်ၵၼ်မိူဝ်ႈလႂ်ၼႆႉ။ ၶူဝ်းၶဵဝ်တင်းႁဝ်း တေတတ်းပၼ်ၵၼ်ၵေႃႈ ဢမ်ႇမီးၼႆ ၸဝ်ႈသိုၵ်းပဵၼ်ၵူၼ်းလၢတ်ႈလူး။ သူၸဝ်ႈၵေႃႈႁၼ်ၼႃႇ လွင်ႈၸိူဝ်းၼႆႉ သူၸဝ်ႈယိၼ်းႁူႉ ၸဝ်ႈသိုၵ်းပဵၼ်ၵူၼ်းလၢတ်ႈ။ ၼႃႈတီႈၼႂ်းဝႃႉတင်းႁဝ်း တေတတ်းပၼ်ၵၼ်ၵေႃႈ ဢမ်ႇမီး၊ SSPP တင်းႁဝ်း တေတတ်းပၼ်ၵၼ်ၵေႃႈ ဢမ်ႇမီး ၼႃႈတီႈၼႆႉ။ ၼႆႉ ၸဝ်ႈသိုၵ်းပဵၼ်ၵူၼ်းလၢတ်ႈလူး။ ၼႆႉ လၢတ်ႈႁိုဝ်ၵေႃႈဢမ်ႇလႆႈၼႃႇ ၸဝ်ႈသိုၵ်း ပိူၼ်ႈလၢတ်ႈႁိုဝ်ၵေႃႈဢမ်ႇလႆႈ မၼ်းယုမ်ႇယမ်ဝႃႈ ၵူၼ်းမိူင်းပၼ်ႁႅင်းမႃးၼႆ ႁႅင်းသိုၵ်းမၼ်းၼမ်ၼႆ မၼ်းယုမ်ႇယမ်ဝႃႈၼႆ တိုၵ်းပေႉပိူၼ်ႈၵူႈၸုမ်းၼႃႇ။ ၵေႃႈလႆႈ ပေႃးပိူၼ်ႈဢဝ်လွင်ႈၽွမ်ႉႁူမ်ႈၼႆ တိုၵ်းမၼ်း မၼ်းသမ်ႉမႃးပိူၼ်ႈ လၢႆမူႇလၢႆၸုမ်းၼႆ တိုၵ်းမၼ်းၸုမ်းလဵဝ် ပေႉၵိၼ်မၼ်းၼႃႇ။ မၼ်းမိူဝ်းၵဝ်းပိူၼ်ႈ ၽႂ်တေၵႂႃႇပေႉၵိၼ်မၼ်း။ သင်မၼ်းယူႇလီလီၼႃႈတီႈမၼ်းၼႆႉ မၼ်းမိူဝ်းၵဝ်းပိူၼ်ႈၼႆႉ ၽႂ်တေၵႂႃႇတိုၵ်းမၼ်းၶႃႈလႃႇ။ ဢမ်ႇတွၼ်ႉယၢမ်ႈမီးပိုၼ်းတီႈဝႃႈ ၸုမ်းလႂ်သေမႃးၵႂႃႇတိုၵ်းၶူဝ်းတႆးဢွၼ်တၢင်း မီးသေပွၵ်ႈ။ သူတူၺ်းပိုၼ်းလီလီလႃႈ။ ဢမ်ႇဝႃႈပၢၼ်ၸဝ်ႈယွတ်ႈသိုၵ်း ဢမ်ႇဝႃႈပၢၼ်ၸဝ်ႈၶုၼ်သႃႇ ပၢၼ်ၶုၼ်သႃႇၼႆႉၵေႃႈ ၶႃႈဢမ်ႇႁူႉ ပၢၼ်ၸဝ်ႈယွတ်ႈသိုၵ်းဢႃႈ ၶဝ်ဝႃႈၼႃႇ။ ပၢၼ်ၸဝ်ႈယွတ်ႈသိုၵ်းၼႆႉ သူၸဝ်ႈၸင်ႇတွၼ်ႉယၢမ်ႈႁၼ်ဝႃႈ ၶူဝ်းၶဵဝ်ၵႂႃႇလေႃႇတိုၵ်းၶူဝ်းလၢႆးဢွၼ်တၢင်း ၸွင်ႇမီးသေပွၵ်ႈ၊ မီးသေပွၵ်ႈၶႃႈ။ ႁႂ်ႈပိူၼ်ႈၵႂႃႇလေႃႇတိုၵ်းၶဝ်ဢွၼ်တၢင်း မီးသေပွၵ်ႈ။ မီးတႄႉၸုမ်းၸဝ်ႈယွတ်ႈသိုၵ်းၼႆႉ ၵႂႃႇႁႃတိုၵ်းပိူၼ်ႈ ၵႂႃႇႁႃၽိတ်းပိူၼ်ႈဢွၼ်တၢင်းလၢႆလၢႆ။ ၼႃႈတီႈတူဝ်ၵဝ်ႇသမ်ႉ ပူၵ်းပွင်သင် သမ်ႉၵႂႃႇယႃႉပိူၼ်ႈ ၵႂႃႇၵဝ်းပိူၼ်ႈ။ လဵပ်ႈႁဵၼ်းတူၺ်းလီၶႃႈ လွင်ႈပိူင်ပဵၼ်တႄႉမၼ်းၵူၺ်း။ ပေႃးႁဝ်းတေၵႂႃႇၶၢမ်ႇယူႇပၼ်ႇတူင်ႇၸိူင်ႉၼႆၸိုင် ၵၢၼ်လုၵ်ႉၽိုၼ်ႉႁဝ်းၶႃႈၼႆႉ ႁဝ်းတေဢမ်ႇပေႉပိူၼ်ႈလႆႈ။ ၵွပ်ႈပိူဝ်ႈသင် ၵွပ်ႈဝႃႈႁဝ်းလဵင်ႉဝႆႉၸုမ်းၸဝ်ႈယွတ်ႈသိုၵ်းၶဝ်။ ဢၼ်တေယႃႉတေၵဝ်းၵၢၼ်လုၵ်ႉၽိုၼ်ႉႁဝ်းၼႆႉ ဢမ်ႇၸႂ်ႈသိုၵ်းလွႆ ဢမ်ႇၸႂ်ႈသိုၵ်းၵူဝ်းၵၢင်ႉ ဢမ်ႇၸႂ်ႈသိုၵ်းဝႃႉ ဢမ်ႇၸႂ်ႈသိုၵ်းမၢၼ်ႈ ၵူၺ်းၵႃႈပဵၼ်သိုၵ်းၸုမ်းၸဝ်ႈယွတ်ႈသိုၵ်းၶဝ်ၼႆႉ ပဵၼ်ယႃႉၵၢၼ်လုၵ်ႉၽိုၼ်ႉႁဝ်းၶႃႈၼႆႉ။ သိုၵ်းဝႃႉ သိုၵ်းမၢၼ်ႈ သိုၵ်းပလွင် သင်ဝႃႈၶဝ်ၶႂ်ႈတိုၵ်းတႆး မၼ်းပဵၼ်ၵၢၼ်ၶဝ်ၸဝ်ႈဢိူဝ်ႈ။ ၵွပ်ႈဝႃႈၶဝ်တင်းႁဝ်း ပေႃးဝႃႈမၵ်းမၼ်ႈဝႃႈပဵၼ်ၶိူဝ်း ဢမ်ႇၸႂ်ႈၶိူဝ်းလဵဝ်ၵၼ်ၵေႃႈ ပဵၼ်ၵၢၼ်ၶဝ်ဢႃႈ တႃႇတေတိုၵ်းတႆးၼၼ်ႉ။ တႄႇဝႃႈၸဝ်ႈယွတ်ႈသိုၵ်းၼႆႉ ပဵၼ်ၵၢၼ်ၶဝ်ဢႃႈ ဢၼ်တိုၵ်းတႆးၵေႃႈ ပဵၼ်ၵၢၼ်ၶဝ်ဢႃႈတေႃႈ။ ၵဝ်ၶႃႈလႆႈႁၼ်ထိုင်ဝႃႈ ဢၼ်တိုၵ်းတႆးတေႃႇတႆးၼႆႉ မၼ်းဢမ်ႇၸႂ်ႈၵၢၼ်ႁဝ်း မၼ်းပဵၼ်ၵၢၼ်ပိူၼ်ႈ ၸႂ်ႈႁႃႉ။ ဢၼ်လူဝ်ႇတိုၵ်းပိူၼ်ႈၵေႃႈ ဢမ်ႇၸႂ်ႈၵၢၼ်ပိူၼ်ႈ ပဵၼ်ၵၢၼ်ႁဝ်းဢိူဝ်ႈ ဢၼ်လူဝ်ႇလႆႈတိုၵ်းပိူၼ်ႈ။ ဢၼ်လူဝ်ႇယိုဝ်းမၢၼ်ႈဢွၵ်ႇမိူင်းတႆးၵေႃႈ ပဵၼ်ၵၢၼ်ႁဝ်းဢိူဝ်ႈ ဢမ်ႇၸႂ်ႈၵၢၼ်ပိူၼ်ႈ ၸႂ်ႈႁႃႉ။ ၵူၺ်းၵႃႈ ဢၼ်တႆးတေႃႇတႆးတိုၵ်းၵၼ်ၼႆႉ ဢမ်ႇၸႂ်ႈၵၢၼ်ႁဝ်း မၼ်းပဵၼ်ၵၢၼ်ပိူၼ်ႈဢိူဝ်ႈ။ ဢၼ်တႆးတေႃႇတႆးယိုဝ်းၺႃးတၢႆဝၼ်း ၺႃးဝၼ်းမိူဝ်ႈၼႆႉ ဝႃႈတၢင်းသိုဝ်ႈမၼ်း သိုၵ်းတႆးဢဝ်ၺႃးတိုၵ်းၵၼ်ၼႆႉ ၺႃးယိုဝ်းၵၼ်ၼႆႉ ဝႃႈတၢင်းသိုဝ်ႈမၼ်း မၼ်းဢမ်ႇၸႂ်ႈၵၢၼ်သိုၵ်းတႆးႁဝ်း လူဝ်ႇပဵၼ်ၵၢၼ်ပိူၼ်ႈဢိူဝ်ႈ။ ၵွပ်ႈပိူဝ်ႈႁဝ်းတေႃႇသူႈတင်းပိူၼ်ႈ။ ၵူၺ်းဝၼ်းမိူဝ်ႈမႃးတၢင်ႇၶဝ်ႈမႃးလႄႈဝႃႈ ၶူဝ်းလၢႆးမႃးႁၢင်ႈမၢၵ်ႇၵႃႈၼႆႉ မႃးသွတ်ႉမၢၵ်ႇၵႃႈၼႆႉ မႃးပွႆႇမၢၵ်ႇၵႃႈၼႆႉ မၼ်းၼႃႇ ဝၼ်းၵူႈလႆႈတၢင်ႇၶဝ်ႈလွင်ႈၼႆႉ ၵဝ်ၶႃႈလီဢၢႆပိူၼ်ႈၵျႃႉ ၶႂ်ႈတၢင်ႇသေ သင်ၶူဝ်းလၢႆးၵႂႃႇတိုၵ်းသိမ်းလႆႈတင်းသီႇပေႃႉ တင်းဢီႈသင်ၵေႃႈ တင်းသီႇသႅင်ႇ သိုၵ်းတႆးၶူဝ်းလၢႆးၵႂႃႇတိုၵ်းလႆႈတင်းၽၢႆႇၶုၼ်မိူင်းပၢႆးၼႆႉ ၵဝ်ၶႃႈတၢင်ႇၶဝ်ႈဝၼ်းတင်းဝၼ်းတင်းဝၼ်း ၵဝ်ၶႃႈတေၸူမ်းထူၼ်ႈၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းၵႂႃႇႁိမ်ၼႂ်းၼႃႈတီႈၶွင်ပိူၼ်ႈ ဢမ်ႇၸႂ်ႈၼႃႈတီႈသိုၵ်းတႆးၼင်ႇၵၼ် ၵဝ်ၶႃႈပၼ်ႁႅင်းဢိူဝ်ႈ။ တႄႇဝႃႈၼႆႉ မႃးႁိမ်တင်းသီႇပေႃႉ ၵျွၵ်ႉမႄး မႃးႁိမ်တင်းပုင်ႇဢူႈႁႆးၵုၺ်ဢႃႈ မႃးႁိမ်တင်းလၢႆးၶႃႈဝႃႈ ၵုၼ်ပွၼ်သၼ်ႇၼႆႉၼႃႇ သုတ်းၼႆႉ မၼ်းမီးၼႂ်းမိုဝ်းသိုၵ်းတႆးယဝ်ႉ တေမႃးႁိမ်ႁဵတ်းသင်။ ဢၼ်လူဝ်ႇႁိမ်ၼႆႉ ပဵၼ်ၵၢၼ်ပိူၼ်ႈၼေႃႈ လႄႈမႃးႁိမ်ႁဝ်း။ ဢၼ်ၼႆႉသမ်ႉ ႁဝ်းၼင်ႇႁဝ်းႁိမ်ၵၼ်ၼႆႉ ၸွင်ႇမၼ်းၸႂ်ႈၵၢၼ်ႁဝ်းလႃႇ ၼႄႈ ပီႈၼွင်ႉၵူၼ်းမိူင်းတႆးၶႃႈ ၼႃႇ။ ဢေႃႈ ၵဝ်ၶႃႈလၢတ်ႈၼႄပၼ်မိူဝ်ႈၼႆႉၵေႃႈ တေလႆႈ 1 ၸူဝ်ႈမူင်းၶႃႈၼေႃႈ။ သင်ၼင်ႇပၼ်ၵေႃႈ ႁႂ်ႈပေႃးပွင်ႇၸႂ်ၵၼ်ငၢႆႈငၢႆႈၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း။ လူဝ်ႇႁၢမ်းပႅတ်ႈ တပ်ႉၶဝ်တီႈမိူင်းပၼ်ႇ။ ဢေႃႈ ၼၼ်ႉဢေႃႈၶႃႈ။ ၶူဝ်းၶဵဝ်ဢမ်ႇၶႂ်ႈမိူဝ်းလႄႇမိူင်းပၼ်ႇၶႃႈႁႃႉ။ ၶွမ်ႈတၼ်းလိူမ်ႈၶိုၼ်ႈလႅဝ်ႉ ၸႂ်ယဵၼ်ယဵၼ်။ ယွပ်းၵူၼ်းမိူင်းၼႂ်းၵုၼ်ပွၼ်သၼိၼ်း ဢမ်ႇယွမ်း 200 ၵေႃႉ မိူဝ်ႈပီ 2015 ဢဝ်ယႃႈမဝ်းၵမ် ႁဵတ်းသေ ႁဵတ်းၶေႃႈဢၢင်ႈ တေႃႇၵူၼ်းမိူင်းမႃး ပၼ်သိုပ်ႇပၢၼ် ပၢၼ်သိုပ်ႇပၢၼ်။ ၸႂ်ႈဢေႃႈ ၼႆႉၵေႃႈ ၵဝ်ၶႃႈႁူႉၸွမ်းၶေႃႈမုၼ်းမၼ်းၼမ်မႆႈၶႃႈ။ ပီႈၼွင်ႉၵုၼ်ပွၼ်သၼိၼ်းၼႆႉ ၺႃးၶေႃႈလႆႈႁႅမ်ၼမ်မႆႈၶႃႈ ႁႅမ်ပႅတ်ႈၼမ်မႆႈၶႃႈ။ ၼႆႉ ၵဝ်ၶႃႈပႆႇလႆႈလူင်းၼႂ်းပိုၼ်ႉတီႈလီလီတႄႉတႄႉဝႃႈ ပေႃးတွၼ်ႈၼႆႉ ၵဝ်ၶႃႈပႆႇၸၢင်ႈတၢင်ႇ။ ယဝ်ႉၵေႃႈ မၢင်ပွၵ်ႈၵဝ်ၶႃႈတေတၢင်ႇၵေႃႈ ၵဝ်ၶႃႈဝႃႈ ပေႃးတႆးႁဝ်းဢမ်ႇတိုၵ်းဢမ်ႇယိုဝ်းၵၼ် ၵဝ်ၶႃႈၵေႃႈဢမ်ႇၶႂ်ႈတၢင်ႇဢႃႈ ၵဝ်ၶႃႈဢမ်ႇၶႂ်ႈသၢင်ႈလွင်ႈတႅၵ်ႇယႅၵ်ႈ ၼႃႇ။ ၵူၺ်းပေႃးမႃးတူၺ်း ဢၢႆႈဝၼ်းၶဝ် ဢေးမျႃႉၸိင်ႇၶဝ် ဢၢႆႈၸွမ် ဢၢႆႈသင် ဢၢႆႈဢွၵ်ႇလၢႆႉသူတ်းပၼ်ၶူဝ်းလၢႆးၼႆႉ သႄႉၼႄတင်းႁွင်ႇ တင်းဝၼ်း တင်းဝၼ်း တင်းဝၼ်းၼႆႉ ၶဝ်ၸိူဝ်းၼႆႉၼႆႉ ၼမ်ႉၵတ်ႉတၢင်းႁူႉၶဝ်ၼႂ်းပိုၼ်ႉတီႈၶဝ် မီးၵႃႈႁိုဝ် ၶႃႈပေႃးဢမ်ႇႁူႉ တေဝႃႈၸိူင်ႉႁိုဝ်ၶဝ်ဢႃႈ။ ၵူၼ်းမိူင်းတႆးၵမ်ႈၼမ်သမ်ႉ ဢွၼ်ၵႂႃႇယုမ်ႇၵူၼ်းၸိူဝ်းၼၼ်ႉ၊ ၵူၼ်းတီႈမိုဝ်းဢမ်ႇယမ်း သမ်ႉၶႂ်ႈၵိၼ်ပႃ၊ တိၼ်ဢမ်ႇယမ်းၼမ်ႉ သမ်ႉၶႂ်ႈၵိၼ်ပႃ ၵႂႃႇယုမ်ႇၵူၼ်းၸိူင်ႉၼၼ်၊ သမ်ႉယုမ်ႇၵူၼ်းလူင်းပိုၼ်ႉတီႈ၊ သမ်ႉယုမ်ႇၵူၼ်းတီႈဢဝ်တူဝ်ၶၢမ်ႇယၢပ်ႇသေ လူင်းၼႂ်းပိုၼ်ႉတီႈ ဢဝ်လွင်ႈပိူင်ပဵၼ်တႄႉတၢင်ႇလၢတ်ႈပၼ်ၵူၼ်းမိူင်း၊ ဢဝ်ဢသၢၵ်ႈသႂ်ႇၸႂ်လႅၵ်ႈသေၵေႃႈ တႃႇလႆႈမႃးလွင်ႈပိူင်ပဵၼ်တႄႉတၢင်ႇပၼ်ၵူၼ်းမိူင်း၊ ၵူၼ်းမိူင်းသမ်ႉယုမ်ႇ။ ၵူၼ်းမိူင်းသမ်ႉၵႂႃႇယုမ်ႇၵူၼ်းၼင်ႈတဵင်ႁၢမ် ၼင်ႈတဵင်ၶၢႆႇယူႇမိူင်းထႆး၊ လၢတ်ႈၵေႃႈၵႃႈပွင်ႇၵႃႈပဵၼ် ဢဝ်ၵႂၢမ်းပိူၼ်ႈမႃးလၢတ်ႈၵူၺ်း၊ ဢမ်ႇဢဝ်လွင်ႈတူဝ်ထူပ်းသင်မႃးလၢတ်ႈသေမဵဝ်း၊ သမ်ႉၵႂႃႇယုမ်ႇၵူၼ်းၸိူင်ႉၼၼ်။ ၶႃႈပေႃးဢမ်ႇပွင်ႇၸႂ်ၸွမ်းၵူၼ်းမိူင်းတႆး ၵူၼ်းၶိူဝ်းတႆးဝႃႈ ၼႃႇ။ ၵူႈဝၼ်း ၵူႈဝၼ်းၼႆႉ သူတေႁၼ်ႁူၸႅင်ႈၸႅင်ႈလႅင်းလႅင်းၼႆႉ ၶူဝ်းလၢႆးမႃးႁၢင်ႈမၢၵ်ႇၵၢင်ႇမၢၵ်ႇသွတ်ႇမၢၵ်ႇၼႆႉ သမ်ႉဝႃႈ ၶူဝ်းလၢႆးတေပဵၼ်ၵႂႃႇလႆႈၸိူင်ႉႁိုဝ်၊ ၶူဝ်းလၢႆးတေဢမ်ႇမီးယဝ်ႉဢႃႈ။ သူၵေႃႈႁၼ်ႁူမိူဝ်ႈဝၼ်းၼၼ်ႉ မိူဝ်ႈၶူဝ်းလၢႆးၶိုၼ်ႈၵႂႃႇယိုဝ်း တပ်ႉပၢင်သဝ်း SSA တီႈတၢင်းတူင်ႇလဝ်း တၢင်းသၢႆပႃႇသၵ်းပၢင်ပွႆးၼႆႉ ဢၼ်ၶူဝ်းလၢႆးၽဝ်ပႃးႁိူၼ်းၼႆႉ သူၵေႃႈတမ်းႁတ်းသႄႉၼႄ။ ဢၼ်ၶူဝ်းလၢႆးယိုဝ်းတၢႆလုင်းၵၢၼ်ႉၶမ်း ဢသၢၵ်ႈ 80 ပၢႆၼႆႉ သူၵေႃႈဢမ်ႇႁတ်းဝၢင်းၶူဝ်းလၢႆးသင်ၼႄ။ သူႁဵတ်းၵၢၼ်တႃႇၸိူဝ်ႉၸၢတ်ႈတႃႇၵူၼ်းမိူင်း။ ၵဝ်ၶႃႈၼႆႉ ပေႃးဝႃႈၶူဝ်းၶဵဝ်ႁဵတ်းၽိတ်း ၵဝ်ၶႃႈႁတ်းလၢတ်ႈဢိူဝ်ႈ ႁတ်းဝႃႈႁင်းၶူဝ်းၶဵဝ်ဢိူဝ်ႈ။ တႄႇသူၸဝ်ႈတႄႉ ဢမ်ႇႁတ်းဝႃႈႁင်းၶူဝ်းလၢႆးသင်သေ ၶူဝ်းလၢႆးမိူဝ်းယိုဝ်းတပ်ႉပၢင်သဝ်း SSA တီႈပၢင်သၵ်းပၢင်ပွႆး တၢင်းတူၵ်းၼမ်ႉလၢၼ်ႇၼႆႉ ယဝ်ႉၵေႃႈ ပႆႇယိုဝ်းတၢႆပႃး လုင်းၵၢၼ်ႉၶမ်း ဢသၢၵ်ႈ 80 ပၢႆၼႆႉ သမ်ႉပႆႇဢဝ်ၾႆးၽဝ်ပႃးႁိူၼ်းၼႆႉ ၸိူဝ်းၼႆႉ သူတမ်းႁတ်းဢၼ်ၵူၼ်းမိူင်း လွင်ႈပိူင်ပဵၼ်တႄႉမၼ်း ၼႄသူႁၵ်ႉၵူၼ်းမိူင်း ၼႄသူယူႇၽၢႆႇၵူၼ်းမိူင်း ၼႄယူႇၽၢႆႇၵူၼ်းမိူင်း တမ်းယူႇၽၢႆႇၵူၼ်းမိူင်းလူင်။ ယဝ်ႉၵေႃႈ တီႈၶူဝ်းလၢႆးမႃးယိုဝ်းတၢႆ ၸၢႆးသႃႇဢွင်ႇ ပူႇႁဵင် တီႈတၢင်းဝၢၼ်ႈၼႅင်ႇၵေႃႈ ဝၢၼ်ႈၼႅင်ႇသႃႇၶဝ်ၼႆႉ ၼႆႉၵေႃႈ သူပႆႇၵွၼ်ႇၼႄဝႃႈ ဝႃႉယိုဝ်း ၶူဝ်းၶဵဝ်ယိုဝ်းၼႆ ထႅင်ႈသေၵွၼ်ႇ။ သူႁဵတ်းသေဢမ်ႇႁတ်းယွမ်းႁပ်ႉ လွင်ႈပိူင်ပဵၼ်တႄႉမၼ်းၼႆႉ ယၢမ်ႈမႄးတႄႉတႄႉၼႃႇ။ ၼႆႉ ၶႂ်ႈလၢတ်ႈပၼ်ပီႈၼွင်ႉၵူၼ်းမိူင်းႁဝ်းၶႃႈၸိူင်ႉၼႆ။ ၵမ်းၼႆႉ ၶႃႈၶႂ်ႈသူၸဝ်ႈပွင်ႇၸႂ်ပၼ်ထႅင်ႈဢိတ်းၼိုင်ႈ။ ၺွပ်းၵၢၼ်လုၵ်ႉၽိုၼ်ႉဢၼ်မႃးၼႆႉ မၼ်းလုၵ်ႉတီႈတပ်ႉသိုၵ်းထိူၼ်ႇသေ ယဵၼ်းပဵၼ်မႃး တပ်ႉသိုၵ်းၸိုင်ႈတႆး ပီႈၼွင်ႉၵူၼ်းမိူင်းတႆးၶႃႈ ၶႂ်ႈလၢတ်ႈၼႄပၼ်သူၸဝ်ႈ။ မၼ်းပဵၼ်ၸိူင်ႉၼႆ မိူဝ်ႈႁဝ်းၵေႃႇတင်ႈတပ်ႉသိုၵ်းမႃးၼႆႉ ႁဝ်းပႆႇမီးႁႅင်းသင် ႁဝ်းယဵၼ်းပဵၼ်သိုၵ်းထိူၼ်ႇၵူၺ်း။ တွင်းၸႂ် ၵွပ်ႈပိူဝ်ႈႁဝ်းပႆႇမီးႁႅင်းသင် ႁဝ်းပဵၼ်သိုၵ်းထိူၼ်ႇ ၵွင်ႈပႆႇၸႂ်ႉမိုဝ်းၼႆႉ ႁွင်ႉသိုၵ်းထိူၼ်ႇ။ ၸဝ်ႈယွတ်ႈသိုၵ်းၶဝ် ယၢမ်ႈပဵၼ်ၸိူင်ႉၼႆမႃးယဝ်ႉ။ ၸဝ်ႈယွတ်ႈသိုၵ်း ယၢမ်ႈပဵၼ်သိုၵ်းထိူၼ်ႇမႃးယဝ်ႉ။ ၵွင်ႈဢမ်ႇၸႂ်ႉမိုဝ်း ႁႅင်းၵူၼ်းဢမ်ႇတဵမ်တီႈ ယိုဝ်းတႄႉတႄႉၵေႃႈ ဢမ်ႇၸၢင်ႈပိုတ်ႇၼႃႈသိုၵ်းၶၢမ်ႈလႆႈတဵမ်တီႈ ယိုဝ်းထွင်ႈထႅင်ႈလႅၼ်ႈပၢႆႈ ၼႆႉပိူၼ်ႈႁွင်ႉသိုၵ်းထိူၼ်ႇ တိုၵ်ႉၵေႃႇတင်ႈ လုၵ်ႉၶိုၼ်ႈမႃးမႂ်ႇ။ ၵူၺ်းၵႃႈ ဝၢႆးသေၼၼ်ႉယဝ်ႉၼႆ ၸဝ်ႈသိုၵ်းၼႆႉ ဝၢႆးသေ 2010 မႃးယဝ်ႉ ၸဝ်ႈသိုၵ်းမီးဢဵၼ်ႁႅင်းၼမ်မႃး ႁႅင်းသိုၵ်းၼမ်မႃး ႁႅင်းၵွင်ႈၵၢင်ႇၼမ်မႃး ပဵၼ်မႃးတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဢမ်ႇၼၼ်ၵေႃႈ သၽႃးၽိူဝ်ႉၵွပ်ႇၵူႈရတ်ႉသၼ် ပဵၼ်တပ်ႉသိုၵ်းၸိုင်ႈတႆးယဝ်ႉ ၵမ်းၼႆႉ။ ဝၢႆးသေပဵၼ်တပ်ႉသိုၵ်းၸိုင်ႈတႆးယဝ်ႉ သမ်ႉၵႂႃႇၽိတ်းပိူၼ်ႈ ၵႂႃႇၵူႈၵူႈတၢင်း ထုၵ်ႇၺႃးၸုမ်း တပ်ႉသိုၵ်းၸိုင်ႈတႆးပွတ်းႁွင်ႇ လေႃႇတိုၵ်းႁဝ်းႁႅင်းသေ ယဵၼ်းပဵၼ်ၵႂႃႇၶိုၼ်း တပ်ႉသိုၵ်းထိူၼ်ႇၶိုၼ်း။ တႄႇႁဝ်းၶႃႈဢမ်ႇႁူႉဝႃႈ ၵျွင်းဝႃႈ သိုၵ်းၶူဝ်းလၢႆး ယဵၼ်းပဵၼ်သိုၵ်းထိူၼ်ႇၶိုၼ်းၼႆ ၶႃႈဢမ်ႇပႆႇတၼ်းႁူႉ။ ၶႃႈမႃးႁူႉမိူဝ်ႈလႂ်လႃႇၼႆၸိုင် ၶႃႈမႃးႁူႉမိူဝ်ႈယၢမ်းၽွင်းၶူဝ်းလၢႆးၼႆႉ ပဵၼ်ၵႂႃႇၸၼ်ႉထၢၼ်ႈဝၢင်းမၢၵ်ႇၵၢင် မၢၵ်ႇႁၢင်ႈ မၢၵ်ႇလၵ်ႉမူၵ်းယိုဝ်း ၶျွင်းယိုဝ်းၼႆႉ ၶႃႈမႃးႁူႉၵႂႃႇ မိူဝ်ႈယၢမ်းၽွင်းပီ 2021 ၼႆႉၵူၺ်း ဝႃႈၶူဝ်းလၢႆးၼႆႉ ပဵၼ်ၵႂႃႇ ၸုမ်းသိုၵ်းထိူၼ်ႇၶိုၼ်း။ လုၵ်ႉတီႈသိုၵ်းထိူၼ်ႇၼႆႉ ယဵၼ်းပဵၼ်တပ်ႉသိုၵ်းၸိုင်ႈတႆးမႃး သမ်ႉယဵၼ်းၵႂႃႇပဵၼ်ၶိုၼ်းသိုၵ်းထိူၼ်ႇၶိုၼ်းၼႆ သူဝူၼ်ႉဝႃႈ ၵၢၼ်ၶူဝ်းလၢႆးၼႆႉ မၼ်းၶိုၼ်ႈၼႃႈ မၼ်းထွႆလင်ဢႃႈ သူဝႃႈ။ ယွၼ်ႉလၵ်ႉႁၢင်ႈမၢၵ်ႇၵၢင်မၢၵ်ႇၼႆႉ မၼ်းပဵၼ်လွၵ်းလၢႆးသိုၵ်းထိူၼ်ႇ ဢၼ်ဢမ်ႇမီးႁႅင်းသိုၵ်းတေႃႇၼႃႈပိူၼ်ႈ ဢမ်ႇမီးႁႅင်းသိုၵ်းၶၢမ်ႇၼႃႈသိုၵ်းလႄႈ ၸင်ႇၵွႆႈလၵ်ႉမူၵ်းယိုဝ်း ႁွင်ႉဝႃႈ ပျေႃႉၵျႃးၼႆႉ မူၵ်းယိုဝ်းၼႆႉ ႁၢင်ႈမၢၵ်ႇသွတ်ႇမၢၵ်ႇၼႆႉ လၢႆးသိုၵ်းထိူၼ်ႇဝႆႉ လၢႆးဢမ်ႇမီးႁႅင်းသိုၵ်းဝႆႉၶႃႈလႄႈ လၢႆးပိူၼ်ႈႁဵတ်း။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ႁွင်ႉထႅင်ႈတၢင်ႇမဵဝ်း ႁွင်ႉဝႃႈ လၢႆးၵေႃႇၵၢၼ်ႁၢႆႉဝႆႉၶႃႈလႄႈ လၢႆးၸိူဝ်းၼႆႉ။ ဝၢႆးသေ 2021 မႃးၼႆႉ ၸုမ်းၶူဝ်းလၢႆးၼႆႉ ယဵၼ်းပဵၼ်ၵႂႃႇ ၸုမ်းဝၢင်းမၢၵ်ႇ ႁၢင်ႈမၢၵ်ႇ ၵၢင်မၢၵ်ႇ လၵ်ႉမူၵ်းယိုဝ်း ၶျွင်းယိုဝ်းပိူၼ်ႈ ၸွင်ႇလီဢၢႆၶႃႈ သူၸဝ်ႈဝူၼ်ႉတူၺ်းလူး။ ၸၼ်ႉထၢၼ်ႈ ပေႃးမႃးပဵၼ်ၸၼ်ႉထၢၼ်ႈ တပ်ႉသိုၵ်းၸိုင်ႈတႆးယဝ်ႉ သမ်ႉၵႂႃႇယဵၼ်းပဵၼ်ၸၼ်ႉထၢၼ်ႈ ဝၢင်းမၢၵ်ႇ ႁၢင်ႈမၢၵ်ႇ ၵၢင်မၢၵ်ႇ တွင်ႉတွင်ႉထႅင်ႈထႅင်ႈ လၵ်ႉမူၵ်းယိုဝ်း ၶျွင်းယိုဝ်းၼႆႉ ၸွင်ႇမၼ်းယၢမ်ႈမႄးႁိုဝ်။ ယၢမ်ႈမႄးဢေႃႈ။ တႅၼ်းတီႈႁဝ်းၶိုၼ်ႈၶႃႈလႆႈ ႁဝ်းလႆႈၶိုၼ်ႈၵႂႃႇတိၵ်းတိၵ်း တေႃႇပေႃးၶိုၼ်ႈၽႅဝ်ၼိူဝ်ႁိူၼ်းၼေႃႈ။ ၼၼ်ႉၸမ်ႉ ပေႃးလႆႈၶိုၼ်ႈၽႅဝ်ႁူဝ်ၶႃႈလႆႈဢေႃႈ ၶိုၼ်ႈမႃးလူင်းမႃး ၶိုၼ်ႈလူင်းမႃး ၶိုၼ်ႈတီႈၶူင်ႇၶီႈမႃဢေႈ။ ၶူဝ်လၢႆၼႆႉ ႁဝ်းတေမီးၶူင်ႇၶီႈမႃ ၸွင်ႇၸႂ်ႈၶႃႈ၊ ၶူင်ႇမႃ ၸွင်ႇၸႂ်ႈၶႃႈ။ ပေႃးတေၶိုၼ်ႈၶူဝ်လၢႆၼႆႉ တေမီးၶဵင်ႇဢၼ်ၼိုင်ႈယဝ်ႉၼႆ ၸွင်ႇလႆႈမီးၶူဝ်လၢႆၶိုၼ်ႈၵႂႃႇ။ ဢၼ်ၶဵင်ႇတီႈတၢင်းတီႈတိၼ်ၶူဝ်လၢႆ ႁွင်ႉဝႃႈၶဵင်ႇမႃ ႁဝ်းၶႃႈႁွင်ႉၶူင်ႇမႃ မႃၼွၼ်းတႃႇသေႇလူး တိၼ်ၶူဝ်လၢႆၼႆႉ။ ႁဝ်းလုၵ်ႉတီႈၸၼ်ႉၶူင်ႇမႃၼႆႉ ပေႃးၶိုၼ်ႈၶူဝ်လၢႆယဝ်ႉ ႁဝ်းလူဝ်ႇၶိုၼ်ႈၼႆႉ ၽႅဝ်ၶူဝ်လၢႆယဝ်ႉ သမ်ႉၶိုၼ်ႈလူင်းမႃးၶိုၼ်းၼႆႉ မႃးယူႇၶိုၼ်းတီႈၸၼ်ႉၶူင်ႇမႃၼႆႉ။ ၼႆႉ လၢႆးႁဵတ်းၶွင်ၶူဝ်းလၢႆး ပဵၼ်ၸိူင်ႉၼႆ ဝၼ်းမိူဝ်ႈၼႆႉ။ လုၵ်ႉတီႈၸၼ်ႉသိုၵ်းထိူၼ်ႇသေ ၶိုၼ်ႈမႃးပဵၼ်တပ်ႉသိုၵ်းၸိုင်ႈတႆးယဝ်ႉ သမ်ႉၶိုၼ်ႈမႃးပဵၼ်ၸဝ်ႈလွၵ်းလၢႆး ၵၢင်မၢၵ်ႇ ႁၢင်ႈမၢၵ်ႇ သွတ်ႇမၢၵ်ႇၼႆႉ မၼ်းပဵၼ်ၸၼ်ႉသိုၵ်းထိူၼ်ႇၵူၺ်း ပဵၼ်ၸၼ်ႉၵေႃႇၵၢၼ်ႁၢႆႉၵူၺ်းၶႃႈ။ ၸၼ်ႉထၢၼ်ႈၶဝ်တူၵ်းယဝ်ႉၶႃႈ ပီႈၼွင်ႉၶႂ်ႈႁူႉၵေႃႈ။ ယဝ်ႉၵေႃႈ ၵၢင်မၢၵ်ႇ ႁၢင်ႈမၢၵ်ႇၵေႃႈ ဢမ်ႇဝူၼ်ႉထိုင်ဝႃႈ တေတုမ်ႉတိူဝ်ႉ ပေႃႈမႄႈၵူၼ်းမိူင်း တေၺႃးပေႃႈမႄႈၵူၼ်းမိူင်းၵေႃႈ ၶဝ်ဢမ်ႇဝူၼ်ႉသင်။ ယဝ်ႉၵေႃႈ ဢဝ်သိုၵ်းၶဝ်သေ သႂ်ႇၶူဝ်းၵူၼ်းမိူင်း ႁၢင်ႈမၢၵ်ႇၵၢင်မၢၵ်ႇ ပေႃးဝႃႈ ၶူဝ်းၶဵဝ်ၺွပ်းလႆႈ သမ်ႉဝႃႈ ၶူဝ်းၶဵဝ်ၺွပ်းၵူၼ်းမိူင်း ၼႂ်းၼႃႈလၢႆးၶဝ်ႁဵတ်း ဢီးတၢင်းၽိတ်းၶွင်ၶူဝ်းၶဵဝ် တႄႉတႄႉ ဝၼ်းမိူဝ်ႈၼႆႉ။ ၵေႃႈလႄႈ ၵူၼ်းမိူင်းသမ်ႉ ဢမ်ႇႁူႉသင် သမ်ႉၵႂႃႇၼႄဝႃႈ ၶူဝ်းၶဵဝ်ၺွပ်းၵူၼ်းမိူင်း ၶူဝ်းၶဵဝ်ပေႉၵိၼ်ၵူၼ်းမိူင်း။ ၵူၼ်းတီႈမႃးႁၢင်ႈမၢၵ်ႇၵၢင်မၢၵ်ႇ ပဵၼ်ၵူၼ်းၶူဝ်းလၢႆး မႃးသႂ်ႇၶူဝ်းၵူၼ်းမိူင်း ယူႇၵူၼ်းမိူင်း ႁဵတ်းၵၢၼ်မၼ်းၶူဝ်းလၢႆး ပေႃးဢမ်ႇၸႂ်ႈၶဝ်ၶၢႆႉဢွၵ်ႇ ပေႃးဢမ်ႇၺွပ်းၶဝ် သမ်ႉတေႁဵတ်းၸိူင်ႉႁိုဝ် တေပွႆႇၶဝ်မႃးၵၢင်မၢၵ်ႇႁၢင်ႈမၢၵ်ႇပၼ်ႁဝ်းတိၵ်းတိၵ်းၼႆ ႁဝ်းငိူဝ်ႈဝႃႈတၢၼ်ႇၼၼ်ႉႁႃႉ ပီႈၼွင်ႉၵူၼ်းမိူင်းတႆးၶႃႈ။ ပေႃးႁူႉဝႃႈၶဝ်ပဵၼ်ၵူၼ်းႁၢႆႉ ၶဝ်ပဵၼ်ၵူၼ်းဝၢင်းမၢၵ်ႇႁၢင်ႈမၢၵ်ႇ ႁဝ်းၶႃႈလူဝ်ႇလႆႈၺွပ်း ပေႃးၺွပ်းလႆႈ ဢမ်ႇၶႂ်ႈဢဝ်တၢႆၵေႃႈ ၸႂ်ႉၶဝ်ဢွၵ်ႇၶိုၼ်းၼႃႈတီႈလႄႈ ၵေႃႈယူႇၼႃႈတီႈပုၼ်ႉ ပေႃးသူဢမ်ႇၵႂႃႇ ႁဝ်းတေၸၢင်ႈဢဝ်တၢႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈယူႇၼႂ်းႁဝ်းသေ ႁၢင်ႈမၢၵ်ႇၵၢင်မၢၵ်ႇသေ ႁဝ်းတိၵ်းတိၵ်း ၽႂ်ၸႂ်လီပၼ်ႁဝ်း တေပၼ်ယူႇၶႃႈလႃႇ။ ပဵၼ်ၶဝ်ၼိုင်ႈၶႅၼ်း ၶဝ်တၢႆထိုင်မိူဝ်ႈလႂ်ၶႃႈဢေႃႈ ဢမ်ႇၸႂ်ႈၶႃႈ။ ဢၼ်ၼႆႉ ပေႃးဝႃႈၶဝ်ႁဵတ်းမႃးၸိူင်ႉၼႆၼႆႉ ၵူၼ်းမိူင်းႁဝ်းသမ်ႉငိူဝ်ႈ ဢမ်ႇတၼ်းၶဝ်ၼၼ်ႉၶႃႈၼႃႇ။ ဢမ်ႇတၼ်းၸိူဝ်းလႃႇ။ ၵူၼ်းမိူင်းၵေႃႈဢမ်ႇႁူႉၼႃႇ ၵျွင်းဝႃႈ ၸဝ်ႈသိုၵ်းၶဝ် ၽႅၼ်ၵၢၼ်ဢဝ်သိုၵ်းၶူဝ်းလၢႆးမႃးသႂ်ႇ မႃးပဵၼ်ၵူၼ်းမိူင်းယူႇၸွမ်းႁိူၼ်းၶိုၼ်း။ ႁိူၼ်းၵေႃႈပဵၼ်ႁိူၼ်းၶဝ်ဢႃႈ ပဵၼ်ႁိူၼ်းၶူဝ်းလၢႆးဢႃႈ ၵေႃႈဝႃႈမိူင်းၵိုင်ပဵၼ်ၼႃႈတီႈၵဝ်ႇၶူဝ်းလၢႆးၸဝ်ႈ။ ၵူၼ်းဝၢၼ်ႈၵေႃႈပဵၼ်ၵူၼ်းဝၢၼ်ႈႁပ်ႉၵၼ် ၸိူဝ်းၼႆႉၶူဝ်းလၢႆးဢႃႈ။ ၵေႃႈလႆႈၵႅမ်ႇမႃးယူႇၵူၼ်းၼႆႉဝၢၼ်ႈၼႆႉ ပဵၼ်ၵူၼ်းဝၢၼ်ႈၼႆႉ ပဵၼ်ၵူၼ်းဝၢၼ်ႈသမ်ႉႁဵတ်းၵၢၼ်ပၼ်သိုၵ်းၶူဝ်းလၢႆးၼႃႇၼႆႉ ႁၢင်ႈမၢၵ်ႇၵၢင်ႈမၢၵ်ႇ ပေႃးပိူၼ်ႈယွပ်းလႆႈမႃးသမ်ႉဝႃႈ ပိူၼ်ႈၸဝ်ႈၶႆႈသမ်ႉဝႃႈ လိုမ်းၵူၼ်းဝၢၼ်ႈဢိူဝ်ႈ လိုမ်းႁေႃႈၵူၼ်းဝၢၼ်ႈဢိူဝ်ႈၼႆႉ ၼႆႉထုၵ်ႇၼမ်ႉမျၢတ်ႈၵၼ်ၼႃႇ ယႃႉၸိုဝ်ႈသဵင်ၵၼ်ၼႃႇ ၶူဝ်းလၢႆးၶဝ် ယႃႉၸိုဝ်ႈသဵင်တပ်ႉသိုၵ်းတႆးၼၼ်ႉၶႃႈၼႃႇ။ မွၵ်ႈၼႆႉၵူၺ်း ၵူၼ်းမိူင်းတႆး တေပႆႇဝူၼ်ႉပွင်ႇၵၼ်လွင်ႈၸိူဝ်းၼႆႉ ပႆႇဝူၼ်ႉပွင်ႇၵၼ်လွင်ႈၸိူဝ်းၼႆႉ။ ၶိင်းယွတ်ႈၼႆႉ မၼ်းလၢတ်ႈၵႂၢမ်း လၢတ်ႈမူတ်း လၢတ်ႈသင်ၵေႃႈ တေႁဵတ်းသင်ဢမ်ႇပဵၼ် ၸႂ်ႈယဝ်ႉၶႃႈ။ ၸဝ်ႈယွတ်ႈသိုၵ်း လဵၼ်ႈၵဵမ်းသုမ်းပိူၼ်ႈယဝ်ႉ ထၢင်ႇတေပေႉသမ်ႉဢၢႆပိူၼ်ႈယဝ်ႉၼၼ်ႉၶႃႈပီႈ ၼၼ်ႉယဝ်ႉၶႃႈ ၼၼ်ႉယဝ်ႉၶႃႈ။ ယဝ်ႉၶေႃႈတူၵ်းလူင်း NCA ၶဝ်တေလၢတ်ႈၼႄထႅင်ႈ ၶေႃႈတူၵ်းလူင်း NCA ၼႆႉ ၸဝ်ႈသိုၵ်းတူၵ်းယွၼ်း ၶႂ်ႈပဵၼ်ႁူဝ်ပဝ်ႈသုင်သုတ်းၼႂ်းပျီႇတူႉၸိတ်ႉၶဝ်ဝႃႈ ၶႂ်ႈပဵၼ်ႁူဝ်ပဝ်ႈလူင်ပိူၼ်ႈၼႂ်းၵႃႈပျီႇတူႉၸိတ်ႉၼႆႉ မၼ်းၶႂ်ႈပဵၼ်သုင်လိူဝ်သေပိူၼ်ႈၶႃႈ မၼ်းၶႂ်ႈလႆႈၼႆႉ မၢၼ်ႈၵေႃႈ တေမၼ်းၼႆႉပၼ်မၼ်းယူႇ ၵူၺ်းၵႃႈႁႂ်ႈမၼ်းဢုပ်ႇတင်းပဢူဝ်း PNO ၶဝ်ဝႃႈ ၵေႃႈဝႃႈ ပဢူဝ်း PNO ၼႆႉ ပဵၼ်ပျီႇတူႉၸိတ်ႉတီႈႁႅင်းယႂ်ႇသေပိူၼ်ႈ ပဵၼ်ပျီႇတူႉၸိတ်ႉတီႈသိုဝ်ႈသတ်ႉလႄႈ သိုဝ်ႈယူဝ်းတေႃႇမၢၼ်ႈလိူဝ်သေပိူၼ်ႈ ပျီႇတူႉၸိတ်ႉပဢူဝ်း PNO တင်းသီႇသႅင်ႇပၢင်လွင်းၼႆႉ ႁဵတ်းၵေႃႉမၢၼ်ႈမႃး ၵွပ်ႈၼၼ် ၸဝ်ႈသိုၵ်းၼႆႉ မၼ်းၶႂ်ႈပဵၼ်ႁူဝ်ပဝ်ႈလူင်ၼႂ်းပျီႇတူႉၸိတ်ႉတင်းသဵင်ႈ ၵူၺ်းၵႃႈမၼ်းသမ်ႉၶၢမ်ႈပူၼ်ႉၼႂ်းပဢူဝ်း PNO မၼ်းလႆႈမိူဝ်းၵေႃႇၵၼ်ႇတေႃး ၶုၼ်ဢွင်ႇၶမ်းထီႇၶဝ် မိူဝ်ႈလဵဝ်မၼ်းၵေႃႈငုမ်ႉငီႉၵၼ် မိုတ်ႈၵိုဝ်းၸမ်ၸႂ်ၵၼ်တင်းပဢူဝ်း PNO ထူဝ်ႈၼႃႈမူတ်းၼႆႉ ၶဝ်ၵေႃႉၵၼ်ၼေႃႈ။ ၵွပ်ႈၼၼ် တီႈမၼ်းမႃးတိုၵ်းယူႇတင်းၵျေႃႇၵွင်ႇတေႃးၼႆႉ မၼ်းၵႅတ်ႇၶႄပၼ် တိူင်းသိုၵ်းမၢၼ်ႈပႃႉထူး မၼ်းၵႅတ်ႇၶႄပၼ်ၼႃႈတီႈပီႈၼွင်ႉပဢူဝ်း PNO ၶဝ်ဢေႃႈ သူၸဝ်ႈၶႂ်ႈႁူႉ။ သင်ဝႃႈသိုၵ်းတႆး SSA ၶႃႈ လူင်းၵႂႃႇႁွတ်ႈၽႅဝ်တၢင်းၵျေႃႇၵွင်ႇတေႃး ၽႅဝ်တၢင်းဢေးတႃႇယႃႇၶဝ်ၼႆၸိုင် မၢၼ်ႈတင်းပဢူဝ်းၼႆႉ တေဢမ်ႇၸၢင်ႈၵွင်ႉၵၢႆႇၵၼ်ၼေႃႈ။ သိုၵ်းတႆးတေၶဝ်ႈယူႇၵၢင်မၼ်းသေ မၢၼ်ႈၵေႃႈတေဢမ်ႇၸၢင်ႈၵပ်းသိုပ်ႇပဢူဝ်းလႆႈၵမ်းသိုဝ်ႈ၊ ပဢူဝ်းၵေႃႈတေဢမ်ႇၸၢင်ႈတိတ်းတေႃႇလႆႈတင်းမၢၼ်ႈၵမ်းသိုဝ်ႈၶႃႈ PNO ၼႆႉ။ ၵႂႃႇၵျွၵ်ႉတူၵ်းလူင်းတင်းပႃႉထူးၼႆႉ ၶဝ်ယူႇၸမ်ၵၼ်၊ ၶဝ်လႅၼ်ႈမႃးႁႃၵၼ်ၼႆ တႃႇသေႇတင်းဢေးတႃႇယႃႇၼႆႉ။ သင်သိုၵ်းတႆး SSA ၶႃႈ လူင်းၵႂႃႇပေႃးတွၼ်ႈၼၼ်ႉၼႆၸိုင် PNO ၵေႃႈဢမ်ႇပေႃးႁတ်းပေႉၵိၼ်ၵူၼ်းမိူင်းတႆးၵမ်းၼႆႉ၊ ၵွပ်ႈဝႃႈၶဝ်ၼႆႉ ဢမ်ႇမီးတီႈၸႂ်တၢင်းၼႃႈ၊ မၢၼ်ႈၵေႃႈဢမ်ႇၸၢင်ႈၵမ်ႉၶဝ်၊ မၢၼ်ႈၵေႃႈဢမ်ႇၸၢင်ႈၸႂ်ပဢူဝ်းဢႃႈ၊ မၢၼ်ႈ ပဢူဝ်းၵေႃႈဢမ်ႇၸၢင်ႈၵႂႃႇၵမ်ႉထႅမ်မၢၼ်ႈဢႃႈ၊ ၵွပ်ႈဝႃႈၼႂ်းၵႄႈၵၢင်ၼၼ်ႉ မီးသိုၵ်းတႆးယူႇဝႆႉ။ ၵွပ်ႈၼၼ် ၸင်ႇဝႃႈၸဝ်ႈသိုၵ်းၼႆႉ ႁႅၼ်းသိုၵ်းၵႂႃႇလေႃႇတိုၵ်းတင်းဝၼ်း တင်းဝၼ်း တင်းဝၼ်း၊ မၼ်းဢဝ်ၸိုဝ်ႈတပ်ႉသိုၵ်းတႆးမႃးၶၢႆၵိၼ်ၼႆၵေႃႈ ႁႄႉၵင်ႈပၼ်တိူင်းသိုၵ်းမၢၼ်ႈပႃႉထူး လႄႈၵေႃႈ ၼႃႈတီႈၶွင် PNO ၶဝ်ၼႆႉ ၸဝ်ႈသိုၵ်းႁဵတ်းဝၼ်းမိူဝ်ႈၼႆႉ မၼ်းႁဵတ်းၼင်ႇၼႃႈၽႆး ႁႄႉပၼ်ၸုမ်းပျီႇတူႉၸိတ်ႉတင်း ၸုမ်းသိုၵ်းမၢၼ်ႈၶဝ်ဢေႃႈ သူၶႂ်ႈႁူႉ။ ၼႆႉ ၵၢၼ်မိူင်းၼႆႉ ၼႃႈတီႈမိူင်းတႆးၼႆႉ ၵႃႈၼႆႉ ဢွင်ႈတီႈၼႆႉ ပေႉပုၼ်ႈ ဢွင်ႈတီႈၼႆႉ ဢမ်ႇပေႉပုၼ်ႈၼႆ သူလူဝ်ႇလဵပ်ႈႁဵၼ်းလီလီ သူတေလႆႈမီးလွင်ႈပွင်ႇၸႂ်မႃး သူၸဝ်ႈၶႂ်ႈႁူႉ။ ယွၼ်ႉသင် ၸဝ်ႈသိုၵ်းၼႆႉ မၼ်းၶတ်းၸႂ်သၢင်ႈပၢင်တိုၵ်း လွင်ႈမၢၵ်ႇတႅၵ်ႇ ၵွတ်ႇတွၼ်ႈၼင်ႇဢၢင်ႇတေႃး ၵျွၵ်ႉၵူႇၶဝ်တိၵ်းတိၵ်းလႃႇ။ ၵွပ်ႈဝႃႈ မၼ်းၸမ်တိူင်းပႃႉထူးၼႃႇယဝ်ႉ၊ မၼ်းၸမ်ၼႃႈတီႈငဝ်ႈငုၼ်းၶွင် PNO ၼႃႇယဝ်ႉ၊ ဢၼ်ယၢမ်ႈပေႉၵိၼ်တႆးႁဝ်းၼၼ်ႉ သူၶႂ်ႈႁူႉၵေႃႈ ၼႆၶႃႈ။ လွင်ႈၵၢၼ်လဵပ်ႈႁဵၼ်းၵၢၼ်မိူင်း လဵပ်ႈႁဵၼ်းလီလီၼိုင်ႈၶႃႈၼေႃႈ။ ဢေႃႈ ၼႆၶႃႈယဝ်ႉ တီႈဝႃႈ ၸဝ်ႈသိုၵ်းၶဝ် သွတ်ႇမၢၵ်ႇ ႁၢင်ႈမၢၵ်ႇပႅၵ်ႇ တင်းၵျွၵ်ႉၵူႇတေႃးတိၵ်းတိၵ်းၼၼ်ႉ ၵွပ်ႈပိူဝ်ႈဝႃႈ မၼ်းပဵၼ်ပုၼ်ႈၽွၼ်းမၼ်းယဝ်ႉ။ ဢဝ်ၵႂႃႇမႃး မၼ်းၶႂ်ႈပဵၼ်ပျီႇတူႉၸိတ်ႉသုင်သေပိူၼ်ႈၵူၺ်း မၼ်းပဵၼ်ၼမ်ႇပၢတ်ႈသွင်။ သူၸဝ်ႈၶႂ်ႈႁူႉၵေႃႈ မၼ်းယူႇပႃႈတႂ်ႈၵၢၼ်ၵုမ်းၵမ် PNO ယဝ်ႉ ဝၼ်းမိူဝ်ႈၼႆႉ ၸဝ်ႈသိုၵ်းၼၼ်ႉ ၼႃႈ။ လုင်းယွတ်ႈသိုၵ်း ဢဝ်ငိုၼ်းသႂ်ႇသူပ်းၶဝ်ယဝ်ႉလူး၊ ၶဝ်တေႃႈႁဵတ်းႁိုဝ်လၢတ်ႈ ပေႃးဢမ်ႇၼၼ် တေႃႈမိူၼ်လုင်းလိင်ႇ မိူင်းထႆးၼႆႉ ၸႂ်ႈဢေႃႈ။ လုင်းလိင်ႇၼႆႉ ၺႃးဢၢႆႈသိူဝ်ထႆးၼႆႉ လုၵ်ႈၸၢႆးၸဝ်ႈၵွၼ်းၸိူင်းၼႆႉ ဢဝ်ၵႂႃႇပေႃႉၵႂႃႇႁႅမ်မၼ်း တီႈၵေႃႉမူႇမိူင်းၼႆႉ ဝႃႈၶဝ်ဢမ်ႇလႆႈႁႅမ်ဢႃႈ။ သုတ်းတီႈ သၢၵ်ႈသေႇလၵ်းထၢၼ် မၼ်းမူတ်းၸႅင်ႈလႅင်းယဝ်ႉ။ လုင်းလိင်ႇလၢတ်ႈလွင်ႈတီႈၸဝ်ႈသိုၵ်းၺွပ်း ပီႈၼွင်ႉၸိူဝ်ႉၶိူဝ်း ၸဝ်ႈမွင်ႇၼူၵ်ႉၶဵဝ် တီႈလၢႆးၶႃႈၼၼ်ႉၶႃႈၼႃႈ။ ဢၼ်ၼၼ်ႉၵေႃႈ ၼႄႈ ၸဝ်ႈမွင်ႇၼူၵ်ႉၶဵဝ်ၵေႃႈ ၺွပ်းၵူၼ်းပီႈၼွင်ႉၸဝ်ႈယွတ်ႈသိုၵ်း တီႈတၢင်းပၢင်ႁႆးၼမ်ႉတွင်းၼႆႉ။ လုင်းလိင်ႇဝႃႈ သူႁဵတ်းတၢင်းပိူၼ်ႈတၢင်းၼႃႈ ၶူဝ်းၶဵဝ်ပိူၼ်ႈၵေႃႈ ၵၢတ်ႇလႆႈလီ သူၵေႃႈၺွပ်းလုၵ်ႈၺွပ်းမေးပိူၼ်ႈ ၼႆႉလႆႈႁဵတ်းသူၵေႃႈဢမ်ႇၸႂ်ႈ။ ၵမ်းၼႆႉၵေႃႈ လူဝ်ႇ ပေႃးသူၺွပ်းလုၵ်ႈလၢင်းၼၢင်းမေးပိူၼ်ႈဝႃႈ လုၵ်ႈလၢင်းၼၢင်းမေးသူၵေႃႈ မီးၼႃႈတီႈၶူဝ်းၶဵဝ်ၼမ်ပႆၼၼ်ႉ ၶူဝ်းၶဵဝ်လူဝ်ႇလႆႈၺွပ်းပီႈၼွင်ႉၸိူဝ်ႉၶိူဝ်းၶူဝ်းလၢႆးသဵင်ႈ။ လုင်းလိင်ႇဝႃႈၸိူင်ႉၼႆၵူၺ်းၼႃႇ။ ၸဝ်ႈလမ်လုင်းလိင်ႇၶႃႈၼႃႇ ၵႂႃႇၺွပ်းလုင်းလိင်ႇ ဢဝ်ထူင်လမ်သုပ်းၵေႃႉႁူဝ် မိုတ်ႈၶိုၼ်ႈၵႃး ပေႃႉပေႃႉထုပ်ႉထုပ်ႉ လုင်းလိင်ႇၼႆႉ ဢဝ်ၼႃႈပေႃးၵဝ်ႈပေႃးၵီႈ တႃပေႃးၶဵဝ် ဢဝ်ဝႆႉတီႈၵွင်းမုင်ႈမိူင်း ဢၼ်တေဢဝ်တၢႆၶႃႈၼႃႇ။ ၼႄႈ လၢႆးႁဵတ်းၶွင်ၶူဝ်းလၢႆး ပိူၼ်ႈဝႃႈၶဝ်ဢမ်ႇလႆႈ တႄႇပေႃးၵူၼ်းၶဝ်ဝႃႈတင်းၶူဝ်းၶဵဝ်လႄႈ ၶူဝ်းၶဵဝ်ဢမ်ႇတွၼ်ႉၵႂႃႇႁဵတ်းႁႂ်ႈၵူၼ်းၶဝ်သေပွၵ်ႈ။ ၵူၼ်းမိူင်းဢဝ်ၼင်ႇၼႃႇ ၵူၼ်းမိူင်းသႄႉၶူဝ်းၶဵဝ်ၼႆႉ ဢမ်ႇၵိုတ်းၼိူဝ်သင် ဢၢႆႈဝၼ်းၶဝ် မဵဝ်းၸိူင်ႉၼၼ် ၸွင်ႇၺႃးသေပွၵ်ႈ ဢမ်ႇၺႃးသေပွၵ်ႈ။ ယဵမ်ႇမိူင်းၶဝ်ၸိူင်ႉၼႆ ပႃးတင်းၵဝ်ၶႃႈၵေႃႉၼိုင်ႈ သႄႉၶူဝ်းၶဵဝ်ၼႆႉ ၵဝ်ၶႃႈမႃးၸူးၶဝ် ၶဝ်ၵေႃႈတမ်းႁဵတ်းဢီႈသင်ၵဝ်ၶႃႈ ပၼ်တၢင်းႁူႉၵဝ်ၶႃႈ ပၼ်လွင်ႈၶေႃႈမုၼ်း လွင်ႈပိူင်ပဵၼ်တႄႉ ႁႂ်ႈၵဝ်ၶႃႈလဵပ်ႈႁဵတ်းဢဝ်ႁင်းၵူၺ်းထႅင်ႈၼႆၵွၼ်ႇ။ ၶဝ်ဢမ်ႇၸႂ်လမ်ၵဝ်ၶႃႈ။ ပေႃးပဵၼ်ၶူဝ်းလၢႆးၵဝ်ၶႃႈ ၺႃးၵိၼ်ၼေႃႈ။ ၼႆၶႃႈၼႃႇ။ ယၢမ်းလိူဝ်ၶူဝ်းလၢႆး ဢမ်ႇမီးသင်ယဝ်ႉ ဢေႃႈၶႃႈ။ ၸုမ်းသူၶႅၼ်းၽူႈမႄႈ ယိုဝ်းၽႂ်ဢမ်ႇပႄႉသေ ႁွင်ႉဢဝ်ၵူၼ်းၼွၵ်ႈ မိူၼ်ဝႃႉၶဝ် လွႆၶဝ် မႃးယိုဝ်း ပၼ်ပိူၼ်ႈသႂ်ႇသိူဝ်ႈၶူဝ်းသေ ပႄႉၵိၼ်။ လွင်ႈၼႆႉၼႆႉ ၶဝ်တေလၢတ်ႈၼႄ သူပဵၼ်ၵူၼ်းသွၼ်ပၼ် SSA ဢွၼ်တၢင်းဝႆႉ။ မိူဝ်ႈဢွၼ်တၢင်း ၶူဝ်းၶဵဝ်ၼႆႉ ဢမ်ႇၶႂ်ႈပႄႉၵိၼ်တႆးသေပွၵ်ႈ။ ၵူၺ်းၵႃႈ သူသွၼ်ၸိူဝ်း သူသွၼ်ဢဝ် NCA ႁေ ပဵၼ်ၶေႃႈဢၢင်ႈၼၼ်ႉၼႃႇ။ ဢဝ်ၶေႃႈဢၢင်ႈတီႈမၢၼ်ႈပၼ် NCA သူႁဵတ်းၼႃႈတိူဝ်ႉ မိူဝ်းၵႂႃႇယႃႉၵဝ်းၼႃႈတီႈပွတ်းႁွင်ႇၼၼ်ႉၼႃႇ။ သူဢၼ်ပိူၼ်ႈႁဵတ်းဢွၼ်တၢင်းၵူၺ်း။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ၵဝ်လၢတ်ႈၼႄပၼ်သူၸဝ်ႈ၊ ၸုမ်းၶူဝ်းလၢႆးသူၼႆႉ တင်ႈတႄႇပၢၼ်ၸဝ်ႈၵွၼ်းၸိူင်းပုၼ်ႉမႃးယဝ်ႉ။ မိူဝ်ႈပၢၼ်ၸဝ်ႈၵွၼ်းၸိူင်းၼႆႉ ဢမ်ႇၶႂ်ႈၵူမ်ႈႁူဝ်တေႃႇၸဝ်ႈမႄႈၼၢင်းႁိူၼ်းၶမ်း၊ ၵႂႃႇႁူမ်ႈႁွမ်းတင်းၶႄႇၽိူၵ်ႇသေ ဢွၼ်ၶႄႇၽိူၵ်ႇမႃးလမ်းတိုၵ်းလမ်းယိုဝ်း တပ်ႉသိုၵ်းၸိုင်ႈတႆး SSA မိူဝ်ႈပၢၼ်ၸဝ်ႈၵွၼ်းၸိူင်းပွၵ်ႈၼိုင်ႈ။ ဢၢၼ်ႇတူၺ်းပိုၼ်းလီလီလႄႈၼႃႈ၊ ဢၢၼ်ႇတူၺ်းပိုၼ်းလီလီ။ ၵဝ်ၶႃႈပဵၼ်ၵူၼ်းလဵပ်ႈႁဵၼ်းပိုၼ်းၵေႃႉၼိုင်ႈ။ ပွတ်းၸၢၼ်းသူၼႆႉ ဢွၼ်ပိူၼ်ႈမႃးတိုၵ်းတႆးလၢႆလၢႆဢႃႈ။ ပၢၼ်ၸဝ်ႈၵွၼ်းၸိူင်း ၸဝ်ႈၵွၼ်းၸိူင်း ႁူမ်ႈၶႄႇၽိူၵ်ႇသေ ဢၢင်ႈဝႃႈ ၶူဝ်းၶဵဝ်ၼႆႉ ပဵၼ်ၶႄႇလႅင်ဝႃႈ။ သူဢွၼ်ၶႄႇၽိူၵ်ႇမႃးလမ်းတိုၵ်းလမ်းယိုဝ်း တပ်ႉသိုၵ်းၸိုင်ႈတႆး SSA တၢင်းသၢႆမိူင်းပၼ်ႇ တၢင်းသၢႆႁူဝ်မိူင်းၸိူဝ်းၼႆႉ။ မိူဝ်ႈၼၼ်ႉ တပ်ႉသိုၵ်းၸိုင်ႈတႆး SSA မီးတင်းတႃႈတွၼ်းၶဝ် မီးတင်းၼွင်ဢုၵ်ႉၶဝ် မီးတင်းႁူဝ်မိူင်းၶဝ် တင်းမိူင်းပၼ်ႇၶဝ် မွၵ်ႇမၢႆႇၶဝ် လၢၼ်ႉၶိူဝ်းၼႆႉ တပ်ႉသိုၵ်းၸိုင်ႈတႆး SSA ယူႇဝႆႉတၢင်းၼၼ်ႉ။ ပေႃးၶႂ်ႈႁူႉၵေႃႈ မီးတၢင်းၼၼ်ႉ။ ၸဝ်ႈၵွၼ်းၸိူင်းၼႆႉ ဢွၼ်ဢဝ်ၶႄႇၽိူၵ်ႇ လမ်းတိုၵ်းလမ်းယိုဝ်း တပ်ႉသိုၵ်းၸိုင်ႈတႆးႁဝ်းၼႆႉ ပိုၼ်းပဵၼ်မႃး သူဢွၼ်ပိူၼ်ႈ ဢွၼ်ၵူၼ်းၼွၵ်ႈၶိူဝ်းၵူၺ်းဢမ်ႇၵႃး ဢွၼ်ၵူၼ်းၼွၵ်ႈမိူင်းမႃးတိုၵ်းတႆးသေၵွၼ်ႇ။ ၵွပ်ႈပိူဝ်ႈၶႄႇၽိူၵ်ႇၼႆႉ ဢမ်ႇၸႂ်ႈၵူၼ်းမိူင်းတႆး ပဵၼ်မိူင်းၶွင်ၶဝ် မီးတင်းထႆႇဝၢၼ်ႇပုၼ်ႉ။ သူဢွၼ်ၶႄႇၽိူၵ်ႇမႃးတိုၵ်းတႆးႁဝ်းၼႂ်းမိူင်းတႆး ၼႆႉပွၵ်ႈၼိုင်ႈ။ ပွၵ်ႈထီႉသွင် ၵႃႈပၢၼ်ၶုၼ်သႃႇ ၶုၼ်သႃႇၵေႃႈ ဢွၼ်ၶႄႇသေ တိုၵ်းတႆး ၽဵဝ်ႈမူၺ်ႉတႆး တပ်ႉသိုၵ်းတႆး SSA ႁဵတ်းႁိုဝ်လႄႈဝႃႈၸိူင်ႉၼၼ်ၼႃႇ။ တပ်ႉသိုၵ်းမိူင်းတႆး MT ၼႆႉ ၸိုဝ်ႈမၼ်းၵူၺ်း၊ ၵူၼ်းၵုမ်းႁူဝ်မၼ်း ၵူၼ်းၵုမ်းသိုၵ်းမၼ်း ပဵၼ်ၶႄႇၽိူၵ်ႇ။ ၸဝ်ႈၽႃႉလင်ၼႆႉ ပဵၼ်ၽူႈပွင်ၵၢၼ်သိုၵ်းသုင်သုတ်း ၼႂ်းသိုၵ်း MT ပၢၼ်ႁူဝ်မိူင်း။ ယဝ်ႉ ၵူၼ်းၵုမ်းထိင်း ၽူႈၵွၼ်းတပ်ႉၵွင် ၽူႈၵွၼ်းတပ်ႉၸုမ်း ၸိူဝ်းၼႆႉၵေႃႈ ပဵၼ်ၶႄႇၽိူၵ်ႇၵမ်ႈၼမ်ၼမ် မႃးၵုမ်းထိင်းသူ ၵူၼ်းလူင်သူ ၸဝ်ႈႁၢၼ်ၸဝ်ႈသၢင်ၼႆႉ ပဵၼ်ၶႄႇၵမ်ႈၼမ်ၼမ် ၼႂ်းပၢၼ်ႁူဝ်မိူင်း။ ၸဝ်ႈဢမ်ႇၸႂ်ႈထၢမ်တူၺ်း ၵူၼ်းသိုၵ်းၵဝ်ႇၼႂ်း MT လႄႈ သူၵေႃႈဢွၼ်ၶႄႇၽိူၵ်ႇ မႃးတိုၵ်းတႆးၼႆႉ သွင်ၸူဝ်ႈၵူၼ်း၊ ၸူဝ်ႈၸဝ်ႈၵွၼ်းၸိူင်းၸူဝ်ႈၼိုင်ႈ၊ ၸူဝ်ႈၸဝ်ႈၶုၼ်သႃႇထႅင်ႈၸူဝ်ႈၼိုင်ႈ သူဢွၼ်ၶႄႇၽိူၵ်ႇမႃးတိုၵ်းတႆးႁဝ်း။ ၼႆႉၼႃႇ ၽႃႉမီးၽီႁၼ်ၼႃႇ ၽူၼ်တူၵ်းမူတ်းၼႆႉၼႃႇ ၽႃႉမီးၽီႁၼ်ၼႃႇ လၢတ်ႈၼႄလွင်ႈပိူင်ပဵၼ်တႄႉမၼ်းၵူၺ်းၼႃႇ။ ၼႆႉ သူဢွၼ်ပိူၼ်ႈမႃးတိုၵ်းတႆးႁဝ်း။ ၸုပ်ႈထီႉသၢမ် ပၢၼ်ၸဝ်ႈသိုၵ်း ပၢၼ်ၸဝ်ႈသိုၵ်းမႃးၼႆႉၵေႃႈ ဢွၼ်ပိူၼ်ႈမႃးတိုၵ်းတႆးမိူၼ်ၵၼ်၊ ဢွၼ်ပိူၼ်ႈမႃးတိုၵ်းတႆးၸိူဝ်း ဢဝ် NCA တီႈမၢၼ်ႈပၼ် ထူဝ်းသိုၵ်းၵႂႃႇၵူႈတီႈၼေႃႈ ၼႃႈတီႈသိုၵ်းတႆးၼင်ႇၵၼ်။ ၵူၺ်းၵႃႈ ဢမ်ႇၵႂႃႇတီႈပႆႇမီးသိုၵ်းတႆးတႄႉ ဢမ်ႇၵႂႃႇ၊ တႄႉၵႂႃႇတီႈမီးသိုၵ်းတႆးၵူၺ်း။ မီးႁႅင်းသိုၵ်းမႃး ဢမ်ႇၵႂႃႇတၢင်ႇတီႈ မႃးၽိုတ်ႉၸိမ်ႁိမ်ၼႃႈတီႈတႆးၵူၺ်း။ မီးႁႅင်းသိုၵ်းမႃး ဢမ်ႇၵႂႃႇတၢင်ႇတီႈ မႃးၽိုတ်ႉၸိမ်ႁိမ်ၼႃႈတီႈတႆးၼင်ႇၵၼ်တိၵ်းတိၵ်းၵူၺ်း။ သူႁဵတ်းႁင်းတႆးမႃးသၢမ်ၸူဝ်ႈၵူၼ်းၼႃႇ။ မိူဝ်ႈလဵဝ်ၼႆႉ သင်ဝႃႈ ဝႃႉတင်းတႆးယိုဝ်းသူၵေႃႈ မၼ်းၽိတ်း၊ တႆးတင်းၸၢဝ်းၶိူဝ်းႁူမ်ႈၵၼ် ယိုဝ်းပႅတ်ႈၶူဝ်းလၢႆးၵေႃႈ မၼ်းၽိတ်း။ တေႃႇဝၼ်းမိူဝ်းသူ တေပႆပေၵွၼ်ႇ တႃႇတေႃႇပွၵ်ႈဝႆႉ။ သူႁဵတ်းၼႆ သၢမ်ပွၵ်ႈလႄႈ တႃႇတေႃႇဝၼ်းမိူဝ်းသူပွၵ်ႈဝႆႉ။ တေလၢတ်ႈၼႄ ၸုမ်းၶူဝ်းလၢႆးသူၼၼ်ႉ။ ၵွပ်ႈၼၼ် ပေႃးသူပဵၼ်သိုၵ်းၶူဝ်းလၢႆး သူႁဵတ်းတူၺ်းပိုၼ်းၶူဝ်းလၢႆးသူလီလီ။ ၵူၼ်းလူင်သူ လုၵ်ႉၵႃႈလႂ်မႃး၊ မိူဝ်ႈပၢၼ်ၸဝ်ႈၵွၼ်းၸိူင်း သူပဵၼ်ႁိုဝ်လၢႆလၢႆ၊ မိူဝ်ႈပၢၼ်ၸဝ်ႈၶုၼ်သႃႇ သူႁဵတ်းသင်လၢႆလၢႆတေႃႇတႆး၊ ပၢၼ်ၸဝ်ႈၵွၼ်းၸိူင်း သူႁဵတ်းသင်ဢီႈသင်တေႃႇတႆးလၢႆလၢႆ၊ လဵပ်ႈႁဵၼ်းတူၺ်းလီလီ ၼႃႈ။ ၼႆႉ ပၢၼ်ၸဝ်ႈသိုၵ်း မီးႁႅင်းသိုၵ်း ႁႅင်းၵူၼ်းမိူင်း ၵမ်ႉထႅမ်တင်းၼမ်တင်းလၢႆ၊ ယဝ်ႉ သူထူဝ်းသိုၵ်းၵႂႃႇတင်းလၢႆ၊ လိူဝ်သေထူဝ်းသိုၵ်းသႂ်ႇၶဝ် သႂ်ႇၶိုၼ်းၼႃႈတီႈတႆးတေႃႇတႆးၼႆႉ သူၵႂႃႇတင်းလၢႆ သူဢမ်ႇၵႂႃႇတင်းလၢႆ။ ၵွပ်ႈၼၼ် ပိုၼ်းသူၼႆႉ ဢမ်ႇလႆႈၵိၼ်လႆႈငၢၼ်းသေဢၼ်၊ ပိုၼ်းႁၢင်ႈၸႃႉႁၢင်ႈလၢႆလၢႆ ပိုၼ်းၶွင်သူၼႆႉ ပိုၼ်းယွၵ်းပိုၼ်းၵႅၵ်ႉလၢႆလၢႆဢႃႈ။ တပ်ႉသိုၵ်းၸိုင်ႈတႆး SSA ဢမ်ႇတွၼ်ႉဢဝ်ၵူၼ်းတၢင်ႇၶိူဝ်း ၵႂႃႇႁႃတိုၵ်းသူဢွၼ်တၢင်းသေပွၵ်ႈ။ မိူဝ်ႈပၢၼ် ပကဖ ၵေႃႈ တပ်ႉသိုၵ်းၸိုင်ႈတႆး SSA ဢမ်ႇတွၼ်ႉဢဝ်ၶႄႇလႅင် ၵႂႃႇလမ်းတိုၵ်းသူဢွၼ်တၢင်းသေပွၵ်ႈ။ လဵပ်ႈႁဵၼ်းတူၺ်းပိုၼ်းလီလီ ၼႃႈ။ ပေႃးဢၼ်တေတေႃႇသူႈတွၼ်ႈတႃႇမိူင်းတႆးတႄႉတႄႉ လူဝ်ႇလႆႈႁူႉလွင်ႈပိုၼ်းၶွင်မိူင်းတႆးတႄႉတႄႉ ၸင်ႇၵိုင်ႇတၢၼ်ႇတၢင်းႁဵတ်းၵၢၼ်တႃႇမိူင်းတႆးၼႃႈ။ ဢူဝ်ႇၶေႇ ဢူဝ်ႇၶေႇ မိူဝ်ႈၼႆႉၵေႃႈ လႆႈ 1 ၸူဝ်ႈမူင်းၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ် ၸွႆႈၵူတ်းလၢႆႉၵူတ်းသျႄးပၼ်ၼမ်ၼမ်ၶႃႈ။ ႁႂ်ႈလွင်ႈပိူင်ပဵၼ်တႄႉ ၸမ်ပေႃးႁူႉၸွတ်ႇတူဝ်ၼႂ်းၵူႈတီႈၼၼ်ႉၶႃႈၼေႃႈ။ လုၵ်ႈလၢင်းပိူၼ်ႈဢမ်ႇလီႁဵတ်းၶႃႈၼေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈ။ တူၺ်းၶႃႈလႄႈ ၵပ်းၶႃႈလႃႈ မၼ်းၼႆႉ လွင်ႈမၢၼ်ႇမႅၼ်ႈမၼ်းၼၼ်ႉလႄႈဢႃႈ။ ၵူၼ်းမႃးၶွမ်းမႅၼ်ႉ တီႈမႃးလႃႇၵပ်းၶႃႈၼႆႉ ပူၼ်ႉသၢမ်ၵေႃႉဝၼ်းမိူဝ်ႈၼႆႉ။ ၶွမ်းမႅၼ်ႉမီးႁူဝ် 100 မၼ်း ဝၼ်းမိူဝ်ႈၼႆႉ ႁူဝ် 10 မၼ်း။ ၵူၼ်းႁၼ်လီပွင်ႇၸႂ်ၸွမ်းတင်းၼမ်တင်းလၢႆၶႃႈ။ ဝၼ်းမိူဝ်ႈၼႆႉ ၵူၼ်းမိူင်းတႆး ႁူပွင်ႇတႃလႅင်းၼမ်ၼႃႇယဝ်ႉ။ ပိူၼ်ႈပဵၼ်ၸႂ်ၶူဝ်းလၢႆးယဝ်ႉ။ လွင်ႈၶူဝ်းလၢႆးမႃးတိုၵ်းမႃးယိုဝ်းမႃးႁၢင်ႈမၢၵ်ႇၵႃႇမၢၵ်ႇၼႆႉၵေႃႈ ၵူၼ်းမိူင်းဢိမ်ႇပိူင်ႇဢိမ်ႇၸၼ်ႉၶူဝ်းလၢႆးၼႆယဝ်ႉ ဝၼ်းမိူဝ်ႈၼႆႉ။ ဢမ်ႇၵႂႃႇႁဵတ်းၼႂ်းၼႃႈတီႈပိူၼ်ႈ သမ်ႉမႃးႁဵတ်းၼႃႈတီႈႁဝ်းၼင်ႇၵၼ်။ ၶႂၢၵ်ႈၼႃႈတီႈၵေႃႈ သမ်ႉၵႂႃႇၶႂၢၵ်ႈၼႃႈတီႈၵူၼ်းၶိူဝ်းပိူၼ်ႈ သမ်ႉမႃးၶႂၢၵ်ႈၼႃႈတီႈႁဝ်းၼင်ႇၵၼ်။ ဢၼ်ၼႃႈတီႈၶဝ်သုမ်းၵေႃႈ ဢမ်ႇၸႂ်ႈသုမ်းပၼ်ႁဝ်းၵူၺ်း သုမ်းပၼ်ပိူၼ်ႈၵေႃႈမီးၼင်ႇၵၼ်။ ၶဝ်ဢမ်ႇႁတ်းၵႂႃႇတိုၵ်းတီႈပိူၼ်ႈ သမ်ႉမႃးတိုၵ်းတီႈႁဝ်းတႆးၼင်ႇၵၼ်။ ၵူၼ်းမိူင်းပွင်ႇၸႂ်ၼမ်ၼႆႉ လွင်ႈၶူဝ်းလၢႆးသူ ဝၼ်းမိူဝ်ႈၼႆႉ ဢမ်ႇမီးသင်ၼႆႉ ဝၼ်းမိူဝ်ႈၼႆႉ။ လိူဝ်သေပဵၼ်သိုၵ်းၵိၼ်ၸၢင်ႈၼႆ ႁဵတ်းၼင်ႇၼႃႈၽႆး ႁႄႉၵင်ႈပၼ် တိူင်းသိုၵ်းပႃႉထူး တင်းတူၵ်းတူၼ်ႈတီး ႁႄႉၵင်ႈပၼ် ငဝ်ႈငုၼ်းၶွင်ပီႈၼွင်ႉပဢူဝ်း PNO တီႈတၢင်းတူၵ်းတူၼ်ႈတီးၵၼ်ၼၼ်ႉဝႃႈ သိုၵ်းၶူဝ်းလၢႆးမၼ်းမီးသင်ၼႆႉ ဝၼ်းမိူဝ်ႈၼႆႉ ႁဵတ်းၵၢၼ်ပၼ်ပိူၼ်ႈလုမ်းလုမ်းယဝ်ႉ ၶၢႆၵိၼ်ၸိုဝ်ႈတႆးၵူၺ်း။ သူၸဝ်ႈၶႂ်ႈႁူႉၵေႃႈ တူၺ်းၶွမ်ႇမႅၼ်ႉၼႆႉ ဝၼ်းမိူဝ်ႈၼႆႉ ၶွမ်ႇမႅၼ်ႉၵမ်ႈပႃႈၼမ်ၼႆႉ ၵူၼ်းတဵၵ်းႁူဝ်ၸႂ်ပၼ်ၼႆႉ ၼမ်ၼႃႇ ဝၼ်းမိူဝ်ႈၼႆႉ ၵူၼ်းၶွမ်ႇမႅၼ်ႉၵေႃႈ ဢၼ်ပၼ်ႁႅင်းၵမ်ႉထႅမ်ၸွမ်းလႄႈ ယိၼ်းယွမ်းႁပ်ႉတီႈၵဝ်ၶႃႈ လႄႈ ပဵၼ်လွင်ႈတႄႉမၼ်းၼႆႉ ၵူၼ်းယွမ်းႁပ်ႉၼမ်မႃးတႄႉတႄႉ ဝၼ်းမိူဝ်ႈၼႆႉ လွင်ႈတႄႉမၼ်းထုၵ်ႇပိုတ်ႇၽိူၺ်ဢႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ၵဝ်ၶႃႈယိၼ်းၸူမ်းတႄႉတႄႉ တီႈပီႈၼွင်ႉတႆးၶႃႈ ဢွၼ်ၵၼ်ပွင်ႇၸႂ်လွင်ႈပိူင်ပဵၼ်တႄႉမၼ်း။ တင်ႈတႄႇၼႆႉၵႂႃႇ ႁဝ်းၶႃႈလူဝ်ႇလႆႈ သၢၼ်ၶတ်းပႅတ်ႈသိုၵ်း ပျွၵ်ႇပႅတ်ႈလၢႆ မိူၼ်ၼင်ႇၸုမ်းၶူဝ်းလၢႆးၶဝ်ၼႆႉ သိုၵ်းၵိၼ်ၸၢင်ႈ သိုၵ်းတီႈတေႃႉဢဝ်ၶူဝ်းၶွင်မိူင်းတႆး ၵႂႃႇယူႇမိူင်းထႆးၸိူဝ်းၼႆႉ ႁဝ်းဢမ်ႇလူဝ်ႇလႆႈဝႆႉဢႃႈ။ ၶဝ်ႁဵတ်းတေႃႇတႆးမႃး သၢမ်ၸူဝ်ႈၵူၼ်းယဝ်ႉၶႃႈ ၸုမ်းၶူဝ်းလၢႆးၶဝ်ၼႆႉ။ ပၢၼ်ၸဝ်ႈၵွၼ်းၸိူင်းၵေႃႈ တေႃႉဢဝ်ငိုၼ်းဢဝ်ၶမ်းမိူင်းတႆး ၵႂႃႇယူႇမိူင်းထႆးပႅတ်ႈလႄႈ ယဝ်ႉၵႂႃႇၸူဝ်ႈၼိုင်ႈယဝ်ႉ။ လုၵ်ႈလၢင်းၶဝ် ယဵၼ်းပဵၼ်ၵူၼ်းထႆး ၶူဝ်းၶွင်ဢမူၺ်ႇငိုၼ်းၶမ်းမိူင်းတႆးၵေႃႈ ယဵၼ်းပဵၼ်ၶွင်ထႆးၵႂႃႇႁေ ပၢၼ်ၸဝ်ႈၶုၼ်သႃႇၶႄႉလႅင်း ၶုၼ်သႃႇၵေႃႈ ၵူၼ်းယႂ်ႇၵူၼ်းလူင်ယူႇမိူင်းထႆး မီးငိုၼ်းမီးၶမ်းယူႇမိူင်းထႆး။ ပေႃးၶႄႉလႅင်းၵေႃႈ ၵူၼ်းယႂ်ႇၵူၼ်းလူင်ၵေႃႈ ပဵၼ်သထေး ပဵၼ်လဝ်ႈပၢၼ်ႇယူႇမိူင်းထႆး လုၵ်ႈလၢင်းၵေႃႈ ပဵၼ်ၵူၼ်းထႆး ၶူဝ်းၶွင်ၼႂ်းမိူင်းတႆးၵေႃႈ ယဵၼ်းပဵၼ်ၶွင်ထႆးၵႂႃႇႁေ ၼႂ်းပၢၼ်ၸဝ်ႈသိုၵ်းၵေႃႈ မႃးထႅင်ႈပၢၼ်ၼိုင်ႈၼႃႇ ၵူၼ်းလူင်ၶူဝ်းလၢႆးၵမ်ႈၼမ်ယူႇမိူင်းထႆး လုၵ်ႈလၢင်းၼၢင်းမေးယူႇမိူင်းထႆး ၵဵပ်းၶွၼ်ႇၼႂ်းမိူင်းတႆး တူၵ်းၵႂႃႇယူႇမိူင်းထႆး တူၵ်းၵႂႃႇသူင်ႇမိူင်းထႆး။ သင်ၶူဝ်းလၢႆးၵူၼ်ႇပင်းထႅင်ႈၵေႃႈ ၶဝ်ၵေႃႈႁဵတ်းလႆႈမိူၼ်ၼင်ႇၸဝ်ႈၵွၼ်းၸိူင်း လႆႈၶုၼ်သႃႇထႅင်ႈၵူၺ်းၵေႃႈ တေႃႉၶူဝ်းၶွင်မိူင်းထႆးၵေႃႈ ယဵၼ်းပဵၼ်ၶွင်ထႆးထႅင်ႈၵူၺ်းၶႃႈ။ တေႃႉၶူဝ်းၶွင်မိူင်းတႆးၵေႃႈ ယဵၼ်းပဵၼ်ၶူဝ်းၶွင်ထႆးထႅင်ႈၵူၺ်း။ ၵမ်းလိုၼ်းမႃးၵေႃႈ ၵေႃႈလႄႈ ႁဝ်းၶႃႈလီလႆႈပွင်ႇၸႂ်လႆႈယဝ်ႉ။ ၸဝ်ႈသိုၵ်းၵေႃႈ ႁဵတ်းၵၢၼ်တၢင်ႇမိူင်းတႆး ၶဝ်ႁဵတ်းၵိၼ်ၸူၼ်ၵိၼ်မိူင်းတႆး ဢဝ်ၸိုဝ်ႈသဵင်သိုၵ်းတႆး ပဵၼ်ၶေႃႈဢၢင်ႈမၼ်းၵူၺ်းၶႃႈ။ မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ မႂ်ႇသုင်ၶႃႈၼေႃႈ။